สวัสดีครับ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ မီးၶၢဝ်ႇလီ ပုၼ်ႈတႃႇပီႈၼွင်ႉတႆးႁဝ်း ႁဝ်းၶႃႈ လႆႈတွၼ်ႈႁပ်ႉ ႁပ်ႉတွၼ်ႈ သိၼ်သႄ ၽူႈမီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ဢၼ်လႆႈမႃး လႄႇထိုင်ႁိူၼ်း ပေႃႈသြႃႇမိူင်းလီ မိူဝ်ႈလဵဝ်ၵေႃႈ သြႃႇၶူးမိူင်းလီ ယွၼ်းႁႂ်ႈ ပေႃႈမႄႈပီႈၼွင်ႉၶဝ် လႆႈႁူႉၸၵ်းဝႆႉ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၸူးတူၺ်းၼႆၵေႃႈ ၵမ်းၸဝ်ႈတေပၼ် မၢႆၽူင်းၼေႃႈ တေပၼ် ပိူဝ်းထူဝ်းရသပ်း ၵမ်းပေႃးသုတ်းထၢႆႉတေပၼ်ၶႃႈ ပေႃးၵမ်းလိုၼ်းသုတ်းတေပၼ်။ ဢၼ်ၼႆႉပဵၼ်တၢင်းႁူႉမႂ်ႇမႂ်ႇၶႃႈ ပုၼ်ႈတႃႇၼႂ်းပီႈၼွင်ႉတႆးႁဝ်းၼႆႉ ၶႃႈၵေႃႈဢမ်ႇပႆႇႁၼ်ၽႂ်မီးႁေၵေႃႈ ဝႃႈလႃႈမီးယူႇၶႃႈ ဢမ်ႇႁူႉၸၵ်းၼၼ်ႉတႄႉၵေႃႈ ဢၢတ်ႈၸႃႇမီးယူႇ ပေႃးဝႃႈတႆးႁဝ်းၵေႃႈၼမ်ၵျႃႉ တႄႇဝႃႈဢၼ်ၶႃႈႁူႉၸၵ်းၼႆႉ ပႆႇမီး ၼႆႉပဵၼ်ၵေႃႉထီႉၼိုင်ႈၶႃႈ လႆႈၵႂႃႇႁဵၼ်းမႃး ႁူႉမႃး သွၼ်မႃး ဢွင်ႇမႃးယဝ်ႉၶႃႈ လွင်ႈႁူင်ၸုၺ်ႉၼႆၶႃႈဢေႃႈ လွင်ႈႁူင်ၸုၺ်ႉ ႁူင်ၸုၺ်ႉဢၼ်ဝႃႈၼၼ်ႉ ပဵၼ်ၵႂၢမ်းၶႄႇၶႃႈ။ ၵမ်းႁဝ်းၶႃႈတေတွင်ႈထၢမ်တူၺ်း ႁူင်ၸုၺ်ႉၼႆႉ ပွင်ႇၸိူင်ႉႁိုဝ် တီႈပွင်ႇမၼ်းဝႃႈႁင်ၼႆ ႁဝ်းၶႃႈၵေႃႈတေယွၼ်းထၢမ် သြႃႇ ၸိၼ်းသႄတူၺ်းၶႃႈ။ ၼႆႉႁဝ်းၶႃႈ တေမီးႁူဝ်ၶေႃႈဢၼ်ထၢမ်ၸိၼ်းသႄ မိူဝ်ႈၼႆႉ တေမီးယူႇပႅတ်ႇၶေႃႈၶႃႈ။ ပေႃႈမႄႈပီႈၼွင်ႉၶဝ် ပႂ်ႉပၼ်ဢဵၼ်ပၼ်ႁႅင်း ထွမ်ႇတူၺ်း ၼေႃႈ ထွမ်ႇၸၢမ်းတူၺ်းၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင် မႂ်ႇသုင်ၶႃႈ ၸိၼ်းသႄ ၸိၼ်းသႄမႂ်ႇႁဝ်းၶႃႈ ႁဝ်းၶႃႈတေယွၼ်းထၢမ်တူၺ်းဝႃႈ ၶေႃႈထီႉၼိုင်ႈၼႆႉ ႁဝ်းၶႃႈတေယွၼ်းထၢမ်တူၺ်း ႁူင်ၸုၺ်ႉဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉႁိုဝ်ၼႆၶႃႈ။ ႁဝ်းၶႃႈပီႈၼွင်ႉတႆးၼႆႉ ဢမ်ႇယၢမ်ႈယိၼ်းၶႃႈ ႁူင်ၸုၺ်ႉ တႄႇဝႃႈပဵၼ်ၵႂၢမ်းၶႄႇ။ ပေႃးၼႂ်းမိူင်းလူင် ၼႂ်းမိူင်းထႆးၼႆႉ လၢၼ်ႉဢၼ်ယႂ်ႇယႂ်ႇ သႅင်ႇဢၼ်ယႂ်ႇယႂ်ႇ ၸဝ်ႈၶွင်ငိုၼ်းယႂ်ႇယႂ်ႇ ၵူၼ်းမၢၵ်ႈၵူၼ်းမီးၶဝ်ၼႆႉ ပိူၼ်ႈႁူမ်ၸူမ်း ပိူၼ်ႈၼပ်ႉထိုဝ် ပိူၼ်ႈၼပ်ႉယမ်ၼႃႇၶႃႈ ပိူၼ်ႈတူၺ်းၼႃႇ ႁူင်ၸုၺ်ႉၼႆႉၶႃႈၼႃႇ။ ႁူင်ၸုၺ်ႉၼႆႉ တူၺ်းလႆႈၵူႈမဵဝ်းၵူႈမဵဝ်းၶႃႈ တင်ႈတႄႇၵိူတ်ႇမႃး လူဝ်ႇႁဵတ်းၵၢၼ်သင်ႁႂ်ႈမီး ႁဵတ်းႁိူၼ်းၸိူင်ႉႁိုဝ်ႁႂ်ႈၶႅမ်ႉ ႁႂ်ႈထုၵ်ႇမႅၼ်ႈ ထူင်ငိုၼ်းၸိူင်ႉႁိုဝ်ႁႂ်ႈပဵၼ်ၵူၼ်းမီး သႂ်ႇသီႁႂ်ႈမႅၼ်ႈၼၢမ်ႇႁဝ်း လႄႈၵေႃႈ ပီၵိူတ်ႇပီလႂ်ႁႂ်ႈမႅၼ်ႈၵၼ် ၸိူင်ႉၼႆ ၶဝ်ၸဝ်ႈႁူႉၵူႈမဵဝ်းၶႃႈ ႁူင်ၸုၺ်ႉၼႆႉ။ ႁဝ်းၶႃႈတေယွၼ်းထၢမ်တူၺ်း ႁူင်ၸုၺ်ႉ ႁူင်ၸုၺ်ႉဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉႁိုဝ်ၶႃႈ ၸိၼ်းသႄႁဝ်းၶႃႈ ၶႅၼ်းတေႃႈလၢတ်ႈၼႄႁႂ်ႈၵမ်းၶႃႈ။ ႁူင်ၸုၺ်ႉၼႆႉ ပဵၼ်ၵႂၢမ်းၶႄႇၼႃႇ။ ႁူင်ပဵၼ်လူမ်း ၸုၺ်ႉပဵၼ်ၼမ်ႉၼႃႇ။ ၵၢၼ်ၸတ်းႁူင်ၸုၺ်ႉ ၶိုဝ်းၵၢၼ်ပေႃးရိႁၢၼ် ၵၢၼ်ၸတ်းၵၢၼ်ႁႂ်ႈလူမ်းလႄႈၼမ်ႉ ဢႃႇၵၢတ်ႇ တီႈႁဝ်းယူႇထၢင်ႇသဝ်းၼႆႉ မၼ်း ပဵၼ်ႇထၢႆႇ ႁႂ်ႈမၼ်းပဵၼ်ဢႃႇၵၢတ်ႇတီႈလီ ဢႃႇၵၢတ်ႇတီႈဢၼ်လီၼႆႉၵေႃႈ ႁႂ်ႈမၼ်းဢွၵ်ႇၵႂႃႇ လႄႈၵေႃႈ ဢႃႇၵၢတ်ႇတီႈလီၼႆႉ ႁႂ်ႈၶဝ်ႈမႃးၼႆႉ ပဵၼ် ႁွင်ႉငၢႆႈငၢႆႈ ႁူင်ၸုၺ်ႉၼႆႉၶိုဝ်း ႁူင်ၵေႃႈၶိုဝ်းလူမ်း ၸုၺ်ႉၶိုဝ်းၼမ်ႉ ဢၼ်ၼႆႉပႄတူင်ႇတူင်ႇလႄႈ ပႄသိုဝ်ႈသိုဝ်ႈ ပႄတၢမ်တူဝ် ဢၼ်ၼႆႉၶိုဝ်းလွင်ႈႁူင်ၸုၺ်ႉ မၼ်းယၢဝ်း ဢၼ်ၼႆႉႁဝ်းတေသပ်းလႅင်းပၼ်ပွတ်းပွတ်းဝႃႈ ႁူင်ၸုၺ်ႉ မၼ်းမီးၵႂၢမ်းမၢႆၸိုင်။ ဢေႃႈၶႃႈ ဢေႃႈ ၵမ်းၼႆႉ ႁဝ်းၶႃႈတေယွၼ်းထၢမ်ထႅင်ႈဝႃႈ ႁဝ်းၶႃႈတေႁူႉလႆႈၸိူင်ႉႁိုဝ်ဝႃႈ ၵျူဝ်ႇၵူၼ်းႁဝ်းၶႃႈၼႆႉ မၢင်ပီၼႆႉ ၵျူဝ်ႇပိူဝ်ႉၵျူဝ်ႇဢူၼ်ႈၼႃႇ။ ႁူင်ၸုၺ်ႉလီဢမ်ႇလီဢႃႈ။ လႄႈၵေႃႈ ၶႂ်ႈထၢမ်တူၺ်းဝႃႈ ႁူင်ၸုၺ်ႉလီဢမ်ႇလီ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈႁူႉလႆႈၸိူင်ႉႁိုဝ်ၶႃႈၼႆႉ။ ႁူင်ၸုၺ်ႉလီဢမ်ႇလီၼႆႉ တူၺ်းလႆႈငၢႆႈငၢႆႈ ႁဝ်းယၢႆႉၶဝ်ႈမႃးယူႇတီႈမႂ်ႇ ဢမ်ႇၼၼ်ၵေႃႈ တီႈႁဝ်းယူႇယူႇယဝ်ႉ လႄႈလႆႈတေႃႇတိူမ်းမႂ်ႇ ဢမ်ႇၼၼ် ၵူၼ်းၶၢင်ႈႁိူၼ်းႁဝ်း ႁိမ်းႁေႃႁိမ်းႁိူၼ်းႁဝ်း ဢၼ်ၸမ်ႁိူၼ်းႁဝ်းၼၼ်ႉ ႁိမ်းႁွမ်းႁဝ်းၼၼ်ႉ လႆႈႁဵတ်းႁိူၼ်းမႂ်ႇ လႆႈမီးၵၢၼ်ၵေႃႇသၢင်ႈ မီးၵၢၼ်တေႃႇတိူမ်း ယဝ်ႉၵေႃႈ ႁဝ်းယူႇသထၢၼ်တီႈၼႆႉမႃး ၽၢႆႇၼႂ်း 2-3 ပီ ယဝ်ႉၵေႃႈ ၵိူတ်ႇႁဵတ်ႇၵၢၼ် ၸိူင်ႉဢၼ်သိၼ်သႄတိုင်ႇတေလၢတ်ႈပၼ်ထွမ်ႇၼႆႉ ဢၼ်ၼႆႉ ပူင်ပွင်ႇဝႃႈ ႁူင်ၸုၺ်ႉဢမ်ႇလီဢႃႈ။ မီးသင်ၽွင်ႈ မီးၵူၼ်းယူႇၼႂ်းႁိူၼ်း သုၶၽၢပ်ႈၼႆႉ တိုၼ်းဢမ်ႇလီဢႃႈ 3 ဝၼ်းလီ 4 ဝၼ်းၶႆႈ ၵႂႃႇႁႃသႃႇဝုၼ်ႇ ၵႂႃႇႁႃသႃႇမႃႉ ၵႂႃႇသိတ်ႇယႃ ၵႂႃႇႁႃမေႃမႃး ၵႃႈႁိုဝ်ၵေႃႈဢမ်ႇႁၢႆ ပဵၼ်မႃး ဢမ်ႇႁူႉတီႈၵႂႃႇတီႈမႃး ယူႇၵေႃႈဢမ်ႇလီႁေ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ၸိူင်ႉၼႆ ၵမ်းသမ်ႉၸဵပ်းဢႅဝ်ဝႃႈ ၵမ်းသမ်ႉႁူဝ်မဝ်းဝႃႈ ၵမ်းသမ်ႉပဵၼ်မဵဝ်းပဵၼ်မဵဝ်းၼႆ သုၶၽၢပ်ႈဢမ်ႇလီၸွမ်းၼႆၼႆႉ ၵႂႃႇႁႃမေႃၵိၼ်ယႃမႃး ယႃၵႃႈၵႃႈႁိုဝ်ၵေႃႈယဝ်ႉ ၵႂႃႇသဵင်ႈငိုၼ်းမႃးၵႃႈႁိုဝ်ၵေႃႈယဝ်ႉ ၵေႃႈယင်းဢမ်ႇႁၢႆဢမ်ႇၶႅၼ်းၼႆ။ ဢၼ်ၼႆႉ ပွင်ႇဝႃႈ ႁူင်ၸုၺ်ႉဢမ်ႇလီၼႃႇ သၼ်ၼိထၢၼ်ဝႆႉၼႃႇ။ ၶေႃႈထတ်းၵႂႃႇၵေႃႈ ပေႃးဝႃႈ မိူဝ်ႈယူႇတၢင်ႇတီႈၼႆႉလီယူႇ ၵူၺ်းၵႃႈ မႃးယူႇတီႈၼႆႈသမ်ႉ ၵူၼ်းၼႂ်းႁိူၼ်းႁဝ်း ဢၼ်ယူႇၸွမ်းၵၼ်ၼၼ်ႉ မီးပၼ်ႁႃတေႃႇၵၼ်ၼႃႇ၊ ပီႈၼွင်ႉဢမ်ႇမႅၼ်ႈၸႂ်ၵၼ်၊ ၽူဝ်မေးၽိတ်းထဵင်ၵၼ် ၼႆႉၼႃႇ၊ လုၵ်ႈတဝ်ႈၵေႃႈ ဢမ်ႇၶဝ်ႈၸႂ်ပေႃႈမႄႈ၊ ပေႃႈမႄႈၵေႃႈ ဢမ်ႇၶဝ်ႈၸႂ်လုၵ်ႈတဝ်ႈ၊ ၽူဝ်မေးၼင်ႇၵၼ်ၵေႃႈ ဢမ်ႇၶဝ်ႈၸႂ်ၵၼ် ၸိူင်ႉၼႆ။ ဢၼ်ၼႆႉ ပိူၼ်ႈဝႃႈ ပၼ်ႁႃရဝၢင်ႇၵၼ်ၼႃႇ။ တင်ႈတႄႇမႃးယူႇတီႈၼႆႈၼႆႉ ပၼ်ႁႃ မီးပၼ်ႁႃရဝၢင်ႇၵၼ် ၵမ်းၵမ်းၵႆႉမီးၼႃႇ ၼႆ။ မၼ်းၽိတ်းပၵတိ သိုင်ႈမိူဝ်ႈၵွၼ်ႇ မၼ်းယၢမ်ႈပဵၼ် တႄႇမၼ်းမႃးပဵၼ် ဢၼ်ၼၼ်ႉၼႆႉ သင်ၵဵတ်ႇဢႃႉ ႁူင်းၸုၺ်ႉဢမ်ႇလီဢႃႉ။ မီးယၢင်ႇထႅင်ႈၼႆ ႁၵ်ႉၵၼ်ယူႇလီလီ ပႅင်းၵၼ်ယူႇလီလီ တႅင်ႇငၢၼ်းၵၼ်မႃးမႂ်ႇမႂ်ႇ ဢမ်ႇၼၼ်ၵေႃႈ ႁၵ်ႉၵၼ်မႃးတင်းႁိုင်ဢႃႉ ၵူၺ်းၵႃႈ ႁၵ်ႉၵၼ်ၼႃႇ ဢမ်ႇတွၼ်ႉၽိတ်း ဢမ်ႇတွၼ်ႉလၢမ်း ဢမ်ႇတွၼ်ႉထဵင် ဢမ်ႇတွၼ်ႉဝႃႈ ဢမ်ႇတွၼ်ႉတွပ်ႇၵၼ်ၼႆၵေႃႈ သေပွၵ်ႈ ပေႃးဝႃႈ ယၢႆႉၶဝ်ႈမႃးယူႇတီႈမႂ်ႇယဝ်ႉၼႆ ဢၼ်ယၢမ်ႈမီးၵေႃႈမီးမႃး၊ ဢၼ်ၵႂၢမ်းယၢမ်ႈလၢတ်ႈၵေႃႈလၢတ်ႈမႃး၊ ဢၼ်ယၢမ်ႈၽိတ်းယၢမ်ႈထဵင်ၵၼ်ၵေႃႈ ပေႃးပဵၼ်မႃး၊ ႁၢႆၸႂ်ၵေႃႈယင်းၽိတ်း ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ သင်ဝႃႈ ႁူင်းၸုၺ်ႉဢမ်ႇလီဢႃႉ ပေႃးမီးပၼ်ႁႃၼႆႉၶိုၼ်ႈ။ ယဝ်ႉၵေႃႈ တင်ႈတႄႇႁဝ်းယၢႆႉမႃးယူႇႁေႃႁိူၼ်းၼႆႉ တီႈယူႇၼႆႉ လၢၼ်ႉၼႆႉ ႁွင်ႈၸဝ်ႈၼႆႉၵေႃႈလီ၊ ထူဝ်းရသပ်းၵေႃႈၵႆႉၵွႆ၊ ထီႇဝီႇၵေႃႈၵႆႉၵွႆ၊ ၼႃႇလီႇၵႃႇၵေႃႈၵႆႉၵွႆ၊ တဝ်ႇၵႅတ်ႉၵေႃႈၵႆႉၵွႆ၊ တူႈယဵၼ်ၵေႃႈၵႆႉၵွႆ၊ ၶိူင်ႈသႅၵ်ႉၽႃႈၵေႃႈၵႆႉၵွႆ၊ ၵူႈမဵဝ်းမဵဝ်းၼႆႉၶႃႈ ၵွႆငၢႆႈၼႃႇ။ ၵမ်းၼႆႉၵေႃႈလူႉ ၼႆႉၵေႃႈလႅဝ် ၵမ်းမႄးမႃးမႂ်ႇမႂ်ႇၵေႃႈ ပေႃးတၼ်းလႅဝ်ဢႃႉ ႁဵတ်းၸိူင်ႉၼႆ။ ၸႂ်ႉဢမ်ႇႁိုင်ၵေႃႈလႅဝ် ၸႂ်ႉဢမ်ႇႁိုင်ၵေႃႈ မီးပၼ်ႁႃၶိုၼ်ႈၼေႃႈၼႆ။ ၸွမ်းၼႆႉၼႆႉ ႁႂ်ႈသၼ်ၼိထၢၼ်ဝႃႈ ႁူင်းၸုၺ်ႉဢမ်ႇလီဢႃႉၶႃႈ။ မီးဢၼ်ထႅင်ႈ ဢမ်ႇၼၼ်ၵေႃႈ ၵူၼ်းၼႂ်းႁိူၼ်းမီးပၼ်ႁႃၶၢႆႉၶၢႆႉၵၼ် မိူၼ်ၵၼ်။ မိူၼ်ၸိူင်ႉဝႃႈ ၵူၼ်းၼႂ်းႁိူၼ်းၼႆႉ တင်းသဵင်ႈၼႆႉ ပဵၼ်ပီႈၼွင်ႉၵၼ်ၵူၺ်း။ ၵေႃႉလႂ်ၵေႃႈပႆႇမီးၽူဝ် ၵေႃႉလႂ်ၵေႃႈပႆႇမီးမေး ၵေႃႉလႂ်ၵေႃႈပႆႇမီးၸူႉ ၼၼ်ႉပိူၼ်ႈၼႃႇ သူတ်ႇၵၼ်တင်းႁိူၼ်းၼၼ်ႉၶႃႈၼႃႇ။ ၵွၼ်းၶေႃတင်းႁိူၼ်း ၵွၼ်းၶေႃဢႃႉ သူတ်ႇၼႃႇ လွတ်ႈလႅဝ်း လွတ်ႈလႅဝ်းၼေႃႈ လွတ်ႈလႅဝ်းၵၼ်တင်းႁိူၼ်း ႁဵတ်းၼႆၼႃႇ။ ဢမ်ႇၼၼ်ၵေႃႈ ပေႃးမီးပၼ်ႁႃၼႆၵေႃႈ မီးပၼ်ႁႃတင်းမဵဝ်း။ ၵူၼ်းၼႂ်းႁိူၼ်းၼႆႉ ႁႃငိုၼ်းလႆႈၵျႃႉၶႃႈ ႁႃငိုၼ်းလႆႈမိူၼ်ၵၼ် ၵျႃႉထၢၼ်ႇၵၼ် ၵတ်ႉၶႅၼ်ႇထၢၼ်ႇၵၼ်။ ၵူၺ်းၵႃႈ ႁႃမႃးလႆႈၵႃႈႁိုဝ်ၵေႃႈ မိူၼ်ၼင်ႇၼမ်ႉၸိုမ်းသၢႆးဢႃႉ မႃးၵေႃႈသဵင်ႈ မႃးၵေႃႈသဵင်ႈ ၵဵပ်းငိုၼ်းယူႇၶႃႈ ထူင်ငိုၼ်းႁူဝ်ႈ ဢၼ်ၼႆႉ သၼ်ၼိထၢၼ်ဝႆႉၼႃႇ။ ဢမ်ႇၼၼ်ၵေႃႈ ၵူၼ်းၼႂ်းႁိူၼ်းၼႆႉ ၵမ်း ဢၢႆႈယီႈဢမ်ႇလီ ဢၢႆႈယီႈ ဢၢႆႈသႃ မီႇဢူဝ်ႇ ဢီႇဢၢႆႇ ပဵၼ်ႇၵၼ် ၸဝ်ႉၶမ်ႈၼႂ်ဝၼ်းၼႃႇ။ ၵမ်းၵေႃႉၼႆႉဢမ်ႇယူႇလီ ၵႂႃႇလုမ်းလႃးၵေႃႉၼႆႉ ႁဝ်းၽိူဝ်ႇၵႂႃႇလုမ်းလႃးမၼ်းႁၢႆ ႁဝ်းၶိုၼ်းပဵၼ် ႁဝ်းပဵၼ် ႁဝ်းႁၢႆ ၵေႃႉမႃးလုမ်းလႃး ႁဝ်းၶိုၼ်းပဵၼ်ၼႆ ၵူၼ်းၼႂ်းႁိူၼ်းပဵၼ်ႇၵၼ်ပဵၼ်ၼႆၼႆႉ သၼ်ၼိထၢၼ်ဝႆႉ ပေႃးမီးပၼ်ႁႃလႄႈၼႆႉ ႁူင်းၸုၺ်ႉဢမ်ႇလီၶႃႈ။ ယဝ်ႉၵေႃႈ လုၵ်ႈလၢၼ် ထွမ်ႇၵႂၢမ်းပေႃႈမႄႈ ဢဝ်ၵႂၢမ်းပေႃႈမႄႈ ယဝ်ႉၵေႃႈ ဢမ်ႇဢဝ်ၸႂ်သႂ်ႇၼႂ်းလွင်ႈၵၢၼ်ႁဵၼ်း လိူဝ်ၵႂၢမ်းပေႃႈမႄႈ ၵၢၼ်ႁဵၼ်းၵေႃႈ ဢမ်ႇၸႂ်သႂ်ႇ ၵုမ်ႇဢႅဝ်ႇဝႆႉ ၵုမ်ႇလဵၼ်ႈထူဝ်းရသပ်းဝႆႉ ဢၼ်ၼႆႉၼႆႉ သွၼ်ဝႃႈ ႁူင်းၸုၺ်ႉဢမ်ႇလီဢေႃႈၶႃႈ ၼႃႈၶႃႈ။ ယဝ်ႉၵေႃႈ ႁဝ်းၵေႃႈ ၼမ်ႉၵတ်ႉၼမ်ႉၶႅၼ်ႇ မီးတဵမ်ထူၼ်ႈ ႁဵတ်းၼႆႁေ တၢင်းႁူႉတၢင်းႁၼ်ၵေႃႈၼမ် ပရသူပ်းၵၢၼ်ၵေႃႈၼမ် ၵၢၼ်ႁဵတ်းၵၢၼ်သၢင်ႈၵေႃႈ ဢၼ်လႂ်ၵေႃႈဢမ်ႇၶျေႃႉၽႂ်။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉ ၸရိူၼ်းရုင်ႈရိူင်း မေႃႇသူမ်ၵပ်းၵႂၢမ်းႁူႉၵႂၢမ်းသႃမၢတ်ႈ တီႈႁဝ်းမီးလႄႈ ၼႃႈၵၢၼ် လွၵ်းလၢႆးတီႈႁဝ်းႁဵတ်းႁဝ်းသၢင်ႈ ယၢင်ႇလႄႈ ႁဝ်းႁဵတ်း တင်းပီတင်းၸၢတ်ႈၵေႃႈ မၼ်းၵႃႈၵဝ်ႇဢႃႉ ႁဝ်းဝႃႈမၼ်းသုင်လႆႈထႅင်ႈ သုင်လႆႈထႅင်ႈ ၵူၺ်းၵႃႈ မၼ်းသုင်ပဵင်းလႂ်ပွၵ်ႈဢႃႈ။ ယိူင်းဢၢၼ်းၼႆႉၼႃႇ သုင်ပဵင်းလႂ်ၼႆႉ မၼ်းမႃးၵႃႈၼႆႉသေ ႁဵတ်းၼမ်လိူဝ်သေပိူၼ်ႈ ပိူၼ်ႈႁဵတ်းဢိတ်း ႁဝ်းႁဵတ်းသွင်ဢိတ်း သၢမ်ဢိတ်း 10 ဢိတ်း ၼႃႇ။ ၼမ်ႉၵတ်ႉၼမ်ႉၶႅၼ်ႇပိူၼ်ႈမီးဢိတ်း ႁဝ်းမီးၼမ်လိူဝ်ပိူၼ်ႈလၢႆဢိတ်း ၵူၺ်းၵႃႈ ႁဝ်းႁူႉၵႃႈႁိုဝ် ႁဝ်းၵတ်ႉၶႅၼ်ႇၵႃႈႁိုဝ်ယဝ်ႉ ႁဝ်းႁဵတ်းၼမ်ၵႃႈႁိုဝ်ယဝ်ႉ မၼ်းတိူဝ်းတွၼ်းလႆႈ မၼ်းၶိုၼ်ႈယႂ်ႇလႆႈ။ ဢၼ်ၼႆႉၼႆႉ သၼ်ၼိထၢၼ်ဝႃႈ ႁူင်းၸုၺ်ႉတီႈႁဝ်းယူႇၼႆႉ မၼ်းပေႃးၶႂ်ႈလီဢႃႈ။ ဢမ်ႇၼၼ်ၵေႃႈ ထုရၵိတ်ႉ ႁဝ်းႁဵတ်းတီႈမႂ်ႇ ႁိုဝ်ဝႃႈ ၶယၢႆၽိူမ်ႈ ၸၢၵ်ႇမိူဝ်ႈၵွၼ်ႇလီယဝ်ႉ ၸိူင်ႉၼႆၼႃႇ ၶယၢႆၽိူမ်ႈ ႁဵတ်းတီႈမႂ်ႇ ႁိုဝ်မႃးတႄႇၸႃႉ လူင်းၵၢၼ်မႂ်ႇ ႁဵတ်းၵႂႃႇ ထုရၵိတ်ႉမီးပၼ်ႁႃ လုၵ်ႈၼွင်ႉ ၵူင်းၵေႃႈလီ ဢမ်ႇၼၼ်ၵေႃႈ ႁဵတ်း ပိုတ်ႇလၢၼ်ႉၵႃႉ မီးပႃးၶဝ်ႈ မိူၼ်ၽီလွၵ်ႇၵေႃႈလီ ၸိူင်ႉၼႆၼႆႉ ႁူင်းၸုၺ်ႉဢမ်ႇလီဢႃႈ။ ထုရၵိတ်ႉမီးပၼ်ႁႃ ၸိူင်ႉၼႆ။ ယဝ်ႉၵေႃႈ ထႅင်ႈမဵဝ်း လွင်ႈသုၶၽၢပ်ႈၼႆႉၼႃႇ မၢင်ၵေႃႉမီးၼႃႇ လုင်းမေႃ သုၶၽၢပ်ႈ ယူႇလီလီၵေႃႈ ၵိၼ်တၢင်းၵိၼ်ၵေႃႈ ၵိၼ်လီလိူဝ်ပိူၼ်ႈ။ ဢေႃႈၶႃႈ။ ၵိၼ်ၼမ်ႉၵေႃႈ ပေႃးဢမ်ႇၸႂ်ႈၼမ်ႉဢၼ်လီလီ ဢမ်ႇၵိၼ်။ ဢေႃႈ။ ၵိၼ်လီ ၼွၼ်းလပ်းလီ ယူႇလီ ဢွၵ်ႇၵမ်လင်ၵၢႆ သမ်ႇသမႃႇ တႄႇယူႇဝၼ်းလီၶိုၼ်းလီ သုၶၽၢပ်ႈယႄႈလူင်း ဢမ်ႇႁူႉသႃႁဵတ်ႇဢႃႈ။ ၸႃႉမႃးယႄႈၶျေႃႉလူင်း ဢမ်ႇႁူႉသႃႁဵတ်ႇ ဢမ်ႇႁူႉတေမႃးတီႈလႂ်ၼႆႉ။ ၵိၼ်ၵေႃႈၵိၼ်လီ ၼမ်ႉၵေႃႈၵိၼ်လီ ၶဝ်ႈၵေႃႈၵိၼ်လီ ၽၵ်းၵေႃႈၵိၼ်လီ ၼိူဝ်ႉပႃၵေႃႈၵိၼ်လီ ဢၼ်လႂ်သႂ်ႇသၢၼ်ၶေႇမီႇဢမ်ႇၵိၼ် ၼွၼ်းၵေႃႈၼွၼ်းလပ်းလီ ဢွၵ်ႇၵမ်လင်ၵၢႆ ၸႃႉမႃးယႄႈၼႆႉ တူၺ်းတဵမ်ထူၼ်ႈ ၵူၺ်းၵႃႈ ယူႇဝၼ်းလီၶိုၼ်းလီ ၸႃႉမႃးယႄႈၵေႃႈဢမ်ႇလီၵႂႃႇ သိုဝ်ႈသိုဝ်ႈၼၼ်ႉၵမ်းလဵဝ်ၶႃႈ။ ဢၼ်ၼၼ်ႉၼႆႉ ဢမ်ႇႁူႉသႃႁဵတ်ႇ ဢၼ်ၼၼ်ႉၵေႃႈ သၼ်ၼိထၢၼ်ဝႃႈ ႁူင်းၸုၺ်ႉဢမ်ႇလီၶႃႈ။ ဢေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ မိူဝ်ႈဝႃးၵေႃႈ ၵႂႃႇတမ်မႃ မိူဝ်ႈသိုၼ်းၵေႃႈ ၵႂႃႇတမ်မႅဝ်း မိူဝ်ႈသႅၼ်းၵေႃႈ ဢဝ်လူတ်ႉၵႂႃႇပိၼ်ႈယူႇပၢၵ်ႇသွႆး ႁဵတ်းၸိူင်ႉၼႆၶႃႈၼႃႇ။ မီးဢုပတ်ႉတိႁဵတ်ႇဝႃႈ ၵိူတ်ႇႁဵတ်ႇလၢႆႉဝႃႈ ထိုင်ၶၼ်ႈပီႈၵူင်ပီႈၵၢၼ် ဢမၽိုၵ်းဢမၽၢတ်ႈတၢႆ ၸိူဝ်းၼႆႉၼႆႉ ႁူင်းၸုၺ်ႉဢမ်ႇလီၶႃႈၼႃႇ ႁူင်းၸုၺ်ႉဢမ်ႇလီ။ ယဝ်ႉၵေႃႈ ႁူႉလႆႈၸိူင်ႉထႅင်ႈၼႆ ယူႇမႃးႁိုင် ယူႇမႃးႁိုင် ယဝ်ႉၵေႃႈမီးယေႃးၵႃႇတီႈႁၵ်ႉသႃၵိူဝ်ႈၵေႃႈဢမ်ႇႁၢႆ ယေႃးၵႃႇၼႆႉ မီးယူႇ ယႂ်ႇ ႁိုဝ်ဢၢတ်ႇတေယႂ်ႇၵေႃႈလႆႈ တႄႇဝႃႈ ႁၵ်ႉသႃၸိူဝ်းၵေႃႈဢမ်ႇႁၢႆ သဵင်ႈငိုၼ်းၼမ်ၼႃႇ ပဵၼ်ၵႃႈႁိုဝ်ဢမ်ႇႁူႉ ၵေႃႈဢမ်ႇႁၢႆ။ ဢၼ်ၼၼ်ႉၵေႃႈ သၼ်ၼိထၢၼ်ႇ ႁူင်းၸုၺ်ႉဢမ်ႇလီၶႃႈ။ ယဝ်ႉၵေႃႈ မီးသင်ၵေႃႈ မီးလွင်ႈႁႂ်ႈသဵင်ႈငိုၼ်းၼႃႇ ၺႃးၵူင်းၼႆႉ ၺႃးပိူၼ်ႈမႃးယိမ်ငိုၼ်း ဢမ်ႇသႂ်ႇ ပိူၼ်ႈမႃးယိမ်ငိုၼ်း ယွၼ်းယိမ်ငိုၼ်းၽွင်ႈ လူဝ်ႇၼႃႇ ဢဝ်လူး ၶႃႈမီးတၢင်းမႆႈၸႂ်ၼႃႇ ဢဝ်ၵႂႃႇ ဢမ်ႇသႂ်ႇ ဢမ်ႇသႂ်ႇ။ ယဝ်ႉၵေႃႈ ဢမ်ႇၼၼ်ၵေႃႈ မီးၸႂ်ၶႂ်ႈၸၢႆႇငိုၼ်းယူႇသေႇသေႇ ၼႃႇ မီးလွင်ႈႁႂ်ႈၶႂ်ႈၸၢႆႇငိုၼ်းသေႇသေႇ ဢၼ်ၼႆႉၵေႃႈၸမ်ပဵၼ် ၼႆႉၵေႃႈၸမ်ပဵၼ် ၼႆႉၵေႃႈလူဝ်ႇသိုဝ်ႉ ၼႆႉၵေႃႈလူဝ်ႇမီး ၵူၺ်းၵႃႈသိုဝ်ႉမႃး ဢမ်ႇလႆႈၸႂ်ႉ ဢဝ်ပႅတ်ႈဝႆႉ 3 ပီ 4 ပီ 5 ပီ ဢဝ်တမ်းဝႆႉၼၼ်ႉၼႃႇ ဢမ်ႇလႆႈၸႂ်ႉ ႁႃတၢင်းသဵင်ႈငိုၼ်းလူၺ်ႈတူဝ်ၵဝ်ႇ ဢမ်ႇၼၼ်ၵေႃႈ မီးပၼ်ႁႃၾွင်ႉလွင်ႉ ၶတီႇၶႂၢမ်းၸိူဝ်းၼႆႉၼႆႉ ႁႂ်ႈသၼ်ၼိထၢၼ်ႇဝႃႈ ႁူင်းၸုၺ်ႉဢမ်ႇလီၶႃႈ ပေႃးမီးလွင်ႈၸိူဝ်းၼႆႉ လႄႈၵေႃႈ လၢႆယၢင်ႇတီႈႁဝ်း လၢႆမဵဝ်းၼႃႇ လၢႆလွင်ႈလၢႆမဵဝ်းတီႈႁဝ်းၵိုတ်းၼႃႇ လႄႈႁဝ်းႁဵတ်းၼႃႇ မၼ်းတေၽိတ်းၽၢတ်ႈသဵင်ႈမူတ်းဢႃႇ မီးပၼ်ႁႃၶိုၼ်ႈတလွတ်ႇၼႃႇ ပႅပ်ႇဢမ်ႇမီးႁဵတ်ႇမီးၽူၼ် တင်းတီႈႁဝ်းၵေႃႈႁဵတ်းထုၵ်ႇတွင်ႈတၢမ်းၶၼ်ႈတွၼ်ႈ ထုၵ်ႇတွင်ႈတၢမ်းၵူတ်းမၢႆ တၢမ်းထုၵ်ႇယၢင်ႇ တႄႇဝႃႈ ပၼ်ႁႃမၼ်းၵေႃႈယင်းမီးယူႇလိူၺ်ႈလိူၺ်ႈ ဢၼ်ၼၼ်ႉၵေႃႈ သၼ်ၼိထၢၼ်ႇႁူင်းၸုၺ်ႉဢမ်ႇလီၶႃႈ။ ႁိုဝ်ဝႃႈႁဝ်းယၢႆႉၶဝ်ႈမႃးယူႇႁေႃႁိူၼ်းမႂ်ႇ တီႈယူႇမႂ်ႇ ဢွပ်ႉၾိတ်ႉမႂ်ႇ ႁွင်ႈၸဝ်ႈမႂ်ႇ ႁေႃၽၵ်းမႂ်ႇ ယဝ်ႉၵေႃႈ လုၵ်ႈလၢၼ် ႁိုဝ်ၵူၼ်းၼႂ်းႁေႃၼႂ်းႁိူၼ်းၼႆႉ ၵၢၼ်ယူႇၵၢၼ်ၵိၼ် ၽိုတ်ႉတိၵမ်ႇ ပဵၼ်ႇၵႂႃႇၼႃႇ။ မိူၼ်ၸိူင်ႉဝႃႈ လုၵ်ႈႁဝ်းၼႆႉ မိူဝ်ႈတၢင်းမိူဝ်ႈႁဝ်းယူႇႁိူၼ်းၵဝ်ႇ မိူဝ်ႈႁဝ်းယူႇတီႈၵဝ်ႇၼႆႉ ၵႆႉၼႃႇ ၵႆႉဢႃႇ ၵႆႉၵူႈမဵဝ်း ၵႆႉႁဵၼ်းလီ ၵႆႉႁဵတ်းၵၢၼ် ၵႆႉၸွႆႈပေႃႈၸွႆႈမႄႈ ၵူၺ်းၵႃႈမႃးယူႇတီႈမႂ်ႇၼႆႉ ၶီႈၶၢၼ်ႉ လဵၼ်ႈၵႃႈထူဝ်းရသပ်း ဢမ်ႇပဵၼ်ၵၢၼ်ႁၢင်ႈႁႂ်ႈမဵဝ်း။ ဢၼ်ၼႆႉ သၼ်ၼိထၢၼ်ႇ ႁူင်းၸုၺ်ႉဢမ်ႇလီၶႃႈၼႃႇ။ မိူဝ်ႈႁဝ်းယူႇတီႈၵဝ်ႇ မိူဝ်ႈယူႇလၢၼ်ႉၵဝ်ႇ လုၵ်ႈၼွင်ႉႁဝ်းၼႆႉ လီတေႃႇႁဝ်းၼႃႇ ႁၵ်ႉၸဝ်ႈႁၵ်ႉၼၢႆး ႁဵတ်းၵၢၼ်တဵမ်တီႈ ႁဝ်းဢမ်ႇယူႇၵေႃႈ ဢမ်ႇၵူဝ် လီတေႃႇႁဝ်းၼႃႇ။ ၵူၺ်းၵႃႈ ယၢႆႉမႃးတီႈမႂ်ႇၼႆႉ ႁဵတ်းႁႂ်ႈႁူႉသိုၵ်းဝႃႈ ႁဵတ်းၵၢၼ်မိူၼ်ၵဝ်ႇ ၼမ်လိူဝ်ၵဝ်ႇၵၼ်ၼႃႇ ထုရၵိတ်ယႂ်ႇလိူဝ်ၵဝ်ႇၵၼ် တႄႇဝႃႈ ငိုၼ်းၼႆႉ ႁူႉသိုၵ်းဝႃႈ ၵမ်ႇႁႆးမၼ်း ၵႄႇလိူဝ်ၵဝ်ႇ ဢမ်ႇၸႂ်ႈၵႃႈၵဝ်ႇၼႃႇ ၵႄႇလိူဝ်ၵဝ်ႇ။ ဢၼ်ၼႆႉ မၢႆထိုင်ဝႃႈ မီးႁူင်းၸုၺ်ႉ မီးပၼ်ႁႃၶႃႈ။ ပိူၼ်ႈႁွင်ႉဝႃႈ လုၵ်ႈၼွင်ႉ လိူမ်ႈသၢင်ႈပၼ်ႁႃ ၼႂ်းႁူင်းၸုၺ်ႉၵေႃႈ မီးပၼ်ႁႃ။ ဢၼ်ၼႆႉၶိုဝ်း လွင်ႈႁူင်းၸုၺ်ႉ ဢၼ်ၼႆႉ ပဵၼ် လဵၵ်ႉလဵၵ်ႉၼွႆႉၼွႆႉ မၼ်းယင်းမီးၵႂၢင်ႈလိူဝ်ၼႆႉ ၼႃႇႁႃႉ ၼႃႇ ဝႃႈႁဵတ်းၸိူင်ႉႁူင်းၸုၺ်ႉဢမ်ႇလီ ဢၼ်ၼႆႉ ႁႂ်ႈလႆႈႁူႉဝႆႉ။ လုင်းမေႃၶႃႈ လုင်းမေႃ လုင်းမေႃၶႃႈ လုင်းမေႃ သဵင်လင်ၵၼ် လင်ၶႃႈ။ ဢေႃႈၶႃႈ ၸႂ်ႈႁဝ်းလၢတ်ႈလႄႈ ယင်းဝႃႈလႆႈယိၼ်းႁႃႉၼႆၼႃႇ။ ၶိုၼ်ႈသဵင်။ ဢူဝ်ႇၶေႇ ၼႂ်းလွင်ႈႁူင်းၸုၺ်ႉ တီႈဝႃႈ ႁဝ်းတေႁူႉလႆႈၸိုဝ်ႈဝႃႈ ႁူင်းၸုၺ်ႉဢမ်ႇလီၼႆ လႆႈသပ်းလႅင်းၵႂႃႇၶႃႈ။ ဢေႃႈ ပေႃႈမႄႈပီႈၼွင်ႉၶဝ် လႆႈတၢင်းႁူႉၼမ် တၢင်းႁၼ်ၵႂၢင်ႈမိူဝ်ႈၼႆႉ လွင်ႈႁူင်းၸုၺ်ႉၼႃႇ ႁူင်းၸုၺ်ႉၼႆႉ လီႁိုဝ်ဢမ်ႇလီႁိုဝ်ၼႆၵေႃႈ လႆႈထွမ်ႇၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းတေသိုပ်ႇထၢမ်ထႅင်ႈတွၼ်ႈၶႃႈ။ ႁဝ်းၶႃႈတေထၢမ်ၸိုင်သေဝႃႈ ၵႆႉလႆႈယိၼ်းပိူၼ်ႈဝႃႈ ပီၼႆႉ ၸူဝ်ႈပိူဝ်ႉၸူဝ်ႈဢူၼ်ႈၼႃႇ ဢၼ်ဝႃႈၼၼ်ႉ ၼႂ်းၸိုင်သေ တင်းၵႄႈတၢင်ႇၶႄႇၼႆႉ လႆႈႁူႉ ႁဝ်းတေႁူႉလႆႈၸိူင်ႉႁိုဝ်ၶႃႈ။ ဢေႃႈ လွင်ႈဝႃႈ ထႆးၶဝ်ႁွင်ႉဝႃႈ ดวงซวย ဢၼ်ၼၼ်ႉၼႃႇ။ ဢေႃႈ ดวงซวยၼႃႇ။ တႆးႁဝ်းဝႃႈ ၸူဝ်ႈ ယၢမ်ႈၸူဝ်ႈဢူၼ်ႈၸူဝ်ႈပိူဝ်ႉ ႁဝ်းတေႁူႉလႆႈၸိုဝ်ႈဝႃႈ ၸူဝ်ႈႁဝ်းဢူၼ်ႈႁဝ်းပိူဝ်ႉဢႃႉ ၼႃႇ။ ၵေႃႈ တင်ႈတႄႇၵိူတ်ႇတေႃႇထိုင်ယႂ်ႇမႃးၼႆႉ မီးပၼ်ႁႃၵဝ်ႇၵဝ်ႇ ၵႄႈဢမ်ႇႁၢႆ ၼႃႇ ၵႄႈဢမ်ႇႁၢႆ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ပၼ်ႁႃၼႆႉ ၵိူတ်ႇၶိုၼ်ႈ ၵႄႈယဝ်ႉၵေႃႈ ယင်းၵိူတ်ႇၶိုၼ်ႈထႅင်ႈ။ ယုၵ်ႉတူဝ်ယၢင်ႇ ၸဵၼ်ႈ ႁဝ်းၵေႃႈ ၽယႃးယၢမ်း ၶိတ်းလီ ယဝ်ႉၵေႃႈ လၢတ်ႈလီ တႄႇဝႃႈ ဢၼ်ႁဝ်းလၢတ်ႈဢွၵ်ႇၵႂႃႇၼၼ်ႉၼႃႇ ဢမ်ႇလီတႃႇၵူၼ်းထွမ်ႇဢႃႈ။ ႁဝ်းၼႆႉ ႁဝ်းလၢတ်ႈလီယူႇၼႃႇ ၵူၼ်းထွမ်ႇၵႂႃႇ ပဵၼ်ဢမ်ႇလီပႅတ်ႈႁေ ႁဝ်းလၢတ်ႈၵႂႃႇၼၼ်ႉ ၽိတ်းၽၢတ်ႈၵႂႃႇသေမူတ်း ဢၼ်ႁဝ်းလၢတ်ႈၼၼ်ႉ ႁဝ်းၵေႃႈဝႃႈ ႁဝ်းၸႂ်ႈဢႃႈ ႁဝ်းၶိတ်းၵေႃႈ ၶိတ်းလီဢႃႈ ၶိတ်းလၢႆပဵၼ်ႇဢႃႈ လၢတ်ႈၵေႃႈ ႁဝ်းဝႃႈ ႁဝ်းလၢတ်ႈလီဢႃႈ လၢတ်ႈၸႂ်ႈဢႃႈ တင်းၵႂၢမ်းလၢတ်ႈႁဝ်း တင်းသဵင်ႁဝ်းၵေႃႈ ႁဝ်းဝႃႈ ႁဝ်းၸႂ်ႈဢႃႈ ၵူၺ်းၵႃႈ ၵူၼ်းဢၼ်ထွမ်ႇယိၼ်းၵႂႃႇၼၼ်ႉဝႃႈ မၼ်းပႆႇၸႂ်ႈတိူဝ်ႉ။ ၵႂၢမ်းလၢတ်ႈႁဝ်းၼႆႉ မၼ်းၽိတ်းၵႂႃႇသေမူတ်းဢႃႈ။ ဢၼ်ၼႆႉ ပွင်ႇမွၵ်ႇဝႃႈ ၸူဝ်ႈႁဝ်းဢူၼ်ႈ ၸူဝ်ႈႁဝ်းယၢမ်ႈ ဢၼ်ၼၼ်ႉၼႃႇ။ ဢူဝ်ႇၶေႇ ယဝ်ႉၵေႃႈ ၶေႃႈထတ်းၵႂႃႇ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇ မၼ်းပူၼ်ႉတီႈႁေ တူၺ်းၶၢမ်ႈပႅတ်ႈ ဢၼ်ပၼ်ႁႃလဵၵ်ႉလဵၵ်ႉၼွႆႉၼွႆႉၼၼ်ႉ။ ၵွပ်ႈပိူဝ်ႈႁဵတ်းသင် ယုမ်ႇယမ်တူဝ်ၸဝ်ႈၵဝ်ႇပူၼ်ႉတီႈႁေ တူၺ်းပၼ်ႁႃၼႆႉ ပဵၼ်လွင်ႈလဵၵ်ႉၼွႆႉ။ ႁဝ်းတူၺ်းၶၢမ်ႈၵႂႃႇႁေ ၽိူဝ်ႇႁဝ်းၵႂႃႇထိုင်ၸုတ်ႉၸုတ်ႉၼိုင်ႈမႃး ပၼ်ႁႃတီႈႁဝ်းတူၺ်းၶၢမ်ႈၵႂႃႇၼၼ်ႉၼႃႇ မၼ်းတေပွၵ်ႈမႃးပဵၼ်ပၼ်ႁႃယႂ်ႇလူင်ၵပ်းတူဝ်ႁဝ်းၼႆႉ။ ၼႆႉ ပေႃးဝႃႈၸူဝ်ႈႁဝ်းဢူၼ်ႈ ၸူဝ်ႈႁဝ်းယၢမ်ႈၼႆ ႁဝ်းတေဢမ်ႇပေႃးသႂ်ႇၸႂ်လွင်ႈလဵၵ်ႉလဵၵ်ႉၼွႆႉၼွႆႉ ႁဝ်းတေတူၺ်းၶၢမ်ႈၵႂႃႇ ပေႃးယုမ်ႇယမ်တူဝ်ၵဝ်ႇၼႆ တတ်းသိၼ်ၸႂ်ၽိတ်း ဢၼ်ၼၼ်ႉ ၸူဝ်ႈဢူၼ်ႈၸူဝ်ႈယၢမ်ႈၼႃႇ။ ယဝ်ႉၵေႃႈ တေႁူႉလႆႈၸိူင်ႉထႅင်ႈဝႃႈ ၸူဝ်ႈဢူၼ်ႈၸူဝ်ႈယၢမ်ႈၼႆႉ မီးဢူဝ်းၵၢတ်ႇၼႃႇ၊ ဢူဝ်းၵၢတ်ႇၼႆႉ ယူႇပၢၵ်ႇၼႃႈႁဝ်းယဝ်ႉ။ ၼႆႉၶိုဝ်းဢူဝ်းၵၢတ်ႇ ပိူၼ်ႈမႃးယိပ်းယိုၼ်ႈဢူဝ်းၵၢတ်ႇပၼ်ႁဝ်းယဝ်ႉ။ ၵူၺ်းၵႃႈ မီးယူႇသွင်ၶေႃႈ။ ၼိုင်ႈ ဢူဝ်းၵၢတ်ႇပႆႇထိုင်လႄႈ တတ်းသိၼ်ၸႂ်ႁဵတ်းၵမ်းလဵဝ် ၶိုဝ်းမၼ်းပႆႇလႆႈတီႈမၼ်းၼႃႇ။ ဢူဝ်းၵၢတ်ႇမၼ်းပႆႇထိုင်တီႈမၼ်းလႄႈ ႁဝ်းတတ်းသိၼ်ၸႂ်ႁဵတ်းၵမ်းလဵဝ် မၼ်းၵေႃႈၽိတ်းၽၢတ်ႈ မၼ်းဢမ်ႇမႅၼ်ႈၸင်ႇဝႃႉ ဢမ်ႇမႅၼ်ႈဢူဝ်းၵၢတ်ႇၶွင်မၼ်း။ ထႅင်ႈၶေႃႈၵေႃႈၶိုဝ်း ဢူဝ်းၵၢတ်ႇမီးပၢၵ်ႇၼႃႈယဝ်ႉ ၵူၺ်းၵႃႈ ဢမ်ႇယွမ်းတတ်းသိၼ်ၸႂ်ႁေပွၵ်ႈ လူင်းတိုၼ်းလီ ဢမ်ႇလူင်းတိုၼ်းလီဢေႈ ႁဵတ်းလီ ဢမ်ႇႁဵတ်းလီဢေႈ ပိူၼ်ႈဝႃႈ ပၢင်ပွႆးမီးၵႃႈၼၼ်ႉဝႃႈ ပိူၼ်ႈပွႆးသင်ႇလွင်းမီးၵႃႈၼၼ်ႉဝႃႈ ပိူၼ်ႈၵႂႃႇၶၢႆၶူဝ်း ၵႂႃႇလီ ဢမ်ႇၵႂႃႇလီဢေႈ ဢမ်ႇလႆႈၶၢႆယူဝ်ႉ ဢမ်ႇလႆႈၶၢႆယူဝ်ႉ ႁဝ်းဢမ်ႇပႆႇၵႂႃႇတိူဝ်ႉ ပေႃးၼၼ်ဝႃႈ ဢမ်ႇလႆႈၶၢႆယူဝ်ႉၼႆ။ ၽိူဝ်ႇႁဝ်းဢမ်ႇၵႂႃႇ ပိူၼ်ႈဢၼ်ၵႂႃႇၼၼ်ႉ ပိူၼ်ႈပွၵ်ႈမႃးလႆႈငိုၼ်းမႃးပဵၼ်လၢႆသႅၼ် ႁဝ်းတႃႉၵႂႃႇႁေၵႆၼႃႇ။ ဢၼ်ၼႆႉမၼ်းပွင်ႇဝႃႈသင် ပွင်ႇဝႃႈ တတ်းသိၼ်ၸႂ်ၽိတ်းၽၢတ်ႈ တတ်းသိၼ်ၸႂ်ဢမ်ႇၵႂႃႇၼၼ်ႉၼႃႇ တတ်းသိၼ်ၸႂ်ဢမ်ႇၵႂႃႇၵေႃႈ ဢမ်ႇလႆႈမိူၼ်ပိူၼ်ႈ ၵေႃႈၽိတ်းၽၢတ်ႈ။ ဢၼ်ၼႆႉပွင်ႇဝႃႈ ၸူဝ်ႈဢူၼ်ႈၸူဝ်ႈယၢမ်ႈမၼ်းၼႆႉၼႃႇ တတ်းသိၼ်ၸႂ်ထိူင်းၵႂႃႇ။ ယဝ်ႉၵေႃႈထႅင်ႈမဵဝ်း တတ်းသိၼ်ၸႂ်ဝႆးၵႂႃႇ ဢမ်ႇတၼ်းထၢမ်ၽႂ်တိူဝ်ႉ ႁူႉၶၢဝ်ႇၵႂႃႇ ၵႃႈၼၼ်ႉၼႃႇ လီယဝ်ႉ ပိူၼ်ႈၵႂႃႇၶၢႆၵႃႈၼၼ်ႉၼႆႉ လီဢမ်ႇလီတႄႉ ဢမ်ႇႁူႉၵႃႈၼၼ်ႉၼႃႇ ပိူၼ်ႈတေၶၢႆၶူဝ်းယဝ်ႉ ၵႂႃႇၵမ်းလဵဝ် ၵႂႃႇၶၢႆၵမ်းလဵဝ် ဢမ်ႇထၢမ်ၽႂ် ၵၢၼ်တၢင်းယိူင်ႈဝႃႈ တေလႆႈၶၢႆတၢင်းပိူၼ်ႈ တေလႆႈငိုၼ်းၼမ်လိူဝ်ပိူၼ်ႈ တီႈတႄႉဢမ်ႇၸႂ်ႈ။ ပိူၼ်ႈၵႂႃႇၶၢႆ ပွႆးပေႃးဝၢႆး ဢမ်ႇလႆႈငိုၼ်းၼႆဝႃႈ ၵႃႈၼမ်ႉမၼ်းလူတ်ႉၵေႃႈဢမ်ႇလႆႈ ၵႃႈတူၼ်ႈတိုၼ်း ၵႃႈတိူၼ်းတၢင်း ၵႃႈႁိူဝ်းၵႃႈမွႆႈၵေႃႈဢမ်ႇလႆႈမဵဝ်း။ ၽိူဝ်ႇမႃးႁူႉထႅင်ႈၵမ်း ပိူၼ်ႈတေမႃးၵႂႃႇၵႃႈၼၼ်ႉလႃႇ ၵႃႈၼၼ်ႉ ၵႂႃႇၽႂ်ၵႂႃႇၵေႃႈဢမ်ႇလႆႈၶၢႆၼၼ်ႉ ပိူၼ်ႈသိုဝ်ႉၶွင်မဵဝ်းၼႆႉ ၶူဝ်းမဵဝ်းၼႆႉ ၵႃႈၼၼ်ႉ မၼ်းလႆႈၶၢႆၽႂ်ဢမ်ႇၵႃးလူး။ ဢၼ်ၼႆႉပဵၼ်ၵၢၼ်တတ်းသိၼ်ၸႂ်ဝႆးပူၼ်ႉၼႃႇလႄႈ ၽိတ်းၽၢတ်ႈ။ ယဝ်ႉၵေႃႈ ၸူဝ်ႈဢူၼ်ႈၸူဝ်ႈယၢမ်ႈထႅင်ႈမဵဝ်းၼႆႉ ႁဝ်းၸိူဝ်းလွင်ႈသူၺ်းသူၺ်း ပိူၼ်ႈဝႃႈ ထႆးပိူၼ်ႈႁွင်ႉသူၺ်းသူၺ်း ႁဝ်းၸိူဝ်းပၼ်ႁႃၼႆႉၼႃႇ မိူၼ်ၸိူင်ႉဝႃႈ မီးပၼ်ႁႃလွင်ႈႁၢႆႉႁၢႆႉၵိူတ်ႇၶိုၼ်ႈၵပ်းႁဝ်း ၵူႈလွင်ႈၼႃႇ မီးပၼ်ႁႃၵပ်းၽိူၼ်ႈႁူမ်ႈငၢၼ်း တီႈထမ်းငၢၼ်း မီးပၼ်ႁႃၵပ်းႁူဝ်ၼႃႈ မီးပၼ်ႁႃၵပ်းလုၵ်ႈၼွင်ႉၵေႃႈလီ မီးပၼ်ႁႃၵပ်းၵေႃႉၵေႃႉသေၵေႃႉၵေႃႉၵေႃႈလီ ဢူၺ်း ၵေႃႉၵေႃႈလီ ပၼ်ႁႃၼႆႉ မီးဢႃႈၼႃႇ မီးဢႃႈ ပေႃးဝႃႈမီးပၼ်ႁႃၵပ်းၽိူၼ်ႈႁူမ်ႈငၢၼ်းၼႆၼေႃႈ ဢူၺ်း ၵေႃႉထမ်းငၢၼ်း ပွၵ်ႈမႃးႁိူၼ်းၼေႃႈ လဝၢင်ႇတၢင်းဢႃႈ မႃးၸိူဝ်းမႃတတ်းၼႃႈ လူတ်ႉလူမ်ႉထႅင်ႈဢေႈ ယဝ်ႉ ၶပ်းမႃး ၽိူဝ်ႇမႃးၽႅဝ်ႁိူၼ်း ၸမ်တေၽႅဝ်ႁိူၼ်း မႃးယၢင်ႈမႃးပွင်ႇႁေ ယူႇၶဝ်ႈႁိူၼ်းမိူဝ်းၼႃႇ ၸွတ်ႇလူတ်ႉဝႆႉ ယဝ်ႉ ၶဝ်ႈၵႂႃႇၼႂ်းႁူင်းၾႆး တေပိုတ်ႇၵႅတ်ႉ ၵႅတ်ႉၵေႃႈသမ်ႉမူတ်းႁေၵမ်းလဵဝ် ႁဵတ်းၸိူင်ႉၼႆ။ ယုၵ်ႉတူဝ်ယၢင်ႇ ဢၼ်ႁဝ်းၶႂ်ႈလၢတ်ႈတႄႉ ပၼ်ႁႃမၼ်းသမ်ႉယဝ်ႉသမ်ႉထႅင်ႈ ဢၼ်ၼႆႉ ႁဵတ်းသင်ၼႆ ပဵၼ်မႃး ပဵၼ်ႁဝ်းၵေႃႉလဵဝ် တၢင်ႇၵေႃႉသမ်ႉပဵၼ် ၵူၼ်းၼႂ်းႁိူၼ်းလဵဝ်ၵၼ် ႁဵတ်းသင်ၼႆ ပဵၼ်ၵႃႈႁဝ်း တၢင်ႇၵေႃႉသမ်ႉပဵၼ်။ ဢၼ်ၼႆႉပွင်ႇဝႃႈ ၸူဝ်ႈႁဝ်းဢူၼ်ႈ ၸူဝ်ႈႁဝ်းယၢမ်ႈ ၸူဝ်ႈႁဝ်းပိူဝ်ႈ ၶႂၢမ်းသူၺ်းမၼ်းမီးတီႈႁဝ်းသဵင်ႈသဵင်ႈဢႃႈ။ ၵေႃႈမိူၼ်သုၶၽၢပ်ႈႁဝ်းဢမ်ႇလီၼၼ်ႉၼႃႇ ပေႃးသုၶၽၢပ်ႈႁဝ်းဢွၼ်ႇဢႄ ၽုမ်းတၢၼ်ႇထၢၼ်ႁဝ်းဢွၼ်ႇဢႄ ဢမ်ႇၶႅင်ႁႅင်း ၸိူဝ်ႉရူၵ်ႈၵေႃႈၶဝ်ႈမႃးလႆႈငၢႆႈငၢႆႈ။ ယဝ်ႉၵေႃႈ ပေႃးဝႃႈၸူဝ်ႈႁဝ်းဢူၼ်ႈ ၸူဝ်ႈႁဝ်းယၢမ်ႈ ၸူဝ်ႈႁဝ်းပိူဝ်ႈၼႆၼႆႉ ၸူင်ႈၼၼ်ႉၼႆႉ ႁဝ်းတေၶိတ်ႉလွင်ႈဢၼ်လီဢႃႈ ပိူၼ်ႈႁွင်ႉဝႃႈၶိတ်ႉလူပ်ႉ။ လၢတ်ႈၵေႃႈလၢတ်ႈဢၼ်ပေႃးလီ ပေႃးၶိတ်ႉလီၼႆ လၢတ်ႈၵေႃႈတိုၼ်းလီဢႃႈ ပေႃးလၢတ်ႈလီၼႆ ႁဵတ်းၵေႃႈတိုၼ်းပေႃးၶႂ်ႈလီဢႃႈၼႃႇ။ ပေႃးဝႃႈၵိုတ်းလီၵေႃႈ လၢတ်ႈၵေႃႈတိုၼ်းလီ သုတ်းတီႈၵိုတ်းလီ လၢတ်ႈလီၵေႃႈတေႁဵတ်းလီ။ ၸူင်ႈၼၼ်ႉၼႆႉ ပဵၼ်ႁၢင်ႈၵေႃႈဢမ်ႇႁူႉ တင်းတီႈမိူဝ်ႈၵွၼ်ႇၼႃႈၼၼ်ႉ ႁဝ်းၵေႃႈပဵၼ်ၵူၼ်းတီႈၵိုတ်းလီ လၢတ်ႈလီ ယဝ်ႉၵေႃႈႁဵတ်းလီ။ ပေႃးထိုင်ၶၢဝ်းတီႈၸူဝ်ႈဢူၼ်ႈ ၸူဝ်ႈယၢမ်ႈ ၸူဝ်ႈပိူဝ်ႈမႃးၼႆႉ လိူမ်ႈၵိုတ်းလီဢႃႈ ၵိုတ်းလီ ဢမ်ႇၸႂ်ႈဝႃႈၵိုတ်းပိူၼ်ႈလီၼႃႇ ၵိုတ်းတူဝ်ၵဝ်ႇလီ။ ၵဝ်ႁဵတ်းသင်လီဝႃႈ ၵဝ်ၵေႃႈႁဵတ်းလီယူႇၼႆႉ ၼႆႁဵတ်းသင်လႄႈ မၼ်းသမ်ႉလီ ႁဵတ်းလီဢမ်ႇလႆႈလီ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈႁဵတ်းလီဢမ်ႇလႆႈလီၵေႃႈ ႁဵတ်းလီယဝ်ႉ။ ၽိူဝ်ႇတႃႉတေလႆႈလီမိူၼ်ပိူၼ်ႈယူဝ်ႉ၊ ပိူၼ်ႈတႃႉႁဵတ်းလီလႆႈလီမီးပိူဝ်ႈလႄႈ ဢၼ်ႁဝ်းႁဵတ်းလီပိူဝ်ႈတႃႉၼႃႇ ယင်းဢမ်ႇလႆႈလီၼႆ ၵႂၢမ်းၶိတ်ႉမၼ်းလိူမ်ႈၵႂႃႇတၢင်းဢၼ်ဢမ်ႇလီဢႃႈ။ ဢၼ်ၼၼ်ႉ ၸူဝ်ႈႁဝ်းလိူမ်ႈယၢမ်ႈယဝ်ႉၼႃႇ၊ လိူမ်ႈၸၢၵ်ႇၵႂၢမ်းၶိတ်ႉ။ လႄႈၵေႃႈ လၢတ်ႈၵေႃႈ လၢတ်ႈထႄႉ လၢတ်ႈတၢမ်ႇ လၢတ်ႈဢၼ်မီးၶေႃႈမုၼ်း လၢတ်ႈဢၼ်လႆႈသႃရ လၢတ်ႈဢၼ်မီးပရယူတ်ႇ။ ႁဵတ်းၵေႃႈ ႁဵတ်းဢၼ်သုမ်းၶၢဝ်းယၢမ်းပႅတ်ႈလၢႆလၢႆႁေလႄႈ မီးပေႃးပဵၼ်ၽွၼ်းႁၢင်ႈမႃး။ ၸွမ်းၼႆႉ ၼႆႉသွၼ်ဝႃႈ ၸူဝ်ႈယၢမ်းဢႃႈ။ ယဝ်ႉၵေႃႈ မီးငိုၼ်းၼႃႇ၊ ငိုၼ်းၼႆႉ မီးယူႇၵေႃႈလီၼႃႇ၊ မီးယူႇၵေႃႈလီ၊ ဢမ်ႇၼၼ်ၵေႃႈ ႁႃလႆႈမႃးၵေႃႈလီ။ ယဝ်ႉၵေႃႈ သမ်ႉ ႁႂ်ႈလႆႈၸၢႆႇတိၵ်းတိၵ်းဢႃႈ။ တႆးၵေႃႉၸူၵ်းၵႂႃႇလႄႈ တႆးၵေႃႉၸူၵ်းၵႂႃႇလႄႈ ၵႂႃႇႁၼ်ၵပဝ်ႇလီ ၶူဝ်းလီ သိုဝ်ႉ။ ဢမ်ႇၼၼ် ႁဝ်းပႆဢွၵ်ႇႁိူၼ်းၵႂႃႇ ၼႃႇ ပႆဢွၵ်ႇႁိူၼ်းၵႂႃႇ ႁဝ်းၵေႃႈႁၼ်ၵူႈဝၼ်းၼႃႇ သၢတ်ႇၽိုၼ်ၼၼ်ႉၼႃႇ ႁၼ်ၵူႈဝၼ်းၼႃႇ ဢမ်ႇသႂ်ႇၸႂ်မၼ်း။ ၵူၺ်းၵႃႈ ၵမ်ႈပေႃးၸုမ်ႇလီၼႆႉ ႁၼ်ဝႃႈႁိူၼ်းၼႆႉ လူဝ်ႇၸႂ်ႉၼႆႉ လူဝ်ႇၸႂ်ႉ ၸမ်ပဵၼ်ဢႃႈ လူဝ်ႇၸႂ်ႉ သိုဝ်ႉမႃး မၼ်းၵေႃႈဢမ်ႇလႆႈၸႂ်ႉ။ ၽႃႈလႅပ်ႈ မွၼ်ႁူဝ် ႁိူၼ်းႁဝ်းၵေႃႈမီးတဵမ်ထူၼ်ႈၼႃႇ။ ၵူၺ်းၵႃႈ ပေႃးထိုင်ၸူဝ်ႈယၢမ်းမႃးၼႆႉ ငိုၼ်းမီးသေတႃႉ မၼ်းဢမ်ႇၶႂ်ႈၵဵပ်းဢႃႈ။ သိုဝ်ႉတိၵ်းတိၵ်း ၸၢႆႇတိၵ်း မွၼ်ႁူဝ်ၼႆႉလီဢိူဝ်ႈ ၼွၼ်းၼမ်ႉၶူၼ် ၼွၼ်းၼမ်ႉၵၢင်ႉယွႆႉ တီႈၼွၼ်းၼႆႉလီဢိူဝ်ႈ ၼွၼ်းၼမ်ႉၸဵပ်းဢႅဝ် ၽႃႈႁူမ်ႇၼႆႉလီဢိူဝ်ႈ ႁူမ်ႇမႅဝ်းၼႆႉ ၼွၼ်းလပ်းလီၼႆ။ ဢၼ်လႂ်ၵေႃႈ ႁဝ်းတေႁႃႁဵတ်ႇၽူၼ်မႃးလွင်းလပ်း ဢၼ်တီႈႁဝ်းတေသိုဝ်ႉၼၼ်ႉ ၼင်ႇႁိုဝ်ႁဝ်းတေတူၺ်းလီၼၼ်ႉ ၼင်ႇႁိုဝ်ႁဝ်းပိူၼ်ႈ ပေႃးတေဝႃႈႁဝ်းၼႆႉ လႅတ်း မၼ်းႁူႉ ၼႆ ၼင်ႇႁိုဝ်ႁဝ်းပေႃးတေတူၺ်းလီၼၼ်ႉ တူၺ်းလီၼၼ်ႉၼႃႇ ႁဝ်းတေႁႃႁဵတ်ႇၽူၼ်မႃးလွင်းလပ်းဝႃႈ မၼ်းၸမ်ပဵၼ်ၸိူင်ႉၼႆ မၼ်းမီးလွင်ႈတၢင်းၸိူင်ႉၼႆ ၼၼ်ႉၼႃႇ ႁဝ်းတေလၢတ်ႈပၼ်ၵူၼ်းၼွၵ်ႈၼႃႇ ၶိုၼ်း ဢၼ်ၼၼ်ႉၵေႃႈ ပဵၼ်ႁဵတ်ႇၽူၼ်တီႈဢမ်ႇၶႂ်ႈလီ လီၸိူင်ႉၼႆ မၼ်းမႃးသပ်ႉၽွတ်ႉႁႂ်ႈႁဝ်းသဵင်ႈငိုၼ်းၼႃႇ မၼ်းမႃးသူင်ႇသိူမ်ႁႂ်ႈႁဝ်းသဵင်ႈငိုၼ်း ၸၢႆႇငိုၼ်းဢွၵ်ႇၵႂႃႇ ႁႃငိုၼ်းလႆႈ မီးငိုၼ်းယူႇ တႄႉ ၸၢႆႇဢွၵ်ႇၵႂႃႇ ၸၢႆႇဢွၵ်ႇၵႂႃႇ ၸၢႆႇဢွၵ်ႇၵႂႃႇယဝ်ႉ မီးပရယူတ်ႇတေႃႇတူဝ်ၵဝ်ႇ ၸၢႆႇဢွၵ်ႇၵႂႃႇယဝ်ႉ သဵင်ႈယၢင်ႇလဵဝ် မီးၽွၼ်းတွပ်ႇထႅၼ်း။ ဢၼ်ၼႆႉပိူၼ်ႈႁွင်ႉဝႃႈ ၸူဝ်ႈယၢမ်းဢႃႈ ၼႆႉၼႃႇ။ ယဝ်ႉၵေႃႈ မီးပၼ်ႁႃၸီးဝိတ်ႉၵူႈတေလွတ်ႇၼႃႇ။ ပေႃးၸႂ်ၵၼ်လႆႈငၢႆႈငၢႆႈ လၢတ်ႈ ဢိုတ်းၽႂ်တူႇႁႅင်းဢိတ်းၼိုင်ႈၵေႃႈ ပဵၼ်ႁႃၼႆၼႆႉ ပဵၼ်ႁၢင်ႈလႃႇသူ ဢိုတ်းၽႂ်တူႇႁႅင်းဢိတ်းၵေႃႈၼႃႇ။ ဢမ်ႇၼၼ်ၵေႃႈ ဝၢင်းၶူဝ်းဝၢင်းၶွင်ႁႅင်းဢိတ်းၵေႃႈ ပဵၼ်ဢၼ်တူၺ်းၼႃႈၵၼ်ၼႃႇ ယႅၵ်ႉၵိဝ်ႉသႂ်ႇၵၼ်ၼႃႇဝႃႈ ပဵၼ်ႁၢင်ႈဝႃႈ ဢမ်ႇပေႃးၸႂ်ႁဝ်းႁႃႉ မၼ်းၸႂ်လမ်ႁၢင်ႈမႃးၼႆ။ ယဝ်ႉၵေႃႈ ၸူင်ႈတီႈၸူဝ်ႈႁဝ်းယၢမ်ႈၼၼ်ႉၼႃႇ ဢၼ်တေႃးသႁဝ်းၵေႃႈယႂ်ႇဢႃႈ တေႃးသႁဝ်းၵေႃႈယႂ်ႇ ႁၢႆၸႂ်ၽိုၵ်းၽိုၵ်းၵေႃႈ သူပဵၼ်ႁၢင်ႈၼႆ ၼႆႉၼႃႇ။ ၸူင်ႈတီႈၸူဝ်ႈႁဝ်းယၢမ်ႈ ၸူဝ်ႈႁဝ်းဢမ်ႇလီၼႆႉ တေႃးသႁဝ်းတေယႂ်ႇႁေလႄႈ တေႃးသၶဝ်ၵေႃႈတေယႂ်ႇ။ ၵွပ်ႈၽၢင်ၼႆ မၼ်းတေႁႂ်ႈလႆႈၽိတ်းၵၼ်ၼၼ်ႉၼႃႇ။ ၵေႃႈၸူဝ်ႈႁဝ်းဢမ်ႇလီၼေႃႈ ၸူဝ်ႈႁဝ်းဢမ်ႇလီၼႆႉ ႁူႉဝႃႈႁဝ်း ၸိူဝ်းၼၼ်ႉ တိုၼ်းတေလႆႈၽိတ်းၵၼ် ၽေႃႉဝႃႈၸူဝ်ႈႁဝ်းဢမ်ႇလီ။ ဢမ်ႇၸႂ်ႈၶႄႈတၢင်းႁၵ်ႉၼႃႇ ႁဝ်းလၢတ်ႈလွင်ႈတၢင်းႁၵ်ႉ ယုၵ်ႉတူဝ်ယၢင်ႇတၢင်းႁၵ်ႉ ၽေႃႉဝႃႈ တိုၵ်ႉဝႆးရုၼ်ႈယူႇၼေႃႈ ႁဝ်းၵေႃႈလၢတ်ႈလွင်ႈတၢင်းႁၵ်ႉ လီၵၼ်ယူႇလီလီၼႃႇ ပေႃးထိုင်ၸူဝ်ႈယၢမ်းမႃးၼႆႉ ဢၼ်တီႈယၢမ်ႈႁဵတ်းမႃးတင်းသဵင်ႈၼၼ်ႉၼႃႇ ယၢမ်ႈဢုပ်ႇယၢမ်ႈလၢတ်ႈၵၼ်မႃးတင်းသဵင်ႈ ယၢမ်ႈႁဵတ်းၵေႃႉၵၼ်မႃးတင်းသဵင်ႈၼၼ်ႉၼႃႇ ပဵၼ်ဢၼ်ၸႂ်ႁဵတ်းမဵဝ်း မိူဝ်ႈၵမ်းပူၼ်ႉၼႃႇ ဢိုတ်းၽႂ်တူႇႁႅင်း မၼ်းပဵၼ်ဢႃႈ ပေႃးၸူဝ်ႈဢမ်ႇလီမႃးၼႃႇ ဢိုတ်းၽႂ်တူႇႁႅင်းၵေႃႈမီးပၼ်ႁႃ မိူဝ်ႈၵမ်းပူၼ်ႉၼႃႇ ပေႃးၵိၼ်ၶဝ်ႈၵိၼ်ၼမ်ႉၵေႃႈလီ ၵႂႃႇလႂ်ၵေႃႈလီ ဢမ်ႇလႆႈဢဝ်ၼမ်ႉပၼ်ၵၼ်ၵေႃႈ ပဵၼ်ၵႂႃႇႁင်းၵေႃႈ မီးပၼ်ႁႃ။ တႄႇပေႃးၸူဝ်ႈဢမ်ႇလီမႃးၼႆႉ ဢလူဝ်း ပိူဝ်ႇၵၼ်ႁႃႉၼႆ ၸၢၼ်ႈၵၼ်ႁႃႉ ၸင်းၵၼ်ႁႃႉၼႆ ဢၼ်ၼႆႉၵေႃႈဢမ်ႇဢဝ်ပၼ်ၵၼ် ဢၼ်ၼႆႉၵေႃႈဢမ်ႇဢဝ်ပၼ်ၵၼ် ဢၼ်ၼႆႉၵေႃႈဢမ်ႇဢဝ်မႃးၼႆ တေၸႃႉတေၼႃႈႁူၼႃႈငေႃးၵၼ်။ ဢၼ်ၼႆႉသွၼ်ဝႃႈ ၸူဝ်ႈယၢမ်းဢႃႈ ပေႃးၸူဝ်ႈယၢမ်းၼႆ တၢင်းႁၵ်ႉၵေႃႈမီးပၼ်ႁႃလႆႈ။ ယဝ်ႉၵေႃႈ ထုရၵိတ်ႉမီးပၼ်ႁႃ မိူဝ်ႈၵမ်းပူၼ်ႉၼႆႉ ႁဝ်းသူင်ႇၶူဝ်းဢွၵ်ႇ ႁဝ်းဝႃႈသူင်ႇၶူဝ်းတႆးလႄႈ ႁဝ်းသူင်ႇၶူဝ်းတႆးဢွၵ်ႇ သူင်ႇဢွၵ်ႇ သူင်ႇဢွၵ်ႇ ငိုၼ်းၵေႃႈလႆႈပုင်ႇမၢၼ်ႇ သူင်ႇသႃႇဢူၵ်းဢွၵ်ႇ ငိုၼ်းၵေႃႈလႆႈပုင်ႇမၢၼ်ႇ။ ၵူၺ်းၵႃႈ ယူႇမႃးဝၼ်းၼိုင်ႈ သႃႇဢူၵ်းၵေႃႈသူင်ႇဢွၵ်ႇယူႇ ၶူဝ်းၵေႃႈသူင်ႇဢွၵ်ႇယူႇ ပုင်ႇမၢၼ်ႇၵူၺ်း ၵူၼ်းၵေႃႉၵဝ်ႇၵူၺ်း။ ပေႃးၸူဝ်ႈမၼ်းယၢမ်းမႃးၼႆႉ ငိုၼ်းပဵၼ်ပီၵေႃႈဢမ်ႇလႆႈ ပဵၼ်ပီၵေႃႈဢမ်ႇလႆႈ လႆႈၵေႃႈလႆႈဢမ်ႇသဵင်ႈ ႁိုဝ် ထႃႈယၢမ်းလႂ်ၼၼ်ႉၼႃႇ ပိူၼ်ႈဢမ်ႇသင်ႇၶူဝ်း ဢမ်ႇသင်ႇသႃႇဢူၵ်းသူင်ႇၼႆႉ ပီၼႆႉ ႁဵတ်းၼၼ်ၼႃႇ ဢၼ်ၸူင်ႈတီႈၸူဝ်ႈႁဝ်းယၢမ်းၼၼ်ႉၼႃႇ။ ယဝ်ႉၵေႃႈ ပေႃးဝႃႈၸူဝ်ႈႁဝ်းယၢမ်းၼႆၼႆႉ ၵၢၼ်ၵိၼ်ၶွင်ႁဝ်းၵေႃႈ တေၵိၼ်ဢၼ်တီႈမၼ်းဢမ်ႇပေႃးပၼ်ဢၵျူဝ်းတႃႇတူဝ်ၸဝ်ႈၵဝ်ႇမၼ်း။ ၵႂႃႇၵိၼ် ဢၢတ်ႇတေၵႂႃႇၵိၼ်ၽွၵ်ႈ ၵိၼ်လဝ်ႈပၵတိ တႄႇဝႃႈ ထႃႈၸူမ်လီၼႆႉ ၵိၼ်လဝ်ႈ လိုမ်းဝၼ်းလိုမ်းၶိုၼ်း ၼေႃႈ ႁဵတ်းၼၼ်ပွႆႇပွႆႇ တိတ်းတေႃႇၵၼ် ၽၢႆႇၼႂ်းဢႃးတိတ်ႉၼိုင်ႈ လၢႆလၢႆပွၵ်ႈၼႃႇ ၽၢႆႇၼႂ်း 7 ဝၼ်း ၸႃႉၼွၵ်ႉၵႂႃႇ 2-3 ဝၼ်း 2-3 ပွၵ်ႈ ႁဵတ်းၼႆပွႆႇပွႆႇ ၶဝ်ၵေႃႈ သုၶၽၢပ်ႈၵေႃႈ ယႄႈသုတ်းသူမ်း။ ဢၼ်ၼႆႉ ၸူင်ယၢမ်ႈတတ်းသိၼ်ၸႂ်ၽိတ်း တတ်းသိၼ်ၸႂ်ၽိတ်း ၶႂ်ႈၸေႃႇ ၸေႃႇ ဢမ်ႇပဵၼ်သင်လူး ၵေႃႈတင်းၼုမ်ႇၼႃႇ ပေႃးမၼ်းယႄႈပွႆႇပွႆႇၵေႃႈ ၼုမ်ႇၵေႃႈတၢႆလႆႈမိူၼ်ၵၼ်။ ဢၼ်ၼႆႉ ၸွင်ႇၼေႃႈ ၸူင်ယၢမ်ႈ ယဝ်ႉၵေႃႈ မီးဢုပတ်ႉတိႁဵတ်ႇလႆႈငၢႆႈၼႃႇ ၵိူတ်ႇႁဵတ်ႇလၢႆးလၢႆး ၵေႃႈႁဝ်းလႆႈငၢႆႈ လၢတ်ႈၶႃႈ ၼႂ်းႁူင်းၸုၺ်ႉ ယဝ်ႉၵေႃႈ ယေႃးၵႃႇၼႆႉ မီးၼႂ်းတူဝ်ႁဝ်းမႃးႁိုင်ဢႃႉ မိူၼ်ၸိူင်ႉ ၸႃႉမီးၼႂ်းတူဝ်ႁဝ်းၼႃႇ မၢႆထိုင်ဝႃႈ မီးၼႂ်းတူဝ်ၶွင်ၵူၼ်းတီႈၸူင်ယၢမ်ႈ မီးၼႂ်းတူဝ်မႃးႁိုင်ဢႃႉ မိူၼ်ၸိူင်ႉ မလဵင်း ယုၵ်ႉတူဝ်ယၢင်ႇ မလဵင်း ႁဝ်းၵေႃႈဢမ်ႇႁူႉတူဝ် ႁဝ်းၵေႃႈၵိၼ်ပၵတိယူႇ ပၵတိၵေႃႈဢမ်ႇႁၼ်ပဵၼ်သင်ၼႃႇ ပေႃးပီလႂ်ၸူင်ႁဝ်းယၢမ်ႈ ႁဝ်းၵႂႃႇႁူင်းယႃ ၵႂႃႇတူတ်ႇပုပ်ႉ ၽွၼ်းပရၢၵူတ်ႇဝႃႈ မလဵင်းယူႇၶၼ်ႈထီႉသွင် ထီႉသၢမ် ႁိုဝ် ဢၢတ်ႇတေပဵၼ်ၶၼ်ႈထီႉသီႇ ရယသုတ်းထၢႆႉ ၶိုဝ်းမၼ်းရုၼ်းရႅင်း ႁဝ်းၸင်ႇၵွႆႈတေတူတ်ႇၽူပ်ႉ ၸင်ႇၵွႆႈတေတူတ်ႇၺႃး ၸင်ႇၵွႆႈတေႁၼ်ၼႃႇ။ ဢၼ်ၼႆႉ သွၼ်ၼႃႇ ၸူင်ယၢမ်ႈဢႃႉ ပေႃးၸူင်မၼ်းလီပဵၼ်ၸိူင်ႉႁိုဝ် ရယရိူမ်ႈတူၼ်ႈဢွၼ်ႇဢွၼ်ႇၵေႃႈ တူတ်ႇၺႃး ႁၵ်ႉသႃႁၢႆ။ ပေႃးၸူင်ယၢမ်ႈၼႆႉ ပေႃးဢမ်ႇၸႂ်ႈရယထီႉသွင် ထီႉသၢမ် မႃးပုၼ်ႉ မၼ်းတူတ်ႇၺႃး ပေႃးယင်းမၼ်းၵႂႃႇတူတ်ႇ မၼ်းၵႂႃႇတူတ်ႇ မၼ်းၵႂႃႇတူတ်ႇ လိုမ်းမွင် ပေႃးမၼ်းၸဵပ်း မၼ်းပူတ်ႇ မၼ်းပေႃႇဢႃႇၵၢၼ်ၶိုၼ်ႈမႃးၼႆ မၼ်းၵႂႃႇတူတ်ႇ ပေႃးၵႂႃႇတူတ်ႇၵေႃႈ ရယရုၼ်းရႅင်းဢႃႉ။ ဢၼ်ၼႆႉ ပေႃးဝႃႈၸူင်ယၢမ်ႈ ၸူင်ယၢမ်ႈ ပေႃးၸူင်လီၼႆႉ မၼ်းတေၽယႃႇယၢမ်းၵႂႃႇတူတ်ႇ တူတ်ႇတလွတ်ႇ တူတ်ႇတလွတ်ႇ ၵေႃႈႁၼ် ၵေႃႈႁၵ်ႉသႃတၼ်း ၼႄႈၼွၼ်းဢႃႉ ပေႃးဝႃႈ သဵင်ႈငိုၼ်း ၸႂ်ႉၸၢႆႇလူၺ်ႈဢမ်ႇမီးသႃႁဵတ်ႇ တူၼ်ၵူင် မီးပၼ်ႁႃၽွင်ႈလွင်ႈ ၶတီႇၶႂၢမ်း ၼႂ်းၶျူင်ႈဝေးလႃး တီႈတိတ်းတိတ်းၵၼ်ၼႃႇ 1 ပီ ၼႂ်းရွပ်ႈလိူၼ်ၼႆႉဢႃႉ ဢႃးလူဝ်း ၵမ်းၵေႃႈၸူၼ်ၼၼ်ႉ ၵမ်းၵေႃႈၸူၼ်ၼႆႉ ယႃႈၵူင် ယႃႈယိမ်ထႅင်ႈ ၼႂ်းပီၼႆႉဢႃႉ ၼႆႉ ပၼ်ႁႃသမ်ႉသမ်ႉ ၼႆႉၼႆႉ သွၼ်ၸူင်ယၢမ်ႈ ဢမ်ႇလီဢႃႉ။ ယဝ်ႉၵေႃႈ ထႃႈၶႂ်ႈႁူႉဝႃႈ လုင်းမေႃ သိၼ်သႄ ယဝ်ႉမီးၸိူဝ်ႉထႅင်ႈ လူင်းသူၺ်းၼႆႉ ႁိုဝ်ဝႃႈ ၸူင်ယၢမ်ႈ ၸူင်ဢူၼ်ၼႆႉ ပေႃးမိူဝ်ႈလႂ်ၼႃႇ သင်ၵဵတ်ႇတူဝ်ၵဝ်ႇ ပေႃးမိူဝ်ႈလႂ်ၼႆႉ တေႃးသယႂ်ႇ ၸူမ်လီၼၼ်ႉၼႃႇ တေႃးသယႂ်ႇ ႁူႉသိုၵ်းဝႃႈ တေႃးသယႂ်ႇ ဢဝ်တေႃးသပဵၼ်ယႂ်ႇ တေႃးသၼႆႉ တေႃးသယႂ်ႇၼႃႇ တေႃးသပဵၼ်ယႂ်ႇ ဢဝ်ၸႂ်တူဝ်ၵဝ်ႇဝႃႈ ဢဝ်လူမ်းႁၢႆၸႂ်တူဝ်ၵဝ်ႇထူၺ်ႈ ပိူၼ်ႈႁဵတ်းသင်ၵေႃႈ ၶႂ်ႈႁႂ်ႈမိူၼ်ၸႂ်တူဝ်ၵဝ်ႇ ပေႃးဢမ်ႇမိူၼ်ၸႂ်တူဝ်ၵဝ်ႇၼႆ ၽိုၵ်းၵမ်းလႄႈ တေႃးသၼႆႉ ႁႂ်ႈမိူၼ်ၸႂ်တူဝ်ၵဝ်ႇ ႁႂ်ႈမိူၼ်ၸႂ်တူဝ်ၵဝ်ႇ သင်တေၵိၼ်သင် တေယူႇ တေၼင်ႈ တေၼွၼ်း ႁႂ်ႈမိူၼ်ၸႂ်တူဝ်ၵဝ်ႇ ဝႃႈသဵင်ႈသဵင်ႈ ဢဝ်လူမ်းႁၢႆၸႂ်တူဝ်ၵဝ်ႇ ဝႃႈသဵင်ႈသဵင်ႈ။ ယဝ်ႉၵေႃႈ ပေႃးဝႃႈႁဝ်းမီးၵႂၢမ်းတင်ႈၸႂ်ႁဵတ်းၸိူင်ႉၼၼ်ႁေၼႆ သမ်ႉမိူၼ်ၼင်ႇၸႂ်ႁဝ်းတွင်ႈၵၢၼ် ႁႂ်ႈမၼ်းပဵၼ်မိူၼ်ၼင်ႇၸႂ်ႁဝ်းၼႆၼႆ ႁဝ်းၵေႃႈတေၽိတ်းဝၢင်း ပေႃးၽိတ်းဝၢင်း တေၸႂ်လမ် တေတေႃးသယႂ်ႇ ဢႃႇရူမ်ႇႁွၼ်ႉၼႃႇ။ ယဝ်ႉၵေႃႈ ဢမ်ႇၶႂ်ႈမီးႁဵတ်ႇၽူၼ်ၶႃႈ။ ၵူၼ်းၸူဝ်ႈဢူၼ်ၼႆႉ ဢမ်ႇၶႂ်ႈမီးႁဵတ်ႇၽူၼ် မၼ်းထိုင်မီးပၼ်ႁႃငၢႆႈ ၸႂ်မႆႈ ဢမ်ႇမီးႁဵတ်ႇၽူၼ် ထိုင်မီးပၼ်ႁႃငၢႆႈ ဢုပတ်ႉတိႁဵတ်ႇ။ ယဝ်ႉၵေႃႈ ႁိူဝ်ႉတူဝ်ႁိူဝ်ႉၸႂ် ၶီႈပိူဝ်ႇၶီႈၸၢၼ်ႈ ပိူဝ်ႇၵူၼ်းႁွပ်ႈတူဝ်ၼႃႇ ပိူဝ်ႇသိင်ႇဝႅတ်ႉလွမ်ႉၼႃႇ ၶႂ်ႈယူႇၵပ်းတူဝ်ဢိင် ၶႂ်ႈယူႇၵပ်းတူဝ်ၵဝ်ႇ ၶႂ်ႈယူႇႁႅင်းၵူၺ်း ၵေႃႈႁိူဝ်ႉတူဝ်ႁိူဝ်ႉၸႂ်ၼႃႇ။ ဢၼ်ၼၼ်ႉၼႆႉ ၸူဝ်ႈဢူၼ်ဢႃႉ ၸူဝ်ႈပိူဝ်ႈ။ ယဝ်ႉၵေႃႈ ႁဵတ်းသင်ၵေႃႈ ဢမ်ႇမၼ်ႈၸႂ်တူဝ်ၵဝ်ႇၼႆၵေႃႈ ၸူဝ်ႈဢူၼ်ၸူဝ်ႈပိူဝ်ႈၼႃႇႁႃႉ။ ႁဵတ်းသင်ၵေႃႈ လူဝ်ႇထၢမ်ပိူၼ်ႈသဵင်ႈသဵင်ႈဢႃႉ။ တူဝ်ၵဝ်ႇတတ်းသိၼ်ၸႂ်ၼႆႉ ဢမ်ႇသူႈမီးဢႃႉ တတ်းသိၼ်ၸႂ်ဢမ်ႇလႆႈ။ ဢၼ်ၼႆႉႁဵတ်းၸိူင်ႉလႃႇ ၼႆႉသူ ဢၼ်ၼႆႉႁဵတ်းၸိူင်ႉလႃႇ ၼႆႉပေႃႈႁဵတ်းၸိူင်ႉလႃႇ မႄႈႁဵတ်းၸိူင်ႉလႃႇ ပီႈႁဵတ်းၸိူင်ႉလႃႇ ၼွင်ႉႁဵတ်းၸိူင်ႉလႃႇ ဢူၺ်းၵေႃႉႁဵတ်းၸိူင်ႉလႃႇ သြႃႇႁဵတ်းၸိူင်ႉလႃႇ တပႄး လူဝ်ႇထၢမ်သဵင်ႈသဵင်ႈဢႃႉ။ တတ်းသိၼ်ၸႂ်ႁႂ်ႈၵွႆးဢမ်ႇလႆႈ။ ၸွမ်းၼႆႉၼႆႉ ပဵၼ်ၸၢၵ်ႈၵူၼ်းၸူဝ်ႈဢူၼ်ၸူဝ်ႈပိူဝ်ႈလၢႆလၢႆ။ ပိူၼ်ႈႁွင်ႉဝႃႈ ၶၢတ်ႇၶႂၢမ်းမၼ်ႈၸႂ်တူဝ်ၵဝ်ႇ ပဵၼ်တူဝ်ၶွင်တူဝ်ၵဝ်ႇ ဢဝ်ပိူၼ်ႈဝႃႈသဵင်ႈသဵင်ႈ မီးၶႂၢမ်းပဵၼ်တူဝ်ၵဝ်ႇ။ ပေႃးဝႃႈၼႆ ဢမ်ႇလီဢႃႉ ဢမ်ႇၶႅမ်ႉဢႃႉ ဢမ်ႇႁတ်းႁဵတ်း ဢမ်ႇႁတ်းသိုဝ်ႉ ဢမ်ႇႁတ်းၵႂႃႇ ၸူဝ်ႈဢူၼ်ၼေႃႈၶႃႈ ပဵၼ်ၸိူင်ႉၼႆ။ ယဝ်ႉၵေႃႈ မီးဢူဝ်းၵၢတ်ႇ မီးၵၢၼ်ႁႂ်ႈႁဵတ်း ႁႃႈၵၢၼ် 10 ၵၢၼ်ၵေႃႈလီ သွင်သၢမ်ၵၢၼ်ၵေႃႈလီ ၼႂ်းသၢမ်ၵၢၼ်ၵေႃႈလီ ၼႂ်း 10 ၵၢၼ်ၵေႃႈလီ မၼ်းလူဝ်ႇမီးဢၼ်ၵၢၼ်လီၶႃႈ။ ၵၢၼ်ဢၼ်လီၵေႃႈတေမီးဝႆႉ။ ၵူၺ်းၵႃႈ ပေႃးၸူဝ်ႈမၼ်းယၢမ်ႈၼႆႉ မီးမႃးသၢမ်ၵၢၼ် သွင်ၵၢၼ်ၵေႃႈလီ ၵၢၼ်မၼ်းတတ်းသိၼ်ၸႂ်ၼၼ်ႉ ပဵၼ်ၵၢၼ်ဢၼ်လီဢႃႉ။ ႁဵတ်းၵၢၼ်လီၼႆႉ ႁဵတ်းၵႂႃႇယဝ်ႉ ဢမ်ႇသၢင်ႈၶႂၢမ်းၸရႄႇရုင်ႈရိူင်းပၼ်တူဝ်ၵဝ်ႇ၊ ႁဵတ်းၵႂႃႇယဝ်ႉ ဢမ်ႇမႅၼ်ႈတၢင်းဢၼ်တူဝ်ၵဝ်ႇ ၸိူၵ်ႈ ဢမ်ႇမႅၼ်ႈတၢင်းဢၼ်တူဝ်ၵဝ်ႇမေႃ ဢမ်ႇမႅၼ်ႈတၢင်းဢၼ်တူဝ်ၵဝ်ႇထၼတ်း တတ်းသိၼ်ၸႂ်ၽိတ်းၽၢတ်ႇ လိူၵ်ႈၵၢၼ်ၽိတ်းၽၢတ်ႇ လိူၵ်ႈငၢၼ်းၽိတ်းၽၢတ်ႇ။ ၸူင်ႈၼၼ်ႉၼႃႇ ၵူၼ်းၶဝ်ႈမႃးၵေႃႈ တေပဵၼ်ၵူၼ်းဢမ်ႇပေႃးၶႂ်ႈလီ ၸူင်ႈႁဝ်းယၢမ်ႈ ၸူင်ႈယၢမ်ႈၼၼ်ႉၼႃႇ ၵူၼ်းၼႄႉၼမ်းၵေႃႈ တေၼႄႉၼမ်းၵၢၼ်ဢၼ်လီပၼ်ႁဝ်း ၵူဝ်ၶႅင်ႇၶၼ်ၵပ်းပိူၼ်ႈၼၼ်ႉ ၵူဝ်ပႄႉပိူၼ်ႈ ၵူဝ်ယႂ်ႇလိူဝ်ပိူၼ်ႈ ပိူၼ်ႈၵေႃႈၼႄႉၼမ်းၵၢၼ်ဢၼ်တီႈ ပိူၼ်ႈတူၺ်းႁၼ်ဝႃႈ မၼ်းၵေႃႈႁဵတ်းဢၼ်ၼၼ်ႉ မၼ်းတိုၼ်းၶိုၼ်ႈယႂ်ႇထၢၼ်ႇႁဝ်း မၼ်းမီးထၢၼ်ႇႁဝ်း မၼ်းလူၺ်ႈထၢၼ်ႇႁဝ်း မၼ်းၵျႃႉထၢၼ်ႇႁဝ်း ၼႄႉၼမ်းၵေႃႈႁဵတ်းၵၢၼ်ၼႆႉ ၺႃးၵေႃႈၺႃးၵူၼ်းၵိုတ်းလီၸႂ်ႁဝ်း ၺႃးၵူၼ်းလီ ၸွႆႈၸူင်ၸူဝ်ႈႁဝ်းဢမ်ႇလီဢႃႈ ၺႃးၵၢၼ်ၵေႃႈၺႃးၵၢၼ်ဢမ်ႇလီ ၺႃးႁူဝ်ၼႃႈႁူဝ်ၼႃႈဢမ်ႇလီ လုၵ်ႈၼွင်ႉဢမ်ႇလီ တပႄးဢမ်ႇလီ ၵႆႉပဵၼ် မူၶဝ်ႈထိူၼ်ႇလႄႈဢဝ်တူဝ် မူၶဝ်ႈသူၼ်လႄႈဢဝ်တူဝ်လိုၼ်းၼႃႇ ပိူၼ်ႈၼႆႉႁဵတ်းၼႆႉ ပိူၼ်ႈၵႂႃႇ ပိူၼ်ႈၵူင်ႈၵူင်ႈၵူင်ႈၵၼ်ၼႆႉ ပိူၼ်ႈဢွၵ်ႇသဵင်ၵိုတ်းႁဝ်းၵႂႃႇၶဝ်ႈၵၢၼ်ၼၼ်ႉ ၽိူဝ်ႇၵႂႃႇၶဝ်ႈသမ်ႉ ပိူၼ်ႈၼၼ်ႉမႃးတူၺ်းသွပ်ႇၼႂ်းၸူင်ႈတီႈႁဝ်းႁပ်ႉၽိတ်းၶျွပ်ႈၼႃႈတီႈၼႂ်းတၢင်းၵၢၼ် ၼႃႈၵၢၼ်ဢၼ်ၼၼ်ႉ ႁဵတ်းလႄႈပိူၼ်ႈမႃးဢုၺ်ႇၸႂ်ႁဝ်းဝႃႈပဵၼ်ႁဝ်းၵူင်ႈၼႆ ႁဝ်းၵေႃႈသူၺ်းဢႃႈ ၼႆႉ ပေႃးၸူင်ႈလီ မၼ်းၵေႃႈတေၺႃးၵၢၼ်လီ ၺႃးပေႃးရိဝၢၼ်းလီ ၺႃးလုၵ်ႈၼွင်ႉလီ ၺႃးဢူၺ်းၵေႃႉလီ ၺႃးႁူဝ်ၼႃႈလီ ၺႃးတူၺ်းသွပ်ႇသိင်ႇၼၼ်ႉ ႁဝ်းၵေႃႈသူၺ်း တူၵ်းယူႇၼႂ်းသထၢၼၵၢၼ်တီႈသူၺ်းၵၼ်တင်းမူတ်းဢႃႈ ၸူဝ်ႈဢူၼ်ႈၸူဝ်ႈပိူဝ်ႈ ယဝ်ႉပေႃးၶီႈလူင်ၶီႈလိုမ်း ၼႂ်းလွင်ႈသမ်ၶၼ်းသမ်ၶၼ်း ဢွၵ်ႇႁွင်ႈမႃး လေႃႉႁွင်ႈ ၵၢပ်ႇသွင်းလိုမ်းၼႂ်းႁွင်ႈႁႂ်ႈၼၼ်ႉၼႃႇ ၵၢပ်ႇသွင်းၵႃးၵေႃႈယင်းလိုမ်းၼႂ်းႁွင်ႈထႅင်ႈ ႁဵတ်းၸိူင်ႉၼႆ ၵႃႇပဝ်ႇငိုၼ်းၵေႃႈဢမ်ႇလႆႈဢွၵ်ႇမႃး မၼ်းတေႁဵတ်းၸိူင်ႉၼၼ် ၶီႈလူင်ၶီႈလိုမ်း ၼႂ်းလွင်ႈသမ်ၶၼ်းသမ်ၶၼ်း ၼတ်ႉသမ်ၶၼ်းသမ်ၶၼ်းဝႆႉ လိုမ်း ၵၢၼ်သမ်ၶၼ်းသမ်ၶၼ်းတီႈမီးဝႆႉ လိုမ်း ၶီႈလူင်ၶီႈလိုမ်း ၶၢတ်ႇသတိ ပွႆႇပွႆႇ ၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈ ၸူဝ်ႈၺၢမ်ႈဢႃႈ ၸူဝ်ႈဢူၼ်ႈဢႃႈ ၸူဝ်ႈပိူဝ်ႈ ယဝ်ႉၵေႃႈ ၺႃးပၼ်ၼမ်ႉပဵၼ်တူဝ်ၶႃႈ ပေႃးၸူဝ်ႈဢူၼ်ႈၸူဝ်ႈပိူဝ်ႈၼႆႉ ႁဝ်းဢမ်ႇလႆႈႁဵတ်းၵေႃႈ ပိူၼ်ႈဝႃႈႁဝ်းႁဵတ်း၊ ႁဝ်းဢမ်ႇလႆႈၵႂႃႇၵေႃႈ ပိူၼ်ႈဝႃႈႁဝ်းၵႂႃႇ၊ ႁဝ်းဢမ်ႇလႆႈပႆၵေႃႈ ပိူၼ်ႈဝႃႈႁဝ်းပႆ၊ ႁဝ်းဢမ်ႇလႆႈလၢတ်ႈၵေႃႈ ပိူၼ်ႈဝႃႈႁဝ်းလၢတ်ႈ။ ဢၼ်လႂ်ဢမ်ႇၸႂ်ႈၼႆႉ မီးၵေႃႈ ပိူၼ်ႈတိုၼ်းႁႃမႃးသႂ်ႇ၊ မႂ်ႇၵေႃႈ ပိူၼ်ႈတိုၼ်းမေႃပႅင်ပၼ်၊ ဢမ်ႇႁၼ်ၵေႃႈ ပိူၼ်ႈတိုၼ်းဝႃႈႁဝ်းႁူႉ၊ မီးၸူႉၵေႃႈ ပိူၼ်ႈတိုၼ်းဝႃႈႁဝ်းမီး။ ပေႃးၸူဝ်ႈဢမ်ႇလီၼႆႉ မၼ်းမႃးသဵင်ႈသဵင်ႈဢႃႈၶႃႈ။ ပေႃးၸူဝ်ႈဢမ်ႇလီ ယဝ်ႉၵေႃႈ သူင်ပဵၼ်ၼီႈၶႃႈ။ ပေႃးၸူဝ်ႈဢမ်ႇလီၼႆႉ သူင်ပဵၼ်ၼီႈ မီးငိုၼ်းယူႇၼႃႇ ၵႂႃႇယိုမ်ထႅင်ႈယူႇ၊ ငိုၼ်းၵေႃႈမီးယူႇ ယိုမ်ထႅင်ႈ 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 သူင်ပဵၼ်ၼီႈၶႃႈ။ ၵူၼ်းၸူဝ်ႈဢမ်ႇလီ ပေႃးၽႂ်သူင်ပဵၼ်ၼီႈ ႁႂ်ႈလႆႈႁူႉဝႆႉဝႃႈ ၸူဝ်ႈဢမ်ႇလီဢႃႈ သူင်ပဵၼ်ၼီႈဢႃႈ မီးငိုၼ်းယူႇၶႃႈ တႄႉသူင်ပဵၼ်ၼီႈ ပဵၼ်ဢၵျၢင်ႉ သူင်ပဵၼ်ၼီႈ ၼႆႉၸူဝ်ႈဢမ်ႇလီၶႃႈ။ ယဝ်ႉၵေႃႈ ပေႃးၸူဝ်ႈဢမ်ႇလီၼႆႉ ပဵၼ်ၸိူင်ႉထႅင်ႈၼႆ ႁဝ်းဝူၼ်ႉလိူဝ်သေၼႃႇ ဝႃႈမႃးတင်းသဵင်ႈၼႆႉ ယင်းမီးထႅင်ႈ ႁဝ်းဝူၼ်ႉလီဢႃႈ ၶိတ်းလီဢႃႈ ၶိတ်းဝႃႈၶိတ်းလီဢႃႈ ၶိတ်းတင်းဝၼ်း 3 ဝၼ်း 3 ၶိုၼ်း ဢဝ်မိုဝ်းၵႂႃႇၼႃႈၽၢၵ်ႇႁေ သၢႆႉၵၢႆႇ ၶႂႃၵၢႆႇ ၵၢႆႇတင်းသၢႆႉတင်းၵႂႃၼႆၵေႃႈ မၼ်းၸဝ်ႈၶိတ်းလီဢႃႈ ႁဵတ်းၵေႃႈဝႃႈႁဵတ်းလီဢႃႈ ႁဵတ်းယၢင်ႇလဢဵတ်ႇဢႃႈ ရမတ်ႉရဝင်း တဵမ်ထူၼ်ႈဢႃႈ တဵမ်တီႈဢႃႈ။ ၵူၺ်းၵႃႈ မၼ်းၵေႃႈယင်းမီးၶေႃႈ ပိူၼ်ႈႁွင်ႉ သၽြႃး ႁိုဝ်ဝႃႈ ၶေႃႈၽိတ်းၽၢတ်ႇ ၶေႃႈပူၵ်းၽွင်ႈ ယူႇၼႂ်းငၢၼ်းၼၼ်ႉၼၼ်ႉ လဵဝ်ႁဵတ်းၼၼ်ႉ ဢၼ်ၼႆႉၼႆႉ ၸူဝ်ႈငၢမ်းၼႃႇၶႃႈ။ ဢေႃႈၶႃႈ။ ဢၼ်ၼၼ်ႉ ဢၼ်ၼႆႉ လွင်ႈၸူဝ်ႈၶႃႈ ၸူဝ်ႈငၢမ်း ႁဝ်းတေႁူႉလႆႈႁိုဝ် ၸိုဝ်ႈဝႃႈ ၸူဝ်ႈငၢမ်း ၸူဝ်ႈပိူဝ်ႈၼႆႉ မိူၼ်တီႈႁဝ်းလၢတ်ႈၵႂႃႇၼႆႉၶႃႈ ၸူဝ်ႈငၢမ်း ၸူဝ်ႈပိူဝ်ႈ။ ဢေႃႈၶႃႈ ယိၼ်းလီၼမ်ၼမ်ၶႃႈ ၸိၼ်းသႄႇ လႆႈတၢင်းႁူႉၼမ် တၢင်းႁၼ်ၵႂၢင်ႈၶႃႈ။ ႁဝ်းၶႃႈ ၶႂ်ႈထၢမ်ထႅင်ႈၶေႃႈဝႃႈ ၵူၼ်းမၢၵ်ႈ ၵူၼ်းမီးသထေးၶဝ်ၼႆႉ ၶဝ်ၵႆႉၵႂႃႇထၢမ်ၸိၼ်းသႄႇ တႃႇတေႁဵတ်း ပေႃးရိသတ်းၶဝ် တႃႇတေတင်ႈႁူင်းငၢၼ်း ၶွမ်ႇပၼီႇယႂ်ႇယႂ်ႇၶဝ်ၸိူဝ်းၼႆႉ ၸိၼ်းသႄႇၼႆႉ ပီႈၼွင်ႉၵူၼ်းမီးၶဝ် ယုမ်ႇဝႃႈယုမ်ႇဢႃႈ။ ႁဝ်းၶႃႈၶႂ်ႈႁူႉဝႃႈ ဢေႃႈ လွင်ႈပေႇတၢင်ႇ လိုမ်းပၼ် ၶႅတ်ႉလပ်ႉ ႁိုဝ်ဝႃႈ တၢင်းႁူႉတၢင်းႁၼ် ဢေႃႈၶႃႈ။ ထၢၼ်ႈၽူႈၸူမ်းၶႃႈ။ ဢေႃႈ ယင်းမီးထႅင်ႈ လွင်ႈ ႁဝ်းယင်းတေႃႇလူၺ်ႈလွင်ႈၸူဝ်ႈၵွၼ်ႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼၼ်ႉၵေႃႈ သိုပ်ႇ ၶႃႈတေဢမ်ႇႁၼ် တႄႇဝႃႈ လုင်းမေႃၸွႆႈၺႃးၽႄ ၸွႆႈၸီႉၵေႃႈလႆႈၼႃႇ။ ၸွႆႈၸီႉၵေႃႈလႆႈၼႃႇ။ ဢေႃႈၶႃႈ။ ၶိုဝ်း ႁဝ်းတေမႃးၶျႅၵ်ႉ ႁဝ်းတေမႃးၶျႅၵ်ႉ ၵမ်းၵေႃႈယုၵ်ႉလႄႈ ႁဝ်းတေမႃးၶျႅၵ်ႉဝႃႈ สมการแห่งชีวิต ၼႃႇ ထႆးပိူၼ်ႈႁွင်ႉ สมการแห่งชีวิต ႁဝ်းတေမႃးၶျႅၵ်ႉဝႃႈ ၵူၼ်းသူၺ်း ၵပ်းၵူၼ်းႁဵင်း မၼ်းပိူင်ႈၵၼ်တီႈလႂ်။ မိူဝ်ႈၵႆႈႁဝ်းလၢတ်ႈဝႃႈ ၵူၼ်းၸူဝ်ႈငၢမ်း ၸူဝ်ႈဢူၼ်ႈ ၸူဝ်ႈပိူဝ်ႈၼႆႉ မၼ်းပဵၼ်ၸိူင်ႉၼႆ ၼႃႇ ႁူႉၵမ်းၼႆႉ ဢဝ် ပေႃးၵူၼ်းဢၼ်ၸူဝ်ႈလီၼႆႉသမ်ႉ ပဵၼ်ၸိူင်ႉႁိုဝ်လႃႇ။ ဢဝ် တေမႃးတူၺ်း ယဝ်ႉၵေႃႈ ပေႃးၵူၼ်းငိူဝ်ႈလႄႈ သမ်ႉမႃးယႃႉၸူဝ်ႇဢူၼ်ႈၸူဝ်ႇပိူင် ပဵၼ်ၸိူင်ႉႁိုဝ်၊ ပေႃးၵူၼ်းၵႆႉ မႃးယႃႉၸူဝ်ႇဢူၼ်ႈၸူဝ်ႇပိူင် ပဵၼ်ၸိူင်ႉႁိုဝ်၊ ၵူၼ်းၵဵင်ႇၼႃႇ ၵူၼ်းလၵ်းၵူၼ်းလႅမ်ၼၼ်ႉၼႃႇ မႃးယႃႉၸူဝ်ႇဢူၼ်ႈၸူဝ်ႇပိူင် ပဵၼ်ၸိူင်ႉႁိုဝ်။ ၵမ်းၼႆႉ ၵူၼ်းငိူဝ်ႈ ၸူဝ်ႇသမ်ႉလီဢႃႈ ငိူဝ်ႈသမ်ႉၸူဝ်ႇလီထႅင်ႈ သမ်ႉပဵၼ်ၸိူင်ႉႁိုဝ်။ ၵူၼ်းၵႆႉ ၵႆႉၵေႃႈၵႆႉ ၸူဝ်ႇၵေႃႈသမ်ႉလီ မၼ်းတေပဵၼ်ၸိူင်ႉႁိုဝ်။ ၵမ်းၼႆႉ မိူဝ်ႈၵႆႈၵႆႉလၢႆလၢႆၼႃႇ ပႆႇၵဵင်ႇ ၵႆႉဢၼ်ဝႃႈၼႆႉ မၼ်းၵႆႉၵႃႈ မၼ်းႁူႉႁၢင်ႈ မၼ်းၵႆႉၵႃႈ ပိူၼ်ႈၸႂ်ႉႁၢင်ႈမေႃၼၼ်ႉၼႃႇ ႁဵတ်းၼၼ်ႉၼႃႇ။ ၵမ်းၼႆႉ ၵူၼ်းၵဵင်ႇ ၵဵင်ႇဢၼ်ဝႃႈၼႆႉ ဢမ်ႇလူဝ်ႇၽႂ်မႃးၸႂ်ႉ ႁူႉႁၢင်ႈၵူၺ်း ႁဵတ်းႁၢင်ႈၵူၺ်းလႄႈ ၵူၼ်းၵဵင်ႇႁဵတ်းလႄႈ ၶိုၼ်းၸူဝ်ႇလီဢႃႈ မၼ်းပဵၼ်ၸိူင်ႉႁိုဝ်။ ဢဝ်မႃးတူၺ်း ဢဝ်မႃးတူၺ်း ပေႃး ဢူဝ်ႇၶေႇ ထႅဝ်ထီႉၼိုင်ႈဢႃႈ ထႅဝ်ထီႉၼိုင်ႈ ဢူဝ်ႇၶေႇ ပေႃးၵူၼ်းငိူဝ်ႈ သမ်ႉမႃးယႃႉၸူဝ်ႇငႅမ်ႉ ဢၼ်ၼႆႉၼႆႉ ၸီးဝိတ်ႉၼႆႉ ပတ်ႉသူပ်း ဢၼ်ပႃးၼၼ်ႉၼႃႇ ငိူဝ်ႈၵေႃႈငိူဝ်ႈ ၸူဝ်ႇသမ်ႉငႅမ်ႉၼႆႉ ၸီးဝိတ်ႉၼႆႉ ပတ်ႉသူပ်းၼႃႇ ပတ်ႉသူပ်း ယွၼ်ႉလၢတ်ႈပဵၼ်ၵႂၢမ်းထႆးၵေႃႈ ဢမ်ႇႁူႉတေပဵၼ်ၵႂၢမ်းထႆး ပဵၼ်တႆးၵေႃႈ ယဝ်ႉ ၶေႃႈထီႉသွင်ၼႃႇ ၶေႃႈထီႉသွင် ၶေႃႈထီႉသွင်ၼႆႉ ၵူၼ်းၵႆႉ ၵူၼ်းၵႆႉ ၵႆႉ သမ်ႉၸူဝ်ႇဢမ်ႇလီဢႃႈ ၵႆႉၵေႃႈ ၸူဝ်ႇမၼ်းလီ ပဵၼ်ၸိူင်ႉႁိုဝ်ၶႃႈ ၼိူဝ်ႇၾရီး ၼိူဝ်ႇၾရီး ႁိူဝ်းလၢႆဢႃႈ ႁိူဝ်းလၢႆလၢႆ။ ယဝ်ႉ ၶေႃႈထီႉသၢမ်ၼႃႇ ၵူၼ်းၵဵင်ႇဢႃႈ ၵဵင်ႇမူတ်း ႁူႉမူတ်း ႁဵတ်းလႆႈသဵင်ႈသဵင်ႈဢႃႈ ဢမ်ႇလူဝ်ႇပႂ်ႉၽႂ်မႃးသင်ႇ ဢမ်ႇလူဝ်ႇႁႂ်ႈၽႂ်မႃးသွၼ် မေႃႁဵတ်းသဵင်ႈမူတ်း မေႃႁဵတ်းသဵင်ႈမူတ်းဢႃႈ ၵိုတ်းလႆႈႁင်းၵူၺ်း ႁဵတ်းလႆႈႁင်းၵူၺ်း သမ်ႉၵေႃႈ ၵႃႈၸူဝ်ႇသမ်ႉလီဢႃႈ။ ပေႃးၵူၼ်းၵဵင်ႇလႄႈ ၸူဝ်ႇဢမ်ႇလီၼႆႉ ၵႃႈၸူဝ်ႇမၼ်းတေလူၺ်းၼႆႉတႄႉ မွႆႈႁိူဝ်ႉၼႃႇ ႁိူဝ်ႉမွႆႈသုတ်းသုတ်း ပိူၼ်ႈႁွင်ႉဝႃႈ ၼိူဝ်ႇၶူတ်ႉၶူတ်ႉၼႃႇ။ ၼႆႉပူၼ်ႉၵႂႃႇႁေ ၵမ်းၼႆႉ ၵူၼ်းငိူဝ်ႈ ၵူၺ်းၵႃႈၸူဝ်ႇမၼ်းသမ်ႉလီဢႃႈ။ ႁဵတ်းၼႆၼႃႇ ၵူၼ်းငိူဝ်ႈ ၸူဝ်ႇမၼ်းသမ်ႉလီ ပႆယူႇထႅဝ်ၼႆႉ ငူဝ်ႉ ဘွၵ်ႇႁဵင်ႇၼႃႇ ၵူၼ်းငိူဝ်ႈ ၸူဝ်ႇမၼ်းသမ်ႉလီ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းငိူဝ်ႈ ၸူဝ်ႇမၼ်းသမ်ႉလီၼႆႉ ၵွပ်ႈပိူဝ်ႈမၼ်းငိူဝ်ႈၼႆႉၼေႃႈ ၵူၺ်းၵႃႈၸူဝ်ႇမၼ်းသမ်ႉလီ မၼ်းလူၺ်းပႅပ်ႇဢမ်ႇႁူႉလွင်ႈဢႃႈ ဢိူဝ်ႈဢိူဝ်ႈငူင်းငူင်းဢႃႈ ဢိူဝ်ႈဢိူဝ်ႈငူင်းငူင်း။ ၵေႃႈမိူၼ်ၸိူင်ႉဝႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉ ဢမ်ႇၼၼ်ၵေႃႈ တူဝ်မၼ်းသေၵေႃႈလီ ၵႂႃႇသိုဝ်ႉထီႇ ယဝ်ႉၵေႃႈ မၼ်းမေႃယၢင်ႇဢႃႈ မၼ်းငိူဝ်ႈ ၵႂႃႇသိုဝ်ႉထီႇ ၵူၺ်းၵႃႈသမ်ႉ ၽိူဝ်ႇဝႃႈ ထီႇဢွၵ်ႇၵေႃႈ မေႃတူၺ်း ၵေႃႈ ပေႃႈမႄႈပီႈၼွင်ႉၵေႃႈလီ ဢူၺ်းၵေႃႉၵေႃႈလီ မႃးတူၺ်းပၼ်ဝႃႈ တိူဝ်ႉထီႇၼႆၵေႃႈ တိူဝ်ႉထီႇပႅပ်ႇ ဢိူဝ်ႈဢိူဝ်ႈငူင်းငူင်းဢႃႈ ပိူၼ်ႈဝႃႈ လူၺ်းဢမ်ႇႁူႉလွင်ႈ ပိူၼ်ႈဝႃႈ ငိူဝ်ႈယဝ်ႉမႃးပူၵ်းႁဵင်း ငိူဝ်ႈၸူဝ်ႇလီၼႆႉ လူၺ်းပႅပ်ႇဢမ်ႇႁူႉလွင်ႈ ငူင်းငူင်း ဢိူဝ်ႈဢိူဝ်ႈ ဢိူဝ်ႈဢိူဝ်ႈငူင်းငူင်း။ ဢူဝ်ႇၶေႇ ၶေႃႈတေႃႇၵႂႃႇထႅင်ႈ ၵႆႉ ၵႆႉႁေ ၸူဝ်ႇၵေႃႈသမ်ႉလီႁေၼႆၼႆႉ မၼ်းတေဢၼ်ႁဵတ်း ဢၼ်ပွင် ဢၼ်ၵိုတ်း ဢၼ်သၢင်ႈၼၼ်ႉ တေသမ်ႇရဵတ်ႉယူႇဝၼ်းၼိုင်ႈၶႃႈ တူဝ်ၼႆႉၼႃႇ။ ၶယၼ် ဘွၵ်ႇႁဵင် သမ်ႇရဵတ်ႉသၵ်းဝၼ်းၼႃႇ ႁဝ်းၶဵၼ်ဝႆႉၼႃႇ ပွတ်းပွတ်း။ ပေႃးမၼ်းၵႆႉႁေ ၸူဝ်ႇမၼ်းၵေႃႈသမ်ႉလီၼႆႉ မၼ်းတိုၼ်းဢွင်ႇမႅင်ႇၶႃႈ ၵၢၼ်မၼ်းႁဵတ်းၼႃႇ ဢွင်ႇမႅင်ႇၵမ်းလဵဝ်ၼႃႇ။ ယဝ်ႉ ဢၼ်ၵႄႈလိူဝ်ပိူၼ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ သိၼ်သႄႇၼႆႉ ဢၼ်ၵႄႈလိူဝ်ပိူၼ်ႈၼႆႉ မီးၶေႃႈသုတ်းထၢႆႉ ၵဵင်ႇ ဘွၵ်ႇႁဵင် ၸဵင်ၽုတ်းၽုတ်း ၸဵင်သုတ်းသုတ်းၼႃႇ။ ၵဵင်ႇၵေႃႈၵဵင်ႇၼႃႇ ႁဵင်ၵေႃႈႁဵင်ၼႃႇ မေႃႁၢင်ႈ မေႃႁဵတ်းမေႃသၢင်ႈၵူႈမဵဝ်း မေႃၵိုတ်းမေႃပွင်ၵူႈမဵဝ်း ဢမ်ႇပႂ်ႉၽႂ်မႃးလၢတ်ႈ ဢမ်ႇႁႂ်ႈၽႂ်မႃးသင်ႇ ဢမ်ႇႁႂ်ႈၽႂ်မႃးသွၼ် ယဝ်ႉၵေႃႈ ၸူဝ်ႇၵေႃႈသမ်ႉလီၼႆတႄႉ မၼ်းပဵၼ်သုတ်းယွတ်ႈၶွင်သုတ်းယွတ်ႈဢႃႈ ၼၼ်ႉၼႃႇ။ ဢူဝ်ႇၶေႇ ယဝ်ႉ တီႈၼႂ်းၽၢပ်ႈၼႆႉ ဢူဝ်ႇၶေႇ ဢၼ်ၼႆႉပဵၼ် မလဵတ်ႉၽၼ်းလီၼႃႇ မလဵတ်ႉၽၼ်းလီ။ ဢၼ်ၼႆႉပဵၼ် ႁိုတူၵၢၼ်ၼႃႇ ၼႆႉပဵၼ် ႁိုတူၵၢၼ်ၼႃႇ။ ႁိုတူၵၢၼ်မီးႁိုဝ်ႁင် ႁိုတူႁွၼ်ႉ ႁိုတူၾူၼ်ၼႃႇ လႄႈၵေႃႈ ႁိုတူၼၢဝ်။ ဢၼ်ၼႆႉပဵၼ်ပုၺ်ၶႃႈ။ ဢၼ်ၼႆႉပဵၼ်ပုၺ်။ ပေႃးမလဵတ်ႉၽၼ်းၼႃႇ လီၼႃႇ ႁိုတူၵၢၼ်လီၼႃႇ မလဵတ်ႉၽၼ်းၼႆႉ မေႃႇသူမ်ၵပ်းႁိုတူၵၢၼ်ၼႆႉလီၼႃႇ လႆႈလိၼ်လီ ပုၺ်မေႃႇသူမ် တဝ်ႈၵပ်းယၢင်ႇၶႃႈ ပေႃးမႃးပွင်ၵၼ် ပွင်ၵၼ် တဝ်ႈၵပ်း မလဵတ်ႉၽၼ်းလီ ထုၵ်ႇႁိုတူၵၢၼ် လိၼ်လီ ပုၺ်လီ ၵေႃႈ ၸရိူၼ်းတိူပ်ႇတူဝ်တဵမ်တီႈ။ ၵူၺ်းၵႃႈ မလဵတ်ႉၽၼ်း မၢင်မဵဝ်းၼႆႉ မၼ်းၶိုၼ်ႈယႂ်ႇလႆႈ ၼႂ်းႁိုတူႁွၼ်ႉ၊ ၵူၺ်းၵႃႈ ပေႃးၼႂ်းႁိုတူၾူၼ် ၼႂ်းႁိုတူၼၢဝ်ၼႆႉ မၼ်းပဵၼ်တူဝ်ပဵၼ်တိၼ်လႆႈၶႃႈ။ မလဵတ်ႉၽၼ်း မၢင်မဵဝ်း ၸရိူၼ်းတိူပ်ႇတူဝ်လႆႈ ၶိုၼ်ႈယႂ်ႇလႆႈ ၼႂ်းႁိုတူၾူၼ်၊ ၵူၺ်းၵႃႈ ပေႃးႁိုတူႁွၼ်ႉ ႁိုတူၼၢဝ်ၼႆႉ မၼ်းၶိုၼ်ႈယႂ်ႇလႆႈၶႃႈ။ မလဵတ်ႉၽၼ်း မၢင်မဵဝ်း ၶိုၼ်ႈယႂ်ႇလႆႈ ၼႂ်းႁိုတူၼၢဝ်၊ ၵူၺ်းၵႃႈ ပေႃးႁိုတူႁွၼ်ႉ ႁိုတူၾူၼ် မၼ်းၶိုၼ်ႈယႂ်ႇလႆႈၶႃႈ။ မလဵတ်ႉၽၼ်း ၼိုင်ႈမလဵတ်ႉၽၼ်းၼႆႉ မၼ်းၶိုၼ်ႈယႂ်ႇလႆႈ ၼႂ်းလုတူႇၵၢၼ်လႂ် လုတူႇၵၢၼ်ၼိုင်ႈ လုတူႇၵၢၼ်လႂ် လုတူႇၵၢၼ်ၼိုင်ႈ ၵႃႈၼၼ်ႉၶႃႈ ၼႃႇ။ ယဝ်ႉ ၼႃႇ ပေႃးဝႃႈမၼ်းၸႂ်ႈလုတူႇၵၢၼ်ၶွင်မၼ်း တေၶိုၼ်ႈယႂ်ႇလႆႈၸိူင်ႉႁိုဝ်ၼႆၵေႃႈ လူဝ်ႇသႂ်ႇပုၺ်ၶႃႈ လူဝ်ႇသႂ်ႇပုၺ် ၼႃႇ။ ပေႃးသႂ်ႇပုၺ်ၼႆ မၢၵ်ႇမူင်ႈမၼ်းမီးၵူႈလုတူႇ မၢၵ်ႇမူင်ႈသၢမ်လုတူႇ ၸွင်ႇယၢမ်ႈယိၼ်းၶႃႈ မၼ်းမီးၵူႈလုတူႇ ၵေႃႈပေႃးပုၺ်မၼ်းလီ လိၼ်မၼ်းလီၼႆ မၼ်းၵေႃႈၸရိူၼ်းရုင်ႈရိူင်ႈလႆႈတလွတ်ႇဝေႇလႃး။ ပုင်ႇပွင်ႇဝႃႈသင် မလဵတ်းၽၼ်းၼႆႉၵေႃႈ မိူၼ်ၼင်ႇ ၵူၼ်းဢၼ်ႁဝ်းၵိူတ်ႇမႃးၼႆႉၶႃႈ။ ပေႃးၵိူတ်ႇမႃးယဝ်ႉၼႆ ဝၼ်းလိူၼ်ပီၵိူတ်ႇ ဝေႇလႃးၵိူတ်ႇၼၼ်ႉ ပဵၼ်ၼိုင်ႈမလဵတ်းၽၼ်းဢဝ်ၶႃႈၼႃႇ ပဵၼ်ၸူဝ်ႈမၼ်းဢဝ်ၶႃႈၼႃႇ။ ၵေႃႈမၼ်းတေၸရိူၼ်းတိူပ်ႇတူဝ်လႆႈ ၼႂ်းလုတူႇလႂ်ၼႆၼႆႉ ၸူဝ်ႈမၼ်းတေလီ တေယၢမ်ႈၶိင်ႇလႂ်ၼႆၼၼ်ႉၶႃႈ။ ယဝ်ႉပေႃးၸူဝ်ႈလီမၼ်းယၢမ်ႈဢဝ်ၼႆ တေႁႂ်ႈပဵၼ်ၵႂႃႇတၢမ်းလုတူႇၵၢၼ်ၶွင်မၼ်းႁႃႉၼႆ ပေႃးဝႃႈမီးလွင်ႈႁွင်ႈၸုၺ်ႉၶဝ်ႈမႃးၵဵဝ်ႇၶွင်ႈၼႆၵေႃႈ တေပဵၼ်ၵႂႃႇတၢမ်းလုတူႇၵၢၼ်ၶွင်မၼ်းၶႃႈ။ မၼ်းမၢင်ၵေႃႉၵေႃႈ ၸူဝ်ႈလီၼႂ်းလိူၼ်ၼႆႉ ပီၼႆႉ ၸိူင်ႉၼႆ တေပဵၼ်ၵႂႃႇတၢမ်းလုတူႇၵၢၼ်။ ၵူၺ်းၵႃႈ ပေႃးႁဝ်းၸတ်းႁွင်ႈၸုၺ်ႉၼႆၼႆႉၵေႃႈ ပဵၼ်လိၼ်ၶႃႈ ပဵၼ်ပုၺ်ဢႃႉ သႃမၢတ်ႈမႃးႁဵတ်းႁႂ်ႈမလဵတ်းၽၼ်းတူဝ်ၼႆႉၼႆႉ ၸရိူၼ်းတိူပ်ႇတူဝ်လႆႈထုၵ်ႇလုတူႇၵၢၼ်ၶႃႈ။ ၼႆႉၶိုဝ်းႁွင်ႈၸုၺ်ႉ ၼႆႉၶိုဝ်းၶေႃႈလီၶွင်ႁွင်ႈၸုၺ်ႉၶႃႈ။ ပေႃးႁဝ်းဢမ်ႇမီးႁွင်ႈၸုၺ်ႉလွင်ႈလပ်ႉၼႆ ဢမ်ႇမီးလိၼ်လီလွင်ႈလပ်ႉ ဢမ်ႇမီးပုၺ်လီလွင်ႈလပ်ႉၼႆ ႁဝ်းၵေႃႈသႃမၢတ်ႈၸရိူၼ်းတိူပ်ႇတူဝ်လႆႈပဵၼ်ၶျူင်ႈၶျူင်ႈၵူၺ်းၶႃႈ။ ဢၼ်ၼႆႉၶိုဝ်း ၵဵဝ်ႇၵပ်းလွင်ႈ လၢတ်ႈႁႂ်ႈၾင်း ၵဵဝ်ႇၵပ်းတူဝ်ႁဝ်း ၵဵဝ်ႇၵပ်းလွင်ႈလုတူႇၵၢၼ် ၵဵဝ်ႇၵပ်းလွင်ႈႁွင်ႈၸုၺ်ႉ။ ယွၼ်းၽႅၼ်ႇ ဢူဝ်ႇၶေႇ ၽႅၼ်ႇၼႆႉၶႃႈ ၽႅၼ်ႇၼႆႉ ဢူဝ်ႇၶေႇ ၸႂ်ႈ ပေႃးမလဵတ်းၽၼ်းလီ မလဵတ်းၽၼ်းၼႃႇ ၶေႃႈၼႆႉ မလဵတ်းၽၼ်း ၵူၼ်းႁဝ်းၼႆႉ မၼ်းပရၵွပ်ႇလူၺ်ႈသၢမ်ယၢင်ႇၶႃႈ။ မလဵတ်းၽၼ်း လုတူႇၵၢၼ် လႄႈ လိၼ်ၶႃႈ။ မလဵတ်းၽၼ်းၼႃႇ လိူၵ်ႈဢမ်ႇလႆႈ ၵႄႈၶႆဢမ်ႇလႆႈ တႄႇပူမ်ႇ ယဝ်ႉၵေႃႈ ပမ်ႇလုင်းလႆႈၶႃႈ ၼႃႇ။ မလဵတ်းၽၼ်းၼႆႉၼႃႇ လိူၵ်ႈဢမ်ႇလႆႈၶႃႈ လိူၵ်ႈၵိူတ်ႇဢမ်ႇလႆႈၶႃႈ လိူၵ်ႈဢမ်ႇလႆႈ ၼႃႇ ၵႄႈၶႆဢမ်ႇလႆႈၶႃႈ ၵႄႈၶႆဢမ်ႇလႆႈ ၵႄႈၶႆဢမ်ႇလႆႈ ဢၼ်ဝႃႈၼၼ်ႉ မၼ်းၵိူတ်ႇမႃးၶႃႈလူး မၼ်းလူဝ်ႇပဵၼ်ၵႂႃႇၸိူင်ႉၼၼ်ၼႃႇ မၼ်းပဵၼ်မလဵတ်းၽၼ်းဢၼ်ၼၼ်ႉၼေႃႈၶႃႈလူး။ တႄႇဝႃႈ ႁဝ်းပူမ်ႇၽေႃႉယဝ်ႉၵေႃႈ ပမ်ႇလုင်းလႆႈၶႃႈ မိူၼ်ႁဝ်းသင်ႇႁဝ်းသွၼ်လႆႈၶႃႈ တေႁႂ်ႈပဵၼ်ၵူၼ်းလီဢႃႈ ၵူၼ်းႁၢႆႉၼႆႉ ပိူၼ်ႈႁွင်ႉပူမ်ႇၽေႃႉပမ်ႇလုင်းလႆႈ ၼႃႇ။ ၵူၺ်းၵႃႈ ၵူၼ်းၼႆႉ ႁဝ်းဢမ်ႇၵႂႃႇပဵၼ်ပႅင်းလႆႈ။ ဢၼ်ၼႆႉ မလဵတ်းၽၼ်း ပိူၼ်ႈႁွင်ႉ လိူၵ်ႈဢမ်ႇလႆႈ တႄႇၵႄႈၶႆ လိူၵ်ႈဢမ်ႇလႆႈ ၵႄႈၶႆဢမ်ႇလႆႈ တႄႇဝႃႈ ပူမ်ႇၽေႃႉလႄႈ ပမ်ႇလုင်းလႆႈ ဢၼ်ၼႆႉၶိုဝ်း မလဵတ်းၽၼ်း။ ၶေႃႈထီႉသွင် လုတူႇၵၢၼ် လုတူႇၵၢၼ်ဝႃႈၼႆ ပိၼ်ႇပႅင်ပဵၼ်ဝူင်းၸွၼ်းၶႃႈ။ ပေႃးလုတူႇႁွၼ်ႉဢဝ်ၵႂႃႇလုတူႇၾူၼ် ပေႃးလုတူႇၾူၼ်ဢဝ်ၵႂႃႇလုတူႇၼၢဝ် ပေႃးလုတူႇၼၢဝ်မႃးလုတူႇႁွၼ်ႉ ပေႃးလုတူႇႁွၼ်ႉၵႂႃႇလုတူႇၾူၼ် ပေႃးလုတူႇၾူၼ်ၵႂႃႇလုတူႇၼၢဝ်ၼႆ မၼ်းပဵၼ်ဝူင်းၸွၼ်းၶွင်မၼ်းၶႃႈၼႆႉ။ မၼ်းပိၼ်ႇပႅင်ၵႂႃႇတၢမ်းဝူင်းၸွၼ်းၶွင်မၼ်းၶႃႈ။ ၵႂႃႇႁၢမ်ႈဢမ်ႇလႆႈ။ ၾူၼ်တေတူၵ်း ဢႃႈ ၸဝ်ႈယႃႇပေတူၵ်းတိူဝ်ႉလႃႈ ၵွႆႈတူၵ်းလႃႈ ၼႆ ႁၢမ်ႈဢမ်ႇလႆႈၶႃႈ။ လႅတ်ႇတေဢွၵ်ႇ ၸဝ်ႈယႃႇပေဢွၵ်ႇတိူဝ်ႉၶႃႈ ၵွႆႈဢွၵ်ႇလႃႈ ႁၢမ်ႈဢမ်ႇလႆႈၶႃႈ။ ပေႃးၼၼ် လုတူႇၵၢၼ် ထိုင်ၶိင်ႇၼၢဝ် ၸဝ်ႈယႃႇပေၼၢဝ်တိူဝ်ႉ ယႃႇပေၵတ်းတိူဝ်ႉလႃႈၶႃႈ ၶႃႈဢမ်ႇၽွမ်ႉတိူဝ်ႉ ၼႆၵေႃႈ ၵႂႃႇႁၢမ်ႈဢမ်ႇလႆႈၶႃႈ။ ဢၼ်ၼႆႉ မၼ်းပဵၼ်ပိၼ်ႇပႅင်ၵႂႃႇတၢမ်းဝူင်းၸွၼ်းၶွင်မၼ်း ႁၢမ်ႈဢမ်ႇလႆႈၶႃႈ။ တႄႇႁဝ်းႁူႉလႆႈဝႃႈ ၶိင်ႇလႂ် ၼႃႇ ႁဝ်းႁူႉလႆႈဝႃႈ ၶိင်ႇလႂ်ၼၼ်ႉ တေပဵၼ်ၶိင်ႇဢၼ်ပဵၼ်လုတူႇၾူၼ်၊ ႁဝ်းႁူႉလႆႈဝႃႈ ၶိင်ႇလႂ်ၼၼ်ႉ တေပဵၼ်ၶိင်ႇၶွင်လုတူႇၼၢဝ်။ မိူၼ်တႆးႁဝ်းၵေႃႈ လိူၼ်ၸဵင်လိူၼ်ၵမ် ၵတ်း ပႆႇထိုင်တိူဝ်ႉၼႃႇ ႁဝ်းႁူႉယဝ်ႉ။ လိူၼ်ၸဵင်လိူၼ်ၵမ်ၼႆႉ ပႆႇထိုင်တိူဝ်ႉ တႄႇႁဝ်းႁူႉယဝ်ႉ ၶိင်ႇၵတ်း။ လိူၼ်မေႇသႃႇ ပႆႇထိုင်တိူဝ်ႉ ပီၼၼ်ႉ ပႆႇထိုင်တိူဝ်ႉ ႁဝ်းႁူႉဝႃႈ မၼ်းမႆႈ လိူၼ်မေႇသႃႇၼႆႉ လိူၼ် 6 လိူၼ် 5 လိူၼ် 6 တႆးၼႃႇ မၼ်းမႆႈ မၼ်းမႆႈၼႃႇ ဢမ်ႇထိုင်တိူဝ်ႉ ႁဝ်းႁူႉဢႃႈ။ ၵွပ်ႈသင်လႄႈ ႁဝ်းႁူႉ ၼႂ်းဝႃႇ မုၼ်ၸဝ်ႈၶဝ် ၶဝ်ဝႃႈ ၾူၼ်တူၵ်း ၶိင်ႇၾူၼ်တူၵ်း မၼ်းပႆႇၶဝ်ဝႃႈတူၺ်းၼႃႇ ႁဝ်းႁူႉဝႃႈ ၾူၼ်တေတူၵ်း ၵွပ်ႈသင်ႁဝ်းႁူႉ ၵွပ်ႈပိူဝ်ႈဝႃႈ မၼ်းပဵၼ် ပိၼ်ႇပႅင်ၵႂႃႇတၢမ်းဝူင်းၸွၼ်းၶွင်မၼ်းၼႃႇ။ မၼ်းပဵၼ်လုတူႇၵၢၼ်ၼႃႇ မၼ်းပိၼ်ႇပႅင်ၵႂႃႇတၢမ်းဝူင်းၸွၼ်းၶွင်မၼ်း။ ႁဝ်းႁူႉလႆႈ တႄႇႁဝ်းႁၢမ်ႈလႆႈ ၾူၼ်ယႃႇပေတူၵ်း လႅတ်ႇယႃႇပေဢွၵ်ႇ ၾႃႉယႃႇပေႁွင်ႉ ယႃႇပေၵတ်း ယႃႇပေၼၢဝ် ယႃႇပေႁွၼ်ႉ ယႃႇပေမႆႈ ဢၼ်ၼႆႉ ႁဝ်းႁၢမ်ႈလႆႈၶႃႈ။ ၼႆႉ ၽွမ်ပွၵ်ႈဝႃႈၸိုင် ၸူဝ်ႈႁဝ်းၼၼ်ႉ ဢၼ်ဝႃႈမၼ်းတေၵႂႃႇၺႃးသင်ၼႆႉ ႁဝ်းႁၢမ်ႈလႆႈ တႄႇႁဝ်းႁူႉလႆႈ ႁဝ်းႁူႉဝႃႈ ႁဝ်းႁူႉတၢင်းၼႃႈလႆႈ ႁဝ်းႁူႉလူင်ႈၼႃႈလႆႈ။ ၵၢၼ်တူၺ်းလူင်းလူၺ်ႈဝိၸႃးလူင်းၸိၼ်းၼႆႉ ႁဝ်းႁူႉလူင်ႈၼႃႈလႆႈဝႃႈ ၶိင်ႇလႂ်ႁဝ်း လိူၼ်လႂ်ႁဝ်းတေၺႃးသင် ပီလႂ်ႁဝ်းတေၺႃးသင် ႁူႉလႆႈထိုင်ဝႃႈ ဝၼ်းလႂ်ယၢမ်းလႂ်ႁဝ်းတေၺႃးသင် ၼင်ႇၵၼ်ၶႃႈ။ ဢၼ်ၼႆႉၶိုဝ်း လူင်းၸိၼ်း တီႈသိၼ်သႄၶဝ်ၸႂ်ႉ တီႈသိၼ်သႄၸႂ်ႉ ၼႃႇ။ ပေႃးၼၼ် မလဵတ်းၽၼ်းၼႆႉ ပဵၼ်တူဝ်ႁဝ်း ၼႃႇ၊ လုတူႇၵၢၼ်ၼႆႉ ပဵၼ်ၸူဝ်ႈႁဝ်း ဢၼ်ႁဝ်းတေၵႂႃႇၺႃးၼၼ်ႉ သဵၼ်ႈတၢင်းၼၼ်ႉ တေၺႃးသင် ႁဝ်းႁူႉလူင်ႈၼႃႈလႆႈသဵင်ႈသဵင်ႈဢႃႈ။ ပေႃးတူဝ်လူင်းၸိၼ်းဢွၵ်ႇမႃးၼႃႇ တေၺႃးၵူၼ်းၵူင်း တေၺႃးၾႅၼ်းၵေႃႉၼႆႉ ၽူဝ်ၵေႃႉၼႆႉ ၵႂႃႇမီးၸူႉ မေးၵေႃႉၼႆႉ ႁၵ်းလင် လွင်ႈတၢင်းႁၵ်ႉၼႆႉ ဢဝ်ဝႆႉၼႃႇ မူႇ ၵေႃႉၼႆႉ တေၺႃးဢူၺ်းၵေႃႉၵူင်း တေၺႃးဢုပတ်ႉတိႁဵတ်ႇ တေလႆႈၽႃႇတတ်းၸွမ်းၼႆႉ ၶိုဝ်းထုၵ်ႇယၢင်ႇ ႁူႉလူင်ႈၼႃႈလႆႈသဵင်ႈသဵင်ႈၶႃႈ။ ဢၼ်ၼႆႉ ပိူၼ်ႈႁွင်ႉႁူႉလူင်ႈၼႃႈလႆႈ။ တႄႇႁဝ်းႁၢမ်ႈဢမ်ႇလႆႈဢႃႈ၊ မိူဝ်ႈမၼ်းၵိူတ်ႇ ႁဝ်းႁၢမ်ႈဢမ်ႇလႆႈ၊ မၼ်းတွင်ႈၵိူတ်ႇ။ တႄႇမၼ်းတေၵိူတ်ႇၸိူင်ႉႁိုဝ်လႄႈ ႁႂ်ႈမၼ်း ပဝ်ႇတီႈသုတ်း လွႆးတီႈသုတ်း။ ႁူႉဝႃႈမၼ်းတိုၼ်းတေလႆႈတူၵ်းတူၼ်ႈမႆႉဢေႃႈဝႃႈ၊ ႁဵတ်းၸိူင်ႉႁိုဝ်တေလႆႈတူၵ်းတႅမ်ႇတီႈသုတ်း၊ ပေႃးတူၵ်းတႅမ်ႇမၼ်းၸဵပ်း ၸဵပ်းယူႇၼႃႇ မၼ်းၸဵပ်း ၵမ်းၵေႃႈႁၢႆ။ ပေႃးဢမ်ႇႁူႉ ၶိုၼ်ႈၵႂႃႇၽႅဝ်ပၢႆ ၸင်ႇၵွႆႈတူၵ်းတၢႆၼႃႇ။ ၵမ်းၼႆႉ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉ ပဵၼ်လိၼ်ၶႃႈ လိၼ်။ လိၼ်ၼႆႉ လိူၵ်ႈလိၼ်လႆႈ လိူၵ်ႈထမ်းလေးလႆႈ သႂ်ႇပုၺ်ၽိူမ်ႈလႆႈ ၵႄႈၶႆလႆႈ ၵႄႈၶႆၽူၼ်းလိၼ်လႆႈ။ ပေႃးၼၼ်ၼႆႉ လိၼ်ၵေႃႈၶိုဝ်းႁူင်းၸုၺ်ႉ။ လိၼ်ၼႆႉ ႁဝ်းတေပိုတ်ႇလၢၼ်ႉ ႁဝ်းတေႁဵတ်းႁိူၼ်း ႁဝ်းၵေႃႈလိူၵ်ႈထမ်းလေးတီႈမၼ်းလီလီလႆႈ။ ပေႃးၼၼ် လိူၵ်ႈလိၼ်လႆႈ လိူၵ်ႈထမ်းလေးလႆႈ။ ပေႃးထမ်းလေးမၼ်းလႆႈယဝ်ႉၼႆ ပေႃးၶိုၼ်းၸတ်းႁူင်းၸုၺ်ႉ ၸတ်းႁူင်းၸုၺ်ႉပဵၼ်ၸိူင်ႉႁိုဝ်ၼႆ ၸတ်းႁူင်းၸုၺ်ႉၼႆႉ ႁဝ်းသႂ်ႇပုၺ်ၼၼ်ႉၶႃႈၼႃႇ သႂ်ႇပုၺ်ၼၼ်ႉၶႃႈ သႂ်ႇပုၺ်ၼႃႇ ၽူၼ်းလိၼ်မၼ်းၼႃႇ မၼ်းၵေႃႈၸရိူၼ်းတိူပ်ႇတူဝ်လႆႈ။ မလဵတ်းၽၼ်းႁဝ်း လီၵေႃႈလီ ဢမ်ႇလီၵေႃႈလီ ၵႂႃႇၺႃးလုၵ်ႉတူဝ်ၵၢၼ်သူင်ႇသိူမ်ၵေႃႈလီ ဢမ်ႇသူင်ႇသိူမ်ၵေႃႈလီ။ ၶေႃႈသုတ်းထၢႆႉ ပေႃးဝႃႈလိၼ်မၼ်းလီ ႁဝ်းသႂ်ႇပုၺ်မၼ်းမေႃႇသူမ် ၸိူင်ႉႁိုဝ်ၵေႃႈ မလဵတ်းၽၼ်းဢၼ်ဝႃႈ လီၵေႃႈလီ ဢမ်ႇလီ ပေႃးလီၶႅၼ်းလီ ပေႃးမၼ်းလီ မၼ်းၵေႃႈသႃမၢတ်ႈၸရိူၼ်းတိူပ်ႇတူဝ်လႆႈ တၢမ်းသၢႆၽၼ်းၶွင်မၼ်း။ ဝႃႈတေပဵၼ်လုတူၵၢၼ်မၼ်းၵေႃႈလီ ဢမ်ႇၸႂ်ႈလုတူၵၢၼ်မၼ်းၵေႃႈလီ သႃမၢတ်ႈတိူပ်ႇတူဝ်လႆႈတၢမ်းသၢႆၽၼ်းၶွင်မၼ်း။ ဢၼ်ၼႆႉၶိုဝ်း ၶေႃႈလီၶွင်ႁူင်းၸုၺ်ႉၶႃႈ။ မၼ်းမိူၼ်ပုၺ်ၶႃႈ သႂ်ႇႁႂ်ႈမၼ်းဢွၵ်ႇလႆႈထုၵ်ႉလုတူၵၢၼ်ၼႃႇ ႁႂ်ႈလူင်းလီလႆႈတလွတ်ႇ။ ၼႆႉၶိုဝ်းၶေႃႈလီၶွင် ၵၢၼ်ၸတ်းႁူင်းၸုၺ်ႉ ႁိုဝ် လွင်ႈႁူင်းၸုၺ်ႉ။ လၢႆလၢႆမွင်ၵေႃႉဝႃႈ ၸတ်းႁူင်းၸုၺ်ႉၼႆႉ 50 ဝၢတ်ႇလႆႈဢႃႈ 100 လႆႈဢႃႈ ဝႃႈသိုဝ်ႈသိုဝ်ႈ သိၼ်သႄႇၼႆႉ ၵႂႃႇႁဵၼ်းသဵင်ႈငိုၼ်းမႃး 3,650,000 ၸႂ်ႉၶၢဝ်းတၢင်းဢူႈ 3 ပီပၢႆၶႃႈ။ ၶိတ်းတူၺ်းၶႃႈၼႃႈ။ ပေႃးၼၼ်ၼႆႉ ပေႃးသူၸဝ်ႈလႆႈၵႂႃႇႁဵၼ်းသဵင်ႈဢူႈ 3,650,000 ၶၢဝ်းတၢင်း 3 ပီ ၵႂႃႇႁဵၼ်းၵပ်းဢႃႇၸၢၼ်ႇလတပ်ႉလူၵ်ႈ ဢႃႇၸၢၼ်ႇမႃးသိၼ်သႄႇႁူင်းၸုၺ်ႉ သိၼ်သႄႇႁၢႆႇထႅၵ်ႉ ႁိုဝ် သိၼ်သႄႇလတပ်ႉလူၵ်ႈ ႁဵၼ်းၵပ်းဢႃႇၸၢၼ်ႇလဝိ သိၼ်သႄႇလတပ်ႉပရထဵတ်ႈထႆးမိူၼ်ၵၼ်ၼႃႇ ႁဵၼ်းၵပ်းဢႃႇၸၢၼ်ႇ ဝိၼ်းသႅၼ်ႉၵုၵ်ႉ တီႈရတ်ႉထပၢၼ်းသိင်ႇၵပူဝ်ႇ ယွမ်းႁပ်ႉ ႁဵၼ်းႁူင်းၸုၺ်ႉၵပ်း ဢႃႇၸၢၼ်ႇမႃးၼႆႉ ပဵၼ်တီႈပိုၵ်ႉသႃၶွင်ၸဝ်ႈၶွင် 7- Eleven ထူဝ်ႇၽႃႉမိူင်းထႆးၼႆႉၼႃႇ ပဵၼ်တီႈပိုၵ်ႉသႃၶွင်ထၼႃးၶၢၼ်းလၢႆႁႅင်ႇ ပဵၼ်တီႈပိုၵ်ႉသႃၶွင် CP ပဵၼ်တီႈပိုၵ်ႉသႃၶွင် လူင်းၼင် ၶွင်မီးၸိုဝ်ႈသဵင်ၼႂ်းမိူင်းထႆးၼႃႇ ပေႃးၼၼ် ႁဝ်းၵေႃႈႁဵၼ်းၵပ်းဢႃႇၸၢၼ်ႇလတပ်ႉလူၵ်ႈမႃး ႁဝ်းသဵင်ႈငိုၼ်းမႃး လၵ်းလၢၼ်ႉ လၢႆလၢၼ်ႉ ပေႃးၼၼ် ၵေႃႈၵိုတ်းတူၺ်းဝႃႈ ၵႃႈတူဝ်သိၼ်သႄႇၼႆႉ ၵႃႈႁိုဝ်လႄႈ မၼ်းတေမေႃႇသူမ် တႄႇႁဝ်းၵေႃႈၶိတ်းၼႂ်းရႃးၶႃးတီႈပဵၼ်ၵၼ်ဢဵင် ဝႆႉၼၼ်ႉၵွၼ်ႇ ႁဝ်းလိူၵ်ႈၵိူတ်ႇဢမ်ႇလႆႈၼႃႇ ႁဝ်းလိူၵ်ႈၵိူတ်ႇဢမ်ႇလႆႈ တႄႇႁဝ်းႁဵၼ်းႁူႉၽိူမ်ႈလႆႈ ဢူဝ်ႇၶေႇ ႁဝ်းလိူၵ်ႈၵိူတ်ႇဢမ်ႇလႆႈ တႄႇႁဝ်းႁဵၼ်းႁူႉၽိူမ်ႈလႆႈ ႁဝ်းၶႂ်ႈႁူႉသင် ႁဝ်းၶႂ်ႈၵဵင်ႇသင် ႁဝ်းၶႂ်ႈမီးၶႂၢမ်းသႃမၢတ်ႈလွင်ႈသင် ႁဝ်းၵေႃႈႁဵၼ်းႁူႉလႆႈ ႁဵၼ်းႁူႉၽိူမ်ႈလႆႈ ႁဝ်းၵႄႈၶႆတူင်ႇၸတႃႇႁဝ်းဢမ်ႇလႆႈ ၸူဝ်ႈႁဝ်းၼႆႉၼႃႇ ႁဝ်းၵႄႈၶႆဢမ်ႇလႆႈ မိူၼ်လုတူၵၢၼ်ၼၼ်ႉ ႁဝ်းၵေႃႈပိၼ်ႇပႅင်မၼ်းဢမ်ႇလႆႈ တႄႇႁဝ်းသႃမၢတ်ႈဝၢင်းၽႅၼ်ႁပ်ႉမိုဝ်းၵပ်းမၼ်းလႆႈ မိူၼ်ၸိူင်ႉႁဝ်းတေၺႃးၵူင်း ႁဝ်းၵေႃႈဢဝ်ငိုၼ်းၼႃႇ တွတ်ႇ ဢွမ်သိၼ်ၵူႈဝၼ်းၵူႈဝၼ်းၼႆႉ ၵေႃႈယုၵ်ႉၵႂႃႇတၢၼ်းဝတ်ႉ မိူၼ်ႁဝ်းတူၼ်ၵူင်းၵူႈဝၼ်းၵူႈဝၼ်း သဵင်ႈငိုၼ်းၵူႈဝၼ်းၵူႈဝၼ်း ဢၼ်ၼႆႉဝိထီးၵႄႈၼႃႇ ၵႄႈပႅပ်ႇသိၼ်သႄႇၼႃႇ ပေႃးၼၼ်ၼႆႉ ႁဝ်းၵႄႈၶႆတူင်ႇၸတႃႇဢမ်ႇလႆႈ တႄႇႁဝ်းဝၢင်းၽႅၼ်ႁပ်ႉမိုဝ်းၵပ်းမၼ်းလႆႈ လုတူၽူၼ်တေထိုင်ၼူၼ်ႉ တဵမ်ၸွင်ႈ တဵမ်သိူဝ်ႈယၢင်ႇဝႆႉ ႁဝ်းတဵမ်ဝၢင်းၽႅၼ်ႁပ်ႉမိုဝ်းၵပ်းမၼ်းလႆႈ ႁဝ်းလိူၵ်ႈထမ်းလေးဢမ်ႇလႆႈ ႁဝ်းလိူၵ်ႈထမ်းလေးဢမ်ႇလႆႈ ပေႃးႁဝ်းယူႇၵၼ်ၼႆ မႃးႁိုင်ယဝ်ႉ ဢမ်ႇႁူႉတေယၢႆႉၵႂႃႇတီႈလႂ် ယၢႆႉၵမ်းၵေႃႈ ပဵၼ်လွင်ႈငၢႆႈ ၶူဝ်းၵေႃႈၼမ်ၼႃႇ တႄႇႁဝ်းၵႄႈၶႆ ႁဝ်းပပ်ႉလႆႈ ႁဝ်းၵႄႈၶႆလႆႈ ႁဝ်းပပ်ႉလႆႈ ၼႆႉၶိုဝ်းႁူင်းၸုၺ်ႉၶႃႈ မိူၼ်လွင်ႈႁဝ်းသႂ်ႇပုၺ်လႆႈ ၽူၼ်းလိၼ်လႆႈ ပေႃးၼၼ်ၼႆႉ သရုပ်ႉတီႈႁဝ်းဝႃႈမႃးသဵင်ႈသဵင်ႈၼႆႉ ယေႃႈယေႃႈမၼ်းၼႆႉ สวัสดีครับ อ๋อ ครับ ช่วยโทรไปอีกเบอร์หนึ่งได้ไหมครับ พอดีผมถ่ายทอดสดอยู่ครับ 065 ครับ 249 9228 ครับ ช่วยโทรไปแล้วไปส่งที่คนนี้นะครับ ขอบคุณครับ ครับ สวัสดีครับ ဢူဝ်ႇၶေႇ တေဝႃႈမႃး ႁူင်းၸုၺ်ႇလီ ဢမ်ႇလီပဵၼ်ၸိူင်ႉႁိုဝ် ၸူဝ်ႈဢူၼ်ႈၸူဝ်ႈပိူဝ်ႈပဵၼ်ၸိူင်ႉႁိုဝ် ယဝ်ႉၵေႃႈ ႁဝ်းလႆႈႁူႉထိုင်ဝႃႈ ၵူၼ်းငိူဝ်ႈမႃးၺႃး ၸူဝ်ႈဢူၼ်ႈၸူဝ်ႈပိူဝ်ႈပဵၼ်ၸိူင်ႉႁိုဝ် ၵူၼ်းၵႆႉ မႃးၺႃးၸူဝ်ႈဢူၼ်ႈၸူဝ်ႈပိူဝ်ႈပဵၼ်ၸိူင်ႉႁိုဝ် ၵူၼ်းၵဵင်ႇ မႃးၺႃးၸူဝ်ႈဢူၼ်ႈၸူဝ်ႈပိူဝ်ႈပဵၼ်ၸိူင်ႉႁိုဝ် ယဝ်ႉၵေႃႈ ၵူၼ်းငိူဝ်ႈမႃးၺႃးၸူဝ်ႈလီပဵၼ်ၸိူင်ႉႁိုဝ် ၵူၼ်းၵႆႉမႃးၺႃးၸူဝ်ႈလီပဵၼ်ၸိူင်ႉႁိုဝ် ၵူၼ်းၵဵင်ႇမႃးၺႃးၸူဝ်ႈလီပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈႁူႉၵႂႃႇယဝ်ႉ။ ႁဝ်းလႆႈႁူႉထိုင်ဝႃႈ တူဝ်ႁဝ်းပဵၼ်မလဵတ်းၽၼ်း ၸူဝ်ႈၸတႃႇႁဝ်းၼၼ်ႉ ပဵၼ်လုတူႇၵၢၼ် တီႈႁဝ်းယူႇဢသႆၼႆႉ ပဵၼ်လိၼ် ပဵၼ်ပုၺ် ပဵၼ်ႁူင်းၸုၺ်ႇ ပေႃးၼၼ် ႁဝ်းႁူႉယဝ်ႉ။ ယဝ်ႉၵေႃႈ သုၼ်းဝူး ယၢမ်ႈလၢတ်ႈဝႆႉဝႃႈ รู้เขารู้เรา จะได้ชัยชนะครึ่งหนึ่ง ၼႃႇ။ ပေႃးႁဝ်းႁူႉၶဝ်ႁူႉႁဝ်းၼႆ ႁဝ်းတေလႆႈပႄႉပိူၼ်ႈ ၼႄႈၼွၼ်း ယၢင်ႇၼွႆႉၵိုင်ႇၼိုင်ႈ။ ႁူႉၶဝ်ႁူႉႁဝ်းပဵၼ်ၸိူင်ႉႁိုဝ် ႁူႉၶဝ်ၵေႃႈ မၢႆထိုင်ဝႃႈ ႁူႉၸူဝ်ႈၸတႃႇ ႁူႉၸူဝ်ႈဝႃႈ ဢေႃႈ ပီၼႆႉ လိူၼ်ၼႆႉ လူင်းႁဝ်းတေၸိူဝ်းႁဵတ်ႇၵၢၼ်သင် ဢၼ်ၼႆႉႁူႉၶဝ်ၼႃႇ ႁူႉၶဝ်။ ႁူႉႁဝ်းလူး ႁဝ်းမီးၶႂၢမ်းၵဵင်ႇသင် ႁဝ်းမီးၶႂၢမ်းသႃမၢတ်ႈသင် တေႁဵတ်းသင်လႄႈ ႁႂ်ႈမၼ်းမေႃႇသူမ်ၵပ်းလူင်းၸတႃႇ တီႈႁဝ်းတိုၼ်းတေၵႂႃႇၺႃးၼႆႉ ဢၼ်ၼႆႉၶိုဝ်းႁူႉၶဝ်ႁူႉႁဝ်း။ မိူဝ်ႈႁူႉၶဝ်ႁူႉႁဝ်း ပပ်ႉၸီးဝိတ်ႉၶွင်ႁဝ်း မေႃႇသူမ်ၼႃႇ မၼ်းတိုၼ်းသမ်ရဵတ်ႉဢဝ်ၵိုင်ႇၼိုင်ႈဢႃႈ။ တႄႇမၼ်းမီးၼႂ်းတမ်ႇႁႃးပူဝ်ႇရၢၼ်း လႆႈလၢတ်ႈဝႆႉဝႃႈ รู้ฟ้ารู้ดิน จะได้ชัยชนะทั้งมวล မိူဝ်ႈႁဝ်းႁူႉၾႃႉႁူႉလိၼ်ၼႃႇ ႁဝ်းတေပႄႉပိူၼ်ႈသဵင်ႈသဵင်ႈဢႃႈ ပႄႉတင်းၵမ်ႇၽႃႇ ပႄႉသဵင်ႈမူတ်းဢႃႈ သူမ်ၸႂ်သဵင်ႈသဵင်ႈဢႃႈ။ ႁူႉၾႃႉႁူႉၸိူင်ႉႁိုဝ် ၸူဝ်ႈႁဝ်းၶိုၼ်ႈႁဝ်းလူင်းၶိင်ႇလႂ်ၼၼ်ႉ ႁဝ်းတေလႆႈႁူႉ။ မၼ်းၶိုၼ်ႈၸိူင်ႉႁိုဝ် မၼ်းၶိုၼ်ႈလွင်ႈသင် လူင်း မၼ်းလူင်းၸိူင်ႉႁိုဝ် မၼ်းလူင်းလွင်ႈသင် သူၺ်ႇ မၼ်းသူၺ်ႇလွင်ႈသင် လီ မၼ်းလီလွင်ႈသင် ဢၼ်ၼႆႉပဵၼ်ႁူႉၾႃႉ ႁူႉလိၼ်မႃး ႁူင်းၸုၺ်ႇတီႈႁဝ်းယူႇၼၼ်ႉ တီႈႁေႃတီႈႁိူၼ်းတီႈလၢၼ်ႉတီႈသႅင်ႇၶူဝ်းတီႈႁဝ်းယူႇၼၼ်ႉ မၼ်းလီ လီၸိူင်ႉႁိုဝ်ၼႆ ပေႃးႁဝ်းႁူႉၼၼ်ႉ ႁူႉၾႃႉႁူႉလိၼ်ၼႆႉ ၸူဝ်ႈႁဝ်းတေၺႃးၸိူင်ႉႁိုဝ် သႅင်ႇၶၢႆၶူဝ်း တီႈယူႇတီႈၵိၼ်ႁဝ်းတေၺႃးၸိူင်ႉႁိုဝ်ၼႆ ပေႃးႁဝ်းမေႃပသၢၼ်ၾႃႉၶူၼ်လိၼ် ပသၢၼ်ပဵၼ်ၼိုင်ႈၼႆႉ ประสบความสำเร็จแน่นอน တႆးလၢၼ်ႉၼႆႉ ဢမ်ႇမီးၽႂ်ၶျၼႃႉႁဝ်းလႆႈ။ ပေႃးၼၼ်ၼႆႉ သမႆၵွၼ်ႇၼႆႉ ပေႃးပိူၼ်ႈတေၵႂႃႇတိုၵ်းသိုၵ်း ပိူၼ်ႈတေၵႂႃႇယိုဝ်းၵွင်ႈ ပိူၼ်ႈတေၵႂႃႇႁိမ်ဝၢၼ်ႈႁိမ်မိူင်း ပိူၼ်ႈတေၵႂႃႇဢွၵ်ႇတပ်ႉသိုၵ်းၵၼ်ၼႆႉၼႃႇ တွင်ႈမီးသလႃႇပေႇတၢင်ႇၼႂ်းတပ်ႉၼၼ်ႉတူၺ်းဝႃႈ ၶုၼ်ၽူၼ်းၼႃႇ ၸဝ်ႈႁူဝ်ပဝ်ႈၵေႃႉၼႆႉၼႆႉ တီႈတေၼမ်းသိုၵ်းၼႆႉ ပုၼ်ႇဝႃႇသၼႃႇၶွင်မၼ်းၼႆႉ ထိုင်ထိုင် ၼႂ်းတမ်ႇႁႃးၶႄႇၶဵၼ်ဝႆႉၼႃႇ။ ပေႃးတေဢွၵ်ႇတပ်ႉၼိုင်ႈၵမ်းၼႆႉ ၶဝ်တူၺ်းၵမ်းလဵဝ် ယွတ်ႈၶုၼ်ၽူၼ်းၶွင်ၶဝ်ၼႆႉ ပုၼ်ႇဝႃႇသၼႃႇမီးဢမ်ႇမီး။ ပေႃးၶၢတ်ႇပုၼ်ႇဝႃႇသၼႃႇၼႆႉ ပူတ်းဢွၵ်ႇၸၢၵ်ႇတမ်ၼႅင်ႇ ဢမ်ႇပၼ်ၼမ်းတပ်ႉ ၼႃႇ ၼႂ်းတမ်ႇႁႃးၶႄႇၶဵၼ်ဝႆႉ။ ပေႃးဝႃႈၶႄႇၼႆႉ ၼႂ်းတမ်ႇႁႃးၶႄႇယင်းၶဵၼ်ဝႆႉထႅင်ႈဝႃႈ မႄးတေယုၵ်ႉၼႃႇ မႄးတေယုၵ်ႉတပ်ႉဢွၵ်ႇသိုၵ်းၼႆႉ ယင်းတွင်ႈယင်ႇႁူႉၼႃႇ ဝႃႈတေလႆႈႁပ်ႉၶျႆးၶျၼႃႉပွၵ်ႈၶိုၼ်းမႃး ၼႃႇ။ ဝိၶျႃႇၼႆႉ ပိူၼ်ႈႁွင်ႉဝႃႈ ဝိၶျႃႇၸပ်းယၢမ်း ဢီးၸိင်ႇ ၼႃႇ လဵဝ်ႇယဝ်ႇ ၼႃႇ ႁိုဝ်ဝႃႈ ၸပ်းယၢမ်းတွၵ်ႇမူၺ် ၼႃႇ။ ဝိၶျႃႇၼႆႉ ၶႃႈၵေႃႈလႆႈႁဵၼ်းမႃး ၼႃႇ သိၼ်သႄႇလႆႈႁဵၼ်းမႃး။ တေဢွၵ်ႇသိုၵ်းၼႆႉ သိၼ်သႄႇတေၸပ်းယၢမ်းၵမ်းလဵဝ်ဝႃႈ ၵႂႃႇတိုၵ်းၵမ်းၼႆႉ တေပႄႉဢမ်ႇပႄႉ ပေႃးဢမ်ႇပႄႉ ဢမ်ႇထၢင်ႇဢွၵ်ႇသိုၵ်းယၢင်ႇလႃႈ ႁိုဝ် တေသေသပ်ႉပယႃႇၵွၼ်ႇၼႃႇ။ တေဢွၵ်ႇသိုၵ်းၼႆႉ ပေႃးၸပ်းယၢမ်းဢွၵ်ႇမႃးၼႃႇ ပႄႉဢိူဝ်ႈ လီဢိူဝ်ႈ ၶႅမ်ႉဢိူဝ်ႈ ၵႂႃႇလႃႈၼႆ ႁိုဝ် ပေႃးႁူႉလႆႈဝႃႈ ႁဝ်းတေလႆႈၸႂ်ၸၼႃႉဢွၵ်ႇမႃးၼႆ ပိူၼ်ႈၸင်ႇၵေႃႈၵႂႃႇတိုၵ်းဢႃႈ။ ဢၼ်ၼႆႉၼႆႉ ၼႂ်းတမ်ႇႁႃးၶႄႇၶဵၼ်ဝႆႉဝႃႈၸိူင်ႉၼႆ။ ဢၼ်ၼႆႉ ၵမ်းၼႆႉ ႁႃႉ ၸူင်ႈတီႈလုင်းမေႃလူင်းၵႂႃႇၼႆႉ မီးၵူၼ်းထၢမ် ၸူင်ႈတီႈလုင်းမေႃလူင်းၵႂႃႇၼႆႉ တေဢုပ်ႇၼႄ ၵူၼ်းႁဝ်းၼႆႉ တေပရသူပ်းၶႂၢမ်းသမ်ရဵတ်ႉၼႆႉ မၼ်းမီးယူႇသၢမ်ယၢင်ႇ။ ၼိုင်ႈ ၾႃႉၼႃႇ ၼိုင်ႈ ၾႃႉ၊ သွင် ၶူၼ်း၊ သၢမ် လိၼ် ၼႃႇ။ ၾႃႉ ၼိုင်ႈ ၸတႃႇၾႃႉ၊ သွင် ၸတႃႇမၼုတ်ႉ၊ သၢမ် ၸတႃႇလိၼ် ၼႃႇ။ ၸတႃႇၾႃႉ ဢၼ်ဝႃႈၼၼ်ႉ ပေႃးႁူႉၸတႃႇၾႃႉၼႆ ႁူႉဝႃႈ လူင်းႁဝ်းၼႆႉ ၸူဝ်ႈႁဝ်းၼႆႉ ၼႂ်းပီၼႆႉ လိူၼ်ၼႆႉ လီဢမ်ႇလီၼႆၼႆႉ မိူၼ်ၸိူင်ႉႁိုဝ် မိူၼ်ႁဝ်းႁူႉဝႃႈ ဢေႃႈ တႃႇလဵဝ်ၼႆႉ ၾူၼ်တူၵ်း တႄႇလဵဝ်ၼႆႉ ၾူၼ်တူၵ်း။ ပေႃးၾူၼ်တူၵ်းၼႆႉ ပေႃးႁဝ်းဢမ်ႇဢွၵ်ႇၵႂႃႇ ၸွင်ႇတေယၢမ်းႁိုဝ်။ ယၢမ်းၶႃႈ။ ပေႃးၾူၼ်တူၵ်း ႁဝ်းဢမ်ႇဢွၵ်ႇၵႂႃႇ ယၢမ်း မိူၼ်ငိုၼ်းမီးၼႂ်းထူင် ႁဝ်းဢမ်ႇလူင်းတိုၼ်း မၼ်းၵေႃႈဢမ်ႇသေႁၢႆၶႃႈ။ ပေႃးၸူဝ်ႈဢမ်ႇလီၵေႃႈ မိူၼ်ၾူၼ်တူၵ်းဢႃႉ ၽႃႉယင်းဢမ်ႇပၢင်ႇတိူဝ်ႉ။ ႁဝ်းၵေႃႈယႃႇပေၼႅတ်ႈလူင်းတိုၼ်းတိူဝ်ႉ ၵဵပ်းငိုၼ်းဝႆႉ။ ပေႃးမိူဝ်ႈလႂ်လႄႈ ၾူၼ်ႁိူတ်ႇယဝ်ႉၼႃႇ ၾႃႉလင်ၾူၼ်မၼ်းၼႃႇ ပေႃးမိူဝ်ႈလႂ်ၾူၼ်ႁိူတ်ႇယဝ်ႉ လႅတ်ႇဢွၵ်ႇယဝ်ႉ ႁိူဝ်ႈသၢင်ႇဝၢင်းလီငၢမ်းယဝ်ႉၼႆ ပဵၼ်ဢူဝ်းၵၢတ်ႇၶွင်ႁဝ်း ပဵၼ်ၸူဝ်ႈႁဝ်းၶိုၼ်ႈၼေႃႈ ၸူဝ်ႈႁဝ်းလီယဝ်ႉၼႆ ငိုၼ်းၼႂ်းၵပဝ်ႇၼႆႉ ၵႂႃႇလူင်းတိုၼ်းၵေႃႈ ၶိတ်ႉ ထုရၵိတ်ႉၵေႃႈထုၵ်ႇတူဝ် လူင်းတိုၼ်းၵေႃႈထုၵ်ႇၸင်ႇဝႃႉ ထုၵ်ႇဝေႇလႃး ထုၵ်ႇဢူဝ်းၵၢတ်ႇ မႅၼ်ႈမိူဝ်ႈၵူၼ်းၶႂ်ႈလႆႈၵမ်းလဵဝ် ႁဝ်းလူင်းတိုၼ်းၵႂႃႇ ပိူၼ်ႈၶႂ်ႈလႆႈၵမ်းလဵဝ် ပိူၼ်ႈဢဝ်ၵႂႃႇ ႁဝ်းၵေႃႈလႆႈၼမ်ႉ ၶွင်လႆႈၶမ်ႈႁိုင်ဢႃႉ လႆႈၼမ်ႉမျၢတ်ႈ လႆႈၵမ်ႇႁႆႈ ပွၵ်ႈၶိုၼ်းမႃး ႁၼ်တၼ်းတႃၵမ်းလဵဝ် ဢၼ်ၼႆႉၼႆႉ ပေႃးၸူဝ်ႈႁဝ်းလီ ၾႃႉ ၼႃႇ ၾႃႉ ၸႃႇတႃႇၾႃႉ လၢတ်ႈလွင်ႈ ၾူၼ်တူၵ်း လႅတ်ႇဢွၵ်ႇ ႁူႉဝႃႈၸူဝ်ႈလီဢမ်ႇလီ။ သွင် ၸႃႇတႃႇမၼုတ်ႉ ၼႃႇ သွင် ၸႃႇတႃႇမၼုတ်ႉ ၸႃႇတႃႇမၼုတ်ႉၼႆႉ ႁဝ်းႁူႉတူဝ်ႁဝ်း ဢမ်ႇမီးၽႂ်ႁူႉ ႁဝ်းႁူႉတူဝ်ႁဝ်းလိူဝ်ပိူၼ်ႈဢႃႉ ဝႃႈ ႁဝ်းႁူႉသင် ႁဝ်းၵဵင်ႇသင် ႁဝ်းမေႃသင်။ ၵူၺ်းၵႃႈ ပေႃးမႃးတူၺ်းဝိၸႃးလူင်းၸိၼ်းၼႆႉ တေႁူႉလႆႈၵမ်းလဵဝ်ဝႃႈ ၵူၼ်းၵေႃႉၼႆႉ ၵိုတ်းသင်ယူႇ ယဝ်ႉၵေႃႈ မၼ်းတေႁဵတ်းၵိၼ်ၵၢၼ်သင်ၼႂ်းၸူဝ်ႈၽဝၸၢတ်ႈပၢၼ်ၼၼ်ႉ ၸၢတ်ႈပၢၼ်ၶွင်မၼ်းၼႆႉ လႄႈ တေႁႂ်ႈမၼ်းဢွင်ႇမိၼ်။ ပေႃးတူၺ်းလူင်းၸိၼ်းၼႆႉ ႁူႉလႆႈၶႃႈ ႁူႉလႆႈဝႃႈ ႁဝ်းၼႆႉ ထုၵ်ႇလီလႆႈသႂ်ႇသိူဝ်ႈၶူဝ်းသီႁင် လႄႈ တေႁႂ်ႈတၢင်းႁၵ်ႉလီ တေႁႂ်ႈတၢင်းႁၵ်ႉၶွပ်ႈၶူဝ်းၼႆႉလီ တေႁႂ်ႈၸၢမ်းမႃႇယေးလီ တေႁႂ်ႈၵၢၼ်ငိုၼ်းလီ တေႁႂ်ႈၵၢၼ်ငိုၼ်းလီ ၸိူင်ႉၼႆၶႃႈ။ ဢၼ်ၼႆႉၼႆႉ ပေႃးတူၺ်းဝိၸႃးလူင်းၸိၼ်းၼႆႉ ၸွင်ႇၵေႃႈတေတွပ်ႇလႆႈၶႃႈ။ တေၸႂ်ႉၵပဝ်ႇငိုၼ်းၸိူဝ်း ႁႂ်ႈမၼ်းၵဵပ်းငိုၼ်းယူႇ။ ဢမ်ႇၼၼ်ၵေႃႈ ပေႃးႁဵတ်းၵၢၼ်ၵေႃႈ တေၸႂ်ႉၵပဝ်ႇငိုၼ်းၸိူဝ်း ႁႂ်ႈႁဝ်းလႆႈပူဝ်ႇၼတ်ႉ ၽိူမ်ႉၶိုၼ်ႈၵူႈပီ ႁိုဝ် ႁႂ်ႈႁဝ်းလႆႈထိပ်ႉၸၢၵ်ႇလုၵ်ႈၶႃႉ။ ႁဝ်းတေၸႂ်ႉၵပဝ်ႇငိုၼ်းၸိူဝ်း ႁႂ်ႈမၼ်းငိုၼ်းၼႆႉ ၵတ်းၵတ်းယဵၼ်ယဵၼ် ၼႃႇ ၸိူင်ႉၼႆ ႁဵတ်းလႆႈၶႃႈ။ ပေႃးတူၺ်းလူင်းၸိၼ်းၼႆႉ လၢတ်ႈလႆႈၶႃႈ။ ယဝ်ႉၵေႃႈ ႁဝ်းတေဝၢႆႇႁူဝ်ၼွၼ်းၵႂႃႇတၢင်းလႂ် ပေႃးၼွၼ်းၵႂႃႇ တိူဝ်ႉထီႇ ၼႆႉ ႁူင်းၸုၺ်ႉလၢတ်ႈလႆႈၶႃႈ။ ယဝ်ႉ တေပိၼ်ႇၽႃႈပူတီႈၼွၼ်းတိုဝ်း ပိၼ်ႇၽႃႈႁူမ်ႇမွၼ်ႁူဝ်ၸိူဝ်း ႁႂ်ႈမၼ်းလႄႈ ၼွၼ်းၵႂႃႇ ၼွၼ်းလပ်းလီ ၽၼ်လီ။ ဢၼ်ၼႆႉ ႁူင်းၸုၺ်ႉႁဵတ်းလႆႈၶႃႈ တူၺ်းလႆႈၶႃႈ။ တူၺ်းဝိၸႃးလူင်းၸိၼ်းၼႆႉ တူၺ်းလႆႈၶႃႈ တွပ်ႇလႆႈၶႃႈ။ ယဝ်ႉ ႁဝ်းတေႁဵတ်းၵိၼ်ၵၢၼ်သင်ၼႂ်းသၽႃႇဝၸၢတ်ႈပၢၼ်ၼႆႉ ပေႃးႁဵတ်းၵၢၼ်ၼႆႉ ฮัลโหลครับ ใช่ครับ ใช่ครับ ผมให้ไปส่งตรงนั้นครับ เพราะผมถ่ายทอดสดอยู่ ครับ ขอบคุณครับ ပေႃးဝႃႈတူၺ်းလူင်းၸိၼ်းၼႆႉ ႁူႉလႆႈဝႃႈ ႁဝ်းတေႁဵတ်းၵိၼ်ၵၢၼ်သင်။ မၢင်ၵေႃႉၼႆႉ ႁဵတ်းၵၢၼ်ၼႆႉ မႃးပဵၼ် ႁွႆႉၸိူဝ်ႉၽၼ်းမဵဝ်းဢေႃႈၶႃႈ။ ဢမ်ႇၸႂ်ႈမဵဝ်းလဵဝ် ႁဵတ်းမႃးၵူႈမဵဝ်းၶႃႈ ၵၢၼ်ၼႆႉ။ ၵူၺ်းၵႃႈဢမ်ႇလူၺ်းဢႃႈ။ ႁဵတ်းၵၢၼ်သင်ၵေႃႈပႆႇၸႂ်ႈ ႁဵတ်းၵၢၼ်သင်ၵေႃႈပႆႇၸႂ်ႈ ႁဵတ်းၵၢၼ်သင်ၵေႃႈပႆႇဢွင်ႇမိၼ်။ ဢၼ်ၼႆႉၵေႃႈ ပိူဝ်ႈဝႃႈႁဵတ်းမႅၼ်ႈၸူဝ်ႈၼၢမ်ႇၶွင်မၼ်း ဢၼ်တီႈၾႃႉပထၢၼ်းမႃးပၼ်ၼၼ်ႉၼႃႇ။ ပေႃးမၼ်းႁဵတ်းမႅၼ်ႈၼႆၼႆႉ ႁဵတ်း 10 ပီၵေႃႈဢမ်ႇလူၺ်းၶႃႈ။ မေႃပေႃးတူၺ်းဝိၸႃးလူင်းၸိၼ်းၼႆႉ တူၺ်းဢွၵ်ႇမႃးႁူႉလႆႈၵမ်းလဵဝ် ဢေႃႈ မၼ်းၼႆႉထုၵ်ႇလႆႈၵႃႉၵိၼ်ၶၢႆၵိၼ် ၵႃႉၵိၼ်ၶၢႆၵိၼ်မဵဝ်းၼႆႉ။ မၼ်းၼႆႉလူဝ်ႇဢဝ်လုၵ်ႈၵႃႉပရၸမ် မၼ်းၼႆႉလူဝ်ႇဢဝ်လုၵ်ႈၵႃႉၶႃၸွၼ်းၼႆႉ ႁူႉလႆႈၵမ်းလဵဝ်ၶႃႈ။ ပေႃးႁူႉၸိူင်ႉၼႆၼႆႉ ၵႂႃႇႁဵတ်းၸွမ်းသဵၼ်ႈတၢင်းၼႆႉ မၼ်းတိုၼ်းလႆႈၵိၼ်ၵမ်းလဵဝ်ၶႃႈ။ ၼႂ်းၽဝၸၢတ်ႈပၢၼ်ၼႆႉ တိုၼ်းလဵင်ႉတူဝ်လႆႈၵမ်းလဵဝ်ၶႃႈ၊ လဵင်ႉတူဝ်လဵင်ႉၸႂ်လႆႈၵမ်းလဵဝ်ၶႃႈ။ မၢင်ၵေႃႉၼႆႉ မၼ်းလႆႈထုၵ်ႇၵႂႃႇ ပဵၼ်ပိုတ်ႇသႅင်ႇလၢၼ်ႉသိူမ်သူၺ် ၵႅတ်းၶူၼ်ႁူဝ် တႃးသီလဵပ်ႈ သၵိဝ်ႉ ပေႃးၵႂႃႇႁဵတ်းဢၼ်ၼၼ်ႉၼႆႉ ၽဝၸၢတ်ႈပၢၼ်ၼႆႉ ဢွင်ႇမိၼ်ၵမ်းလဵဝ်ၶႃႈ။ မၼ်းႁဵတ်းမႃး ႁွႆႉၸိူဝ်ႉၽၼ်းမဵဝ်း ဢမ်ႇဢွင်ႇမိၼ် ၵႂႃႇႁဵတ်းၼႆႉ ဢွင်ႇမိၼ်ၵမ်းလဵဝ်ၶႃႈ။ မၼ်းၼႆႉ လူဝ်ႇၵႂႃႇႁဵတ်းသလႃႇၵိၼ် ဢမ်ႇၸႂ်ႈၵႂႃႇႁဵတ်းသၢၵ်ႈလႃႇၶႃႈၼႃႇ ၵႂႃႇႁဵတ်းသလႃႇ။ ၵေႃႈမၼ်းလႆႈထုၵ်ႇႁဵတ်းသလႃႇၵိၼ်ၼႆႉ ပေႃးၵႂႃႇႁဵတ်းပဵၼ်သလႃႇၼႆႉ ၵႂႃႇႁဵတ်းသလႃႇပိူၼ်ႈၼႆႉ ဢွင်ႇမိၼ်ၵမ်းလဵဝ်ၶႃႈ။ ပဵၼ်ၸိူင်ႉၼႆၶႃႈ။ မၼ်းၼႆႉ လူဝ်ႇၵႂႃႇပဵၼ်ၵူၼ်းၶၢႆလူတ်ႉၶၢႆၵႃးမိုဝ်းသွင် ၼႆႉ ဢမ်ႇၸႂ်ႈမိုဝ်းၼိုင်ႈၼႃႇ မိုဝ်းသွင် ၼႆႉ ပေႃးၵႂႃႇၶၢႆလူတ်ႉၶၢႆၵႃးမိုဝ်းၼိုင်ႈ မၼ်းဢမ်ႇလူၺ်းၶႃႈ၊ ပေႃးၵႂႃႇၶၢႆလူတ်ႉၶၢႆၵႃးမိုဝ်းသွင် လူၺ်းၵမ်းလဵဝ်ၶႃႈ။ ဢၼ်ၼႆႉၼႆႉ ပေႃးတူၺ်းဝိၸႃးတူင်ႇၸိၼ်ႇၼႆႉ ႁူႉ ၼႆလႄႈ ၵႃႈတူၺ်းယၢင်ႇလႄႈ မၼ်းပဵၼ် 1,500 ၵွၼ်ႇလႃႇ လုင်းသလႃႇ သိၼ်းသႄၼႆႉ မၼ်းႁူႉၸိူင်ႉၼႆၶႃႈၼႃႇ။ ပေႇတၢင်ႇတႆး ဢမ်ႇႁူႉၶႃႈ။ ၽႂ်တူၺ်းပေႇတၢင်ႇတႆး ဢဝ်မႃးတူၺ်းၶႃႈ။ တေၵႂႃႇႁဵတ်းထုၵ်ႇလီ ႁဵတ်းၵိၼ်ၵၢၼ်သင် ဝၢႆႇႁူဝ်ၼွၼ်းၵႂႃႇၸိူင်ႉႁိုဝ် ၸႂ်ႉၵပဝ်ႇသီၸိူင်ႉႁိုဝ် သႂ်ႇသိူဝ်ႈၶူဝ်းသီၸိူင်ႉႁိုဝ်။ ၵူၺ်းၵႃႈ ဢမ်ႇၸႂ်ႈၵႃႈတူၺ်းလၢႆလၢႆၶႃႈၼႃႇ၊ ဝတ်ႉၽူၼ် 3 လိူၼ် 6 လိူၼ် ႁႂ်ႈႁၼ်ၽူၼ်။ တူၺ်းလၢႆလၢႆ ၽႂ်ၵေႃႈတူၺ်းလၢႆ လူဝ်ႇလႆႈဝတ်ႉၽူၼ် ႁႂ်ႈႁၼ်ၽူၼ်ၵမ်းလဵဝ်။ ပေႇတၢင်ႇတႆး ဢမ်ႇလၢတ်ႈၶႃႈၼႃႇ ၼႆႉ မႁႃႇပုတ်ႉတႅင်ႇ ႁဝ်းၶႃႈၵေႃႈႁဵၼ်းမႃးယဝ်ႉ။ ၸူဝ်ႈလႄႈ ၸူဝ်ႈလူင် ဢမ်ႇလၢတ်ႈလႆႈၶႃႈ လွင်ႈၼႆႉၶႃႈ။ ပေႇတၢင်ႇထႆး ဢမ်ႇလၢတ်ႈလႆႈၶႃႈ။ ရႃႇသီၵိူတ်ႇ ၸူင်ႈဝၼ်းထီႉၼႆႉ ထိုင်ဝၼ်းထီႉၼႆႉ ပဵၼ်ရႃႇသီၼႆႉ၊ ၸူင်ႈၼႆႉ ဝၼ်းထီႉၼႆႉ ႁိုဝ် ဝၼ်းထီႉၼႆႉ ပဵၼ်ရႃႇသီၼႆႉ။ ၶၢဝ်းတၢင်းတႃႇလိူၼ်သွင်လိူၼ်ၼႃႇ လိူၼ်ၼႃႇ ပေႃးၵူၼ်းၵိူတ်ႇၼႂ်းရႃႇသီၼၼ်ႉ တေပဵၼ်ၸိူင်ႉၼၼ်သဵင်ႈသဵင်ႈ ဢမ်ႇပဵၼ်ၵႃႈလႂ်ၶႃႈၵႃႈ။ ၵူၼ်းၵိူတ်ႇပီလဵဝ်ၵၼ် ၵေႃႈဢမ်ႇၵိူတ်ႇလိူၼ်လဵဝ်ၵၼ်လႄႈ ဢမ်ႇၵိူတ်ႇလိူၼ်လဵဝ်ၵၼ်လႄႈၶႃႈ။ ၵိူတ်ႇပီလဵဝ်ၵၼ်ၼႃႇ ဢမ်ႇၵိူတ်ႇလိူၼ်လဵဝ်ၵၼ်လႄႈၶႃႈ။ ပီၼိုင်ႈမီး 12 လိူၼ်ၶႃႈ။ ၵူၼ်းၵိူတ်ႇလိူၼ်လဵဝ်ၵၼ်ၵေႃႈ ဢမ်ႇၵိူတ်ႇဝၼ်းလဵဝ်ၵၼ်လႄႈၶႃႈ။ လိူၼ်ၼိုင်ႈမီး 28 ဝၼ်းၽွင်ႈ 29 ဝၼ်းၽွင်ႈ 30 ဝၼ်းၽွင်ႈ 31 ဝၼ်းၶႃႈ ၽွင်ႈ ဢမ်ႇၵိူတ်ႇဝၼ်းလဵဝ်ၵၼ်လႄႈၶႃႈ။ ၵိူတ်ႇဝၼ်းလဵဝ်ၵၼ်ၵေႃႈ ဢမ်ႇၵိူတ်ႇယၢမ်းလဵဝ်ၵၼ်ၶႃႈ။ ၶႄႇၼႆႉ 24 ၸူဝ်ႈမူင်းၼႆႉ တေဝႅင်ႇပဵၼ် 12 ယၢမ်းၶႃႈ။ ယၢမ်းၼိုင်ႈမီး 2 ၸူဝ်ႈမူင်းၶႃႈ။ ပေႃးၼၼ်ၼႆႉ ၵိူတ်ႇပီလဵဝ်ၵေႃႈ ဢမ်ႇၵိူတ်ႇ ၵိူတ်ႇပီလဵဝ်ၵၼ် ဢမ်ႇၵိူတ်ႇလိူၼ်လဵဝ်ၵၼ်လႆႈ၊ ၵိူတ်ႇလိူၼ်လဵဝ်ၵၼ် ဢမ်ႇၵိူတ်ႇဝၼ်းလဵဝ်ၵၼ်လႆႈ၊ ၵိူတ်ႇဝၼ်းလဵဝ်ၵၼ် ဢမ်ႇၵိူတ်ႇယၢမ်းလဵဝ်ၵၼ်လႆႈ။ ပေႃးၼၼ် ပေႃးတူၺ်းပီလၢႆလၢႆ မၼ်းတေယုမ်ႇလႆႈဝႃႈ ႁဝ်းႁဵတ်းၵၢၼ်ပဵၼ် ဢၢၼ်ႇႁူဝ်သႅၼ်ႁူဝ်လၢၼ်ႉ။ ပေႃးတူၺ်းၵူၼ်းၵိူတ်ႇပီၼႆႉၼႆႉ ပေႃးဝႃႈ ၸူဝ်ႈၼႆႉ မၼ်းတိုၼ်းပဵၼ်ၸိူင်ႉၼႆၼႃႇ ယုမ်ႇလႆႈဢေႃႈၶႃႈ။ ၵူၼ်းၵိူတ်ႇပီၼႆႉ မီးႁဝ်းၵေႃႉလဵဝ် မီးလွႆးလွႆးၵေႃႉ မၼ်းၵေႃႈလူဝ်ႇမိူၼ်ၵၼ်သဵင်ႈသဵင်ႈဢေႃႈၶႃႈယဝ်ႉ။ ယုမ်ႇလႆႈၶႃႈ။ ႁဝ်းႁဵတ်းၵၢၼ်ၼႆႉ ပဵၼ်သႅၼ်ပဵၼ်လၢၼ်ႉၶႃႈလူး ဢမ်ႇၸႂ်ႈငိုၼ်းဝၢတ်ႇ 2 ဝၢတ်ႇ။ ၵေႃႉၵူၼ်းၵိူတ်ႇလိူၼ်ၼႆႉ ပဵၼ်ၸိူင်ႉၼႆသဵင်ႈသဵင်ႈ ဢမ်ႇယုမ်ႇလႆႈၶႃႈ။ ၵိူတ်ႇဝၼ်းၼႆႉ ပဵၼ်ၸိူင်ႉၼႆသဵင်ႈ ဢမ်ႇယုမ်ႇလႆႈၶႃႈ။ ၵိူတ်ႇယၢမ်းၼႆႉ ပဵၼ်ၸိူင်ႉၼႆသဵင်ႈ မၼ်းလူဝ်ႇဢဝ်ပီလိူၼ်ဝၼ်းယၢမ်းၼႆႉ မႃးပဵၼ်တူဝ်ႁဝ်းၵေႃႉလဵဝ်။ ပီလိူၼ်ဝၼ်းယၢမ်းၼႆႉ လူဝ်ႇမႃးပဵၼ်ႁဝ်းၵေႃႉလဵဝ်ၼႆ ၸင်ႇဝႃႈ တူၺ်းၵူၼ်းၵေႃႉၼႆႉၼႆႉ ထုၵ်ႇလီလႆႈႁဵတ်းၵၢၼ်ၸိူင်ႉၼႆ ထုၵ်ႇလီလႆႈသႂ်ႇၶူဝ်းၸိူင်ႉၼႆ ထုၵ်ႇလီလႆႈၼွၼ်းဝၢႆႇႁူဝ်တင်းၸိူင်ႉၼႆ ထုၵ်ႇလီၸႂ်ႉၵပဝ်ႇငိုၼ်းၸိူင်ႉၼႆ ႁဵတ်းၸိူင်ႉၼႆၼႆႉ ၼႂ်းၽဝၸၢတ်ႈပၢၼ် မၼ်းၸင်ႇၵွႆႈတေလူၺ်းလႆႈဢွင်ႇမိၼ်ၼေႃႈ။ ၵွပ်ႈၸိူင်ႉၼႆလႄႈ မၼ်းၸင်ႇၵွႆႈပဵၼ် 1,500 ၶႃႈ။ မၼ်းမိူၼ်ၵၼ်ၶႃႈၼႃႇ။ ပေႃးတူၺ်းၽႆႉတႄႉ ၽႂ်ၵေႃႈ ၺၢပ်ႈပၢမ်ႉ ၺၢပ်ႈပၢမ်ႉ ၸႂ်ႈလူး ထုၵ်ႇၶႃႈၵေႃႈ ႁဵၼ်းၽႆႉမႃး ၵူႈသမ်ၼၵ်ႉၶႃႈ ၼႂ်းမိူင်းထႆးၼႆႉ။ ၽႆႉၼႆႉ တူၺ်းလႆႈၵူႈသမ်ၼၵ်ႉၶႃႈ ၵူႈသမ်လပ်ႉၶႃႈ ဢဝ်မႃးလႃႈ ၶႂ်ႈတူၺ်းပၼ်။ ၽႆႉၼႆႉ မၼ်းပဵၼ်ၵၢၼ်သဵင်ႈထၢႆး ၸႂ်ႉၼႂ်းယၢမ်းၸမ်ပဵၼ်။ တႄႇဝႃႈ ပေႇတၢင်ႇၸိၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈ၊ ႁူဝ်ရႃႇသၢတ်ႈၸိၼ်းၼႆႉ မၼ်းႁူႉလႆႈၸိူင်ႉၼႆလႄႈ ၵႃႈမၼ်းၼႆႉ မေႃႇသူမ်ၼႃႇ၊ မၼ်းဢမ်ႇၸႂ်ႈၵႃႈၶႃႈ။ ၵႃႈတီႈတူၺ်းပေႇတၢင်ႇတီႈလႂ်ၶႃႈ၊ ပေႇတၢင်ႇထႆး ဢမ်ႇလၢတ်ႈလႆႈၶႃႈ၊ ပေႇတၢင်ႇတႆးၵေႃႈ ဢမ်ႇလၢတ်ႈလႆႈၶႃႈ၊ ၽႆႉၵေႃႈ ဢမ်ႇလၢတ်ႈလႆႈၶႃႈ။ လိူဝ်သေ ဝိၸႃးလူင်ၸိၼ်း ပေႇတၢင်ႇၶႄႇၼႆႉၵူၺ်းၶႃႈ ဢၼ်တေလၢတ်ႈလႆႈ မိူၼ်ၸိူင်ႉၶႃႈလၢတ်ႈၼႆႉ။ လုင်းသြႃႇ တေထၢမ်မၼ်းၶႃႈ။ တေထၢမ်တူၺ်းဝႃႈ ပေႇတၢင်ႇၶႄႇ တီႈၵႂႃႇတီႈမႃး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဢူဝ်ႇၶေႇ ပေႇတၢင်ႇၶႄႇၼႆႉ ၶႄႇၵေႃႈႁွင်ႉဝႃႈ ပွႆးယီႇသီထႅဝ်။ ပွႆးယီႇသီထႅဝ်ၼႆႉ မၼ်းမၢႆထိုင်ဝႃႈ ပႅတ်ႇတူဝ် မၼ်းမီးပႅတ်ႇတူဝ် ယဝ်ႉၵေႃႈ မၼ်းမီးသီႇထႅဝ် မၼ်းမီးသီႇထႅဝ်။ သီႇထႅဝ်ၼႆႉယင်း ပီၼိုင်ႈထႅဝ် လိူၼ်ၼိုင်ႈထႅဝ် ဝၼ်းၼိုင်ႈထႅဝ် ယၢမ်းၼိုင်ႈထႅဝ် ၼႃႇ။ ယဝ်ႉထႅဝ်ၼႆႉသမ်ႉ မီးသွင်တူဝ် သွင်တူဝ် သွင်တူဝ် သွင်တူဝ်ၼႆလႄႈ ပိူၼ်ႈႁွင်ႉဝႃႈ ပွႆးယီႇသီထႅဝ် မၼ်းမီးယူႇပႅတ်ႇတူဝ်။ ပွႆးပႃး တူဝ်လဵဝ်ၵၼ်ၼႃႇ မီးယူႇပႅတ်ႇတူဝ် ယဝ်ႉၵေႃႈ မၼ်းမီးသီႇထႅဝ်ၼႆႉ ပွႆးယီႇသီထႅဝ် ႁိုဝ် ႁွင်ႉငၢႆႈငၢႆႈဝႃႈ ထူဝ်ႈလူၵ်ႈ ပိူၼ်ႈႁွင်ႉဝႃႈ ပႃႇၸိုဝ်ႇ ၼႃႇ ပႃႇၸိုဝ်ႇ။ မၼ်းလၢႆၽၼ်းပီပူၼ်ႉမႃးယဝ်ႉၼႆႉ ၼၵ်ႉပၢတ်ႇၶႄႇၶဝ်ၼႆႉ လႆႈၶူၼ်ႉထူပ်း ၽလင်းငၢၼ်းမၢင်ယၢင်ႇ တီႈမၼ်းသမ်ၽၼ်းၵပ်း ၵမ်ႇၽႃႇႁဝ်းၼႆႉၼႃႇ လူၺ်ႈမီးမၼုတ်ႉၶွင်ႁဝ်းၼႆႉ ပဵၼ်တူဝ်တင်ႈ သိုင်ႈၶဝ်မႃးပႂ်ႉတူၺ်း ပီလိူၼ်ဝၼ်းယၢမ်း တီႈပူၼ်ႉၵႂႃႇၼႆႉ ၵူၼ်းၼိုင်ႈၵေႃႉၼႃႇ လိူၼ်လၢဝ်တီႈမၼ်းပဵၼ်ၵႂႃႇၼႆႉ မၼ်းမီးၽွၼ်းၵထူပ်းတေႃႇၵူၼ်းၼႆႉ ဢမ်ႇဝႃႈတေပဵၼ်ၵၢၼ်ငၢၼ်း ၵၢၼ်ငိုၼ်း သုၶၽၢပ်ႈ ၶႂၢမ်းႁၵ်ႉ ၶွပ်ႈၶူဝ်းၼႆႉ မီးၵၢၼ်ပဵၼ်ႇပႅင်ႇၸိူင်ႉၼႆ ၶဝ်မႃးၶူၼ်ႉထူပ်းၼႃႇ ၶဝ်မႃးၵဵပ်းပဵၼ်သထိတိ ၸူၼ်ပဵၼ် ၵိူတ်ႇၶိုၼ်ႈမႃးပဵၼ်ဝိၸႃး ၶွင်ဢၼ်ၼႆႉ ၶွင်ပႃႇၸိုဝ်ႇ ၶဝ်ယင်းၵဵပ်းသထိတိၵႂႃႇၽႅဝ် လွင်ႈႁူင်းၸုၺ်ႉ ဝႃႈဝၢႆႇၼႃႈႁိူၼ်းၵႂႃႇတၢင်းၼႆႉပဵၼ်ၸိူင်ႉႁိုဝ် ဝၢႆႇၼႃႈႁိူၼ်းၵႂႃႇတၢင်းၼႆႉပဵၼ်ၸိူင်ႉႁိုဝ် ၶဝ်တူၺ်းမႃးၽႅဝ်ငူဝ်ႇႁဵင်ႉ ငူဝ်ႇႁဵင်ႉႁူႉၼေႃႈ ငူဝ်ႇၵေႃႈၶိုဝ်း ႁႃႈ ငူဝ်ႇႁဵင်ႉ ႁႃႈၵေႃႈၶိုဝ်းမီးၼႃႈၽၢၵ်ႇ ၼႃႇ ၼႃႈၽၢၵ်ႇ ၼူၵ်ႇၵႅမ်ႈ ၼႃႇ ၼိုင်ႈ သွင် ၼူၵ်ႇၵႅမ်ႈသွင်ပဵၼ်သၢမ် ၵၢင်းပဵၼ်သီႇ ၸမုၵ်ႇ ၼႃႇ ၶူႈၼင်ပဵၼ်ႁႃႈ ၼႃႇ ငူဝ်ႇႁဵင်ႉ တူၺ်းငူဝ်ႇႁဵင်ႉ ငူဝ်ႇႁဵင်ႉၼႆႉဝႆႉၼၼ်ႉၵွၼ်ႇ ၵွႆႈလၢတ်ႈဝၼ်းလင်။ ယဝ်ႉၵေႃႈ ၼႃႇ ၵူၼ်းႁဝ်းၼႆႉ မၼ်းပရၵွပ်ႇလူၺ်ႈႁႃႈထၢတ်ႈၶႃႈ။ မၼ်းၸႂ်ႈလိၼ် ၼမ်ႉ ၾႆး လူမ်း ၸႂ်ႈၶႃႈၼႃႇ။ ႁႃႈထၢတ်ႈၶႃႈ ႁႃႈထၢတ်ႈ။ ႁႃႈထၢတ်ႈၼႆႉ မီးသင်ၽွင်ႈၼႆ လိၼ် ၼႃႇ လိၼ် ထူင် ၼမ်ႉ မႆႉ ၾႆး။ လိၼ် ၼႃႇ လိၼ်ၵေႃႇၵိူတ်ႇထူင် ပေႃးၶႂ်ႈလႆႈၶမ်းၼႆ ၵႂႃႇဢဝ်တီႈလႂ်ၶႃႈ ၵႂႃႇဢဝ်ၼႂ်းလိၼ် ၼႃႇ လိၼ်ၵေႃႇၵိူတ်ႇၶမ်း။ ၶမ်းဢဝ်ၵႂႃႇလွမ်လလၢႆး ပဵၼ်ၶွင်လဵဝ်ၵေႃႈ ပႄသၽၢဝ်ႉပဵၼ်ၼမ်ႉ။ ၼမ်ႉႁဝ်းၵႂႃႇႁူတ်းတူၼ်ႈမႆႉ မႆႉၵေႃႈၸရိူၼ်းတိူပ်ႇတူဝ် ၶိုၼ်ႈယႂ်ႇမႂ်ႇသုင်။ ပေႃးၼၼ် လိၼ်သိူမ်ထွင်း ထွင်းသိူမ်ၼမ်ႉ ၼမ်ႉသိူမ်မႆႉ မႆႉပေႃးႁႅင်ႈ ႁဝ်းၵႂႃႇၽဝ် ၵေႃႇၵိူတ်ႇပဵၼ်ၸိူဝ်ႉၽိူင်းၶွင်ၾႆး။ ပေႃးၼၼ်ၼႃႇ မႆႉၵေႃႇၵိူတ်ႇၾႆး။ ပေႃးၼၼ်ၼႃႇ လိၼ်သိူမ်ထွင်း ထွင်းသိူမ်ၼမ်ႉ ၼမ်ႉသိူမ်မႆႉ မႆႉသိူမ်ၾႆး ၾႆးပေႃးၽဝ်မွတ်ႇပဵၼ်ၶီႈတဝ်ၼႆ ၶီႈတဝ်ၼၼ်ႉၵေႃႈ ၵၢႆပဵၼ်ၶီႈလိၼ်ၼႃႇ။ ပေႃးၼၼ် မၼ်းပၼ်ႇတူင်ႇ ဢၼ်ၼႆႉ ႁႃႈထၢတ်ႈ လိၼ် ထွင်း ၼမ်ႉ မႆႉ ၾႆး ပၼ်ႇတူင်ႇ။ ပေႇတၢင်ႇထႆးမီးၶႃႈ ပေႇတၢင်ႇတႆးၵေႃႈမီး မီးၵႃႈ ပေႇတၢင်ႇသိၼ်ႇသႄႇၼႆႉၵေႃႈၶႃႈ ပေႇတၢင်ႇဝိၸႃးလူင်းၸိၼ်းၼႆႉၵေႃႈၶႃႈ တွပ်ႇလႆႈ လွင်ႈၸိူဝ်းၼႆႉ။ ၼၼ်ႉမၼ်းပဵၼ်ၵႂၢမ်းမႁတ်ႉသၸၼ်ၶွင်လူင်းၸိၼ်းၼႃႇၼႃႇ။ တီႈႁႃႈထၢတ်ႈၼႆႉ ပူင်ပွၵ်ႇလွင်ႈလၢဝ်းလႆႈ သႃရၽတ်ႉၼႂ်းၸီးဝိတ်ႉၶွင်ႁဝ်းၼႃႇ။ ၵူၼ်းထၢတ်ႈလိၼ်ပဵၼ်ၸိူင်ႉႁိုဝ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈ မၢင်ၵေႃႉၵိူတ်ႇမႃး ပေႃးတၢႆၵေႃႈ ဢမ်ႇႁူႉၶႃႈဝႃႈ တူဝ်ၵဝ်ႇၵေႃႈ လႆႈပဵၼ်ၵူၼ်းထၢတ်ႈသင်ဢႃႈ ၼႆ ဢမ်ႇႁူႉၶႃႈ ဢမ်ႇႁူႉၶႃႈ ဢမ်ႇႁူႉလႆႈၶႃႈ။ မီးဝိၸႃးလူင်းၸိၼ်းၼႆႉၵေႃႈ တီႈတေႁူႉလႆႈ ႁဝ်းပဵၼ်ၵူၼ်းထၢတ်ႈသင် ထၢတ်ႈသင်ၵမ်ႉႁဝ်း ထၢတ်ႈသင်သိူမ်ႁဝ်း။ ပေႃးဝႃႈပဵၼ်ၵူၼ်းထၢတ်ႈ ႁဝ်းဝႃႈပဵၼ်ၵူၼ်းထၢတ်ႈၾႆး ၵူၺ်းၵႃႈ သမ်ႉၵႂႃႇသႂ်ႇသၢႆၶေႃးၶမ်း ၾႆးၼႆႉ မၼ်းၽဝ်ၶမ်းၶႃႈလူး။ ႁဝ်းတေၽဝ်ၶမ်း ႁဝ်းတေၶိုၼ်ႈ တေဢဝ်ၶမ်းႁဵတ်းပဵၼ်သၢႆၶေႃးၼႆႉ တေဢဝ်ငိုၼ်းႁဵတ်းပဵၼ်သၢႆၶေႃးၼႆႉ ႁဝ်းတေႁဵတ်းၸိူင်ႉႁိုဝ် ၵႃႈလႆႈၽဝ်ႁႂ်ႈမၼ်းလွမ်လလၢႆးၵၼ် ၸင်ႇႁဝ်းၸင်ႇမႃးပေႃႉမႃးတီ။ ပေႃးၼၼ်ၼႆႉ ပေႃးပဵၼ်ၵူၼ်းထၢတ်ႈၾႆး ႁွႆႈသၢႆၶေႃးၶမ်း သၢႆၶေႃးတူၵ်းႁၢႆဝႃႈ သၢႆၶေႃးၶၢတ်ႇဝႃႈ ပိူၼ်ႈမႃးၸၼ်ဢဝ်ၵႂႃႇႁေဝႃႈ ဢဝ်ဝႆႉလိုမ်းတီႈႁေဝႃႈ ၵေႃႈပဵၼ်ၸိူင်ႉႁိုဝ် ၾႆးၽဝ်ထွင်းၼႆႉ မၼ်းႁႂ်ႈယူႇလႆႈ ၶိုၼ်ႈၶေႃး ႁဝ်းပဵၼ်ၵူၼ်းထၢတ်ႈၾႆးလူး ဢဝ်သၢႆၶေႃးၶမ်းႁွႆႈၶွင်ၵေႃႈ လင်ဝႃႈႁၢႆ ၾႆးၽဝ်ပႅတ်ႈ ၽဝ်ပႅတ်ႈတီႈတီႈၼႆႉ မၼ်းယူႇလႆႈၶႃႈ။ ၵူၼ်းထၢတ်ႈၾႆးၼိုင်ႈ ႁွႆႈသၢႆၶေႃးၶမ်းလႆႈၶႃႈ။ ပေႃးႁူႉၸိူင်ႉၼႆ ႁဝ်းၵေႃႈဢမ်ႇႁွႆႈ ႁဝ်းၵေႃႈဢမ်ႇႁၢႆ သေလၢႆငိုၼ်း ၼႆၶႃႈ။ ဢူဝ်ႇၶေႇ ၶႂ်ႈႁူႉလွင်ႈၼၼ်ႉၶႃႈ။ ၶိုဝ်း လူင်းၸိၼ်းၼႆႉၵေႃႈ လၢတ်ႈပၼ်ထွမ်ႇၶၢဝ်ႇၶၢဝ်ႇဝႃႈ မၼ်းမီးတီႈၵႂႃႇတီႈမႃးၸိုင် လၢႆၽၼ်းပီၼႃႇ ပဵၼ်ပရဝတ်ႉသၢတ်ႈ မၼ်းၵဵပ်းဝႆႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ လႆႈတၢင်းႁူႉၶႃႈ။ ၶႂ်ႈႁူႉထႅင်ႈဝႃႈ ပီသႃႇသၼႃႇ ပီၵိူတ်ႇ ၵိူတ်ႇပီၼိုင်ႈလႄႈပီၼိုင်ႈ ဢၼ်ဢမ်ႇမႅၼ်ႈၵၼ် ဢၼ်ဝႃႈၼၼ်ႉ လႆႈတူၺ်းၸိူင်ႉႁိုဝ်ၶႃႈ။ ဢူဝ်ႇၶေႇ ပီသႃႇသၼႃႇၵေႃႈ ၶိုဝ်းပီ ၽေႃးသေႃး ၼႃႇႁႃႉ။ ပီ ၽေႃးသေႃး ဢၼ်တီႈမၼ်းၶတ်းယႅင်ႉၵၼ်ၼႃႇ မၼ်းမီးပၼ်ႁႃတေႃႇၵၼ် မၼ်းဢမ်ႇမႅၼ်ႈၵၼ်။ ၶိုဝ်းတူၺ်းတူဝ်သုတ်းထၢႆႉမၼ်းၶႃႈ ၶိုဝ်းတူၺ်းတူဝ်သုတ်းထၢႆႉမၼ်း။ သူမ်မုတ်ႉဝႃႈ လုင်းမေႃၵိူတ်ႇပီ ၽေႃးသေႃး ၶႃႈ။ 08 ၶႃႈ။ 08 ၼေႃႈ တူၺ်း 8 တူဝ်သုတ်းထၢႆႉၶႃႈ။ ၵူၼ်းၼႃႇ ဢၼ်တူဝ်သုတ်းထၢႆႉၼၼ်ႉ ပီ ၽေႃးသေႃး လူင်းထၢႆႉလူၺ်ႈ 8 မၼ်းဢမ်ႇမႅၼ်ႈၵၼ်တင်းၵူၼ်းဢၼ်ပီ ၽေႃးသေႃး လူင်းထၢႆႉလူၺ်ႈ 4 ၶႃႈၼႃႇ။ ပေႃးႁဝ်းမိူၼ်လုင်းမေႃ ၵိူတ်ႇပီ ၽေႃးသေႃး လူင်းထၢႆႉလူၺ်ႈ 8 ပေႃးၵူၼ်းလုင်းမေႃၵႂႃႇၺႃးၽႂ်ဢၼ်ပီ ၽေႃးသေႃး လူင်းထၢႆႉလူၺ်ႈတူဝ် 4 ၼႃႇ လုင်းမေႃႁဵတ်းၵၢၼ်ၵႃႉၵၢၼ်ၶၢႆ ၸွမ်းၵူၼ်းၵေႃႉၼႆႉ ဢမ်ႇလႆႈၶႃႈ။ ၵူၼ်းၵိူတ်ႇပီဢၼ်လူင်းထၢႆႉလူၺ်ႈတူဝ် 4 ၼႆႉ ဢမ်ႇလႆႈၶႃႈ။ ဢမ်ႇမႅၼ်ႈၵၼ်ၶႃႈ။ ၵႃႉၶၢႆဢမ်ႇၵၼ် ႁၵ်းၶေႃးၵၼ်ၵမ်းလဵဝ်ၶႃႈ။ ႁၵ်းၶေႃးၵၼ် ၼၼ်ႉၼႃႇ။ ပေႃးၼႆ လူဝႆႉၼႃႇ သျႄးပၼ်ပီႈပၼ်ၼွင်ႉပၼ်ဢူၺ်းၵေႃႉ ႁႂ်ႈလႆႈႁူႉဝႆႉၶႃႈ လွင်ႈၼႆႉ တေလႆႈႁူႉ ဢေႃႈ ႁဝ်းဢမ်ႇလီထုၵ်ႇႁဵတ်းၵၢၼ်ၸွမ်းၵူၼ်းဢၼ်ၵိူတ်ႇ ဢၼ်ပီၼႆႉပီၼႆႉ ႁဝ်းတေလႆႈႁူႉဝႆႉ။ မၼ်းပဵၼ် ႁဝ်းမွၵ်ႇၵၼ်ၼႆႉ မိူၼ်ႁဝ်းႁဵတ်းၵုသူဝ်ႇၶႃႈ။ ႁႂ်ႈၶဝ်ႁူႉၵႂႃႇ ဢေႃႈ ၵဝ်ၼႆႉၵိူတ်ႇပီၼႆႉ ႁဝ်းလူဝ်ႇတွင်းတူဝ်ၵဝ်ႇ ၵေႃႈလူဝ်ႇတွင်းၶွင်ၽႂ် တွင်းတူဝ်ၵဝ်ႇ ဢေႃႈ ၵဝ်ၵိူတ်ႇပီ ၽေႃးသေႃး ၼႆႉ ၵဝ်ဢမ်ႇမႅၼ်ႈၵပ်းၵူၼ်းပီ ၽေႃးသေႃး ၼႆႉၼႆ။ ပေႃးႁဵတ်းၵေႃႉၶဝ်ၼႆ ထၢမ်ၶဝ်ၵိူတ်ႇပီသင်ဢႃႈၼႆ ၽေႃးသေႃး သင်ဢႃႈၼႆ ပေႃးႁူႉ ဢေႃႈ ဢၼ်ၼႆႉမၼ်းမႅၼ်ႈၵဝ်ၼႆ ႁဝ်းႁူႉၵမ်းလဵဝ် ႁဝ်းတေလႆႈဝႄႈဝႄႈဝႆႉ။ ပေႃးမီးတႆးၵေႃႉမီးသင်ၵေႃႈ သျႄးပၼ်ၶဝ်လႆႈ ႁႂ်ႈၶဝ်လႆႈႁူႉဝႆႉ ၶႂ်ႈႁႂ်ႈၶဝ်လႆႈႁူႉ။ ဢၼ်ၼႆႉ ဝၼ်းမိူဝ်ႈၼႆႉ မႃးပၼ်တၢင်းႁူႉ ၶႂ်ႈႁႂ်ႈပီႈၼွင်ႉတႆးႁဝ်း ၶိုၼ်ႈယႂ်ႇမႂ်ႇသုင် ၶႂ်ႈႁႂ်ႈလႆႈႁူႉဝႆႉ တေလႆႈၽိတ်းၽၢတ်ႈၼႂ်းၸီးဝိတ်ႉၼႆႉ တေလႆႈႁွမ်ပွင်ၵၼ် ၵူၼ်းဢၼ်မႅၼ်ႈတင်းႁဝ်းလႄႈ ဝႄႈပႅတ်ႈ ၵူၼ်းဢၼ်ႁဝ်းဢမ်ႇထုၵ်ႇလီလႆႈႁွမ်ပွင်ၶႃႈ။ ပေႃးၵူၼ်းၵိူတ်ႇပီ ၽေႃးသေႃး ဢၼ်လူင်းထၢႆႉလူၺ်ႈ 7 တေဢမ်ႇမႅၼ်ႈ ၽေႃးသေႃး ဢၼ်လူင်းထၢႆႉလူၺ်ႈတူဝ် 1 ၶႃႈ။ မိူၼ်ၵၼ် ၵူၼ်းဢၼ်ၵိူတ်ႇပီ ၽေႃးသေႃး လူင်းထၢႆႉလူၺ်ႈတူဝ် 1 ၵေႃႈ ဢမ်ႇမႅၼ်ႈၵၼ်တင်းတူဝ် 7 ၶႃႈ။ မိူၼ်ၵူၼ်းၵိူတ်ႇပီ 2537 ၼႆၵေႃႈ ဢမ်ႇမႅၼ်ႈၵၼ် ၵူၼ်းတင်းပီ 2541၊ 5 16၊ 17၊ 18၊ 1 ယၢင်ႇၵေႃႈဝႃႈၵၼ် ႁဝ်းတူၺ်းတူဝ်တႆးငၢႆႈၶႃႈ။ ဢေႃႈၶႃႈ တူၺ်းတူဝ်တႆးငၢႆႈ။ ပေႃးၵူၼ်းၵိူတ်ႇ ပီဢၼ်လူင်းထၢႆႉလူၺ်ႈတူဝ် 1 ၵေႃႈ ဢမ်ႇမႅၼ်ႈၵၼ်တင်းဢၼ်ၵူၼ်းၵိူတ်ႇပီလူင်းထၢႆႉလူၺ်ႈတူဝ် 5 ၼႃႇ။ ၵူၼ်းၵိူတ်ႇပီဢၼ်လူင်းထၢႆႉလူၺ်ႈတူဝ် 5 ၵေႃႈ ဢမ်ႇမႅၼ်ႈၵၼ်တင်း လုင်းမေႃၸွႆႈဢၢၼ်ႇၽွင်ႈၶႃႈၼႃႇ ဢၼ်ပဵၼ်လိၵ်ႈတႆး ဢၼ်ပိူၼ်ႈၶွမ်းမႅၼ်ႉမႃးၼႃႇၶႃႈ တေလႆႈတွပ်ႇမၼ်း။ ၵူၼ်းဢၼ်ၵိူတ်ႇပီဢၼ်လူင်းထၢႆႉလူၺ်ႈတူဝ် 5 ၵေႃႈ ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ ၽေႃးသေႃး လူင်းထၢႆႉလူၺ်ႈတူဝ် 9 ၶႃႈၼႃႇ။ ၵူၼ်းၵိူတ်ႇပီဢၼ် ၽေႃးသေႃး လူင်းထၢႆႉလူၺ်ႈတူဝ် 9 ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ ၽေႃးသေႃး လူင်းထၢႆႉလူၺ်ႈတူဝ် 3 ၶႃႈ။ တွင်းဝႆႉၶႃႈၼႃႈ၊ ၶဵၼ်ဝႆႉၵေႃႈ မီးပၵ်းၵႃႇၶဵၼ်ဝႆႉ။ ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 3 ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 7 ၶႃႈ။ ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 2 ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 6 ၶႃႈ။ ၵူၼ်းၸွမ်းၼႆႉ ၸႃႉပဵၼ်ၽူဝ်မေးၵေႃႈ ၵႆႉၽိတ်းၵၼ်ထူၼ်ႈၼႃႇၼႃႇ။ ၸူႉႁၵ်ႉၵၼ်ၵေႃႈ လႆႈပႅတ်ႈၵၼ်၊ ဢမ်ႇပႅတ်ႈၵၼ်ၵေႃႈ ၵႆႉၽိတ်းၵၼ်ထူၼ်ႈၼႃႇ။ ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 6 ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 0 ၶႃႈ။ ၵမ်းၼႆႉ တေၶႂ်ႈထၢမ်ဝႃႈ ပီသႃႇသၼႃႇ ပီၵိူတ်ႇ ဢၼ်ထုၵ်ႇမႅၼ်ႈ ဢေႃႈ ၶႃႈ။ မီးၵူၼ်းလၢတ်ႈဝႃႈ ဢၼ်ၼၼ်ႉ ၵမ်းၵႆႉတွပ်ႇၶႃႈ ဢၼ်လႂ်။ ဢူဝ်ႇၶေႇ။ ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 0 ၵေႃႈ ဢမ်ႇမႅၼ်ႈၵၼ်တင်း พ.ศ. လူင်းထၢႆႉလူၺ်ႈတူဝ် 4 ၶႃႈ။ ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 4 ၵေႃႈ ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 8 ၶႃႈ။ ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 8 ၵေႃႈ ဢမ်ႇမႅၼ်ႈၵၼ်တင်းၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈတူဝ် 2 ၶႃႈ။ ဢၼ်ၼႆႉပဵၼ်ပီဢၼ် พ.ศ. လူင်းထၢႆႉတႄႉ ဢမ်ႇမႅၼ်ႈၵၼ်ၶႃႈ။ ဢူဝ်ႇၶေႇ။ ၵမ်းၼႆႉ ၶႂ်ႈသိုပ်ႇထၢမ်ဝႃႈ ပီသႃႇသၼႃႇ ပီၵိူတ်ႇ ဢၼ်လႂ် တင်းပီလႂ် မႅၼ်ႈၵၼ်ၶႃႈ။ ၶႂ်ႈယွၼ်းထၢမ်ၵိၼ်းသႄႇၶႃႈ။ ဢူဝ်ႇၶေႇ။ ပီဢၼ်သူမ်ၽူင်းၵၼ် ပီဢၼ်မႅၼ်ႈၵၼ်ၶႃႈၼႃႇ။ ပေႃးယူႇၸွမ်းၵၼ်ၼႃႇ မေႃႁၵ်ႉမေႃပႅင်းၵၼ်ၶႃႈ။ မေႃပႅင်းၵၼ်ၶႃႈ။ ယဝ်ႉၵေႃႈ ပေႃးယူႇၸွမ်းၵၼ်ၵေႃႈ ၵိုတ်းလွင်ႈလီလီတေႃႇၵၼ် ႁဵတ်းလွင်ႈလီလီတေႃႇၵၼ် လၢတ်ႈလွင်ႈလီလီတေႃႇၵၼ် ၼႆၶႃႈ။ ဢၼ်ၼႆႉၼႆႉ ဢၼ်ၵႃႈၸူဝ်ႈပႆႇထိုင်ၼၼ်ႉ ၵူၼ်းႁဝ်းၼႆႉၼႃႇ လုင်းမေႃ ပေႃးၵိုတ်းလီဢမ်ႇလႆႈၵေႃႈ မၼ်းပဵၼ်ၵူၼ်းလီယဝ်ႉၼႃႇ။ ၵူၼ်းႁဝ်းၼႆႉ လိုမ်းတူဝ်ၵိုတ်းၵွၼ်ႇ။ ပေႃးၵိုတ်းလီဢမ်ႇလႆႈၼႃႇ မၼ်းပဵၼ်ၵူၼ်းလီယဝ်ႉ။ ပေႃးမၼ်းၵိုတ်းလီဢမ်ႇလႆႈၼႆ သွၼ်ဝႃႈမၼ်းပဵၼ်ၵူၼ်းယွၵ်းၵေႃႈၶႃႈၼႃႇ။ ၵူၼ်းႁဝ်းၼႆႉၼႃႇ ပေႃးၵိုတ်းလီဢမ်ႇလႆႈၵေႃႈ မၼ်းၵိုတ်း မၼ်းယင်းၵိုတ်းလီဢမ်ႇလႆႈ မၼ်းတေႁဵတ်းသင်လီလႆႈ။ ပေႃးၵိုတ်းလီဢမ်ႇလႆႈ သွၼ်ဝႃႈမၼ်းပဵၼ်ၵူၼ်းယွၵ်းဢႃႉၼႃႇ။ ပေႃးႁဝ်းလူဝ်ႇၵိုတ်းလီ ႁဝ်းၸင်ႇဝႃႈတေပဵၼ်ၵူၼ်းလီၶႃႈၼႃႇ။ ႁဝ်းဢမ်ႇၶႂ်ႈႁၼ်ၵေႃႈ ဢွၵ်ႇၵႂႃႇ၊ ႁဝ်းဢမ်ႇၶႂ်ႈတူၺ်းၵေႃႈ ယႃႇပေတူၺ်းဢႃႉၼႃႇ။ ပေႃးဢမ်ႇပင်းၶပ်ႉၶႃႈ ဢွၵ်ႇၵႂႃႇၶႃႈ ပေႃးဢမ်ႇၶႂ်ႈတူၺ်း။ ဢၼ်ၼႆႉ ႁဝ်းမႃးပၼ်တၢင်းႁူႉၶႃႈ၊ မႃးၵဵပ်းငိုၼ်း မႃးၵဵပ်းၶမ်း မႃးမွပ်ႈပၼ်တၢင်းႁူႉ ႁႂ်ႈပီႈၼွင်ႉတႆးႁဝ်းလႆႈၶိုၼ်ႈယႂ်ႇမႂ်ႇသုင်ၶႃႈ။ မႃးပၼ်တၢင်းႁူႉ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶိုၼ်ႈယႂ်ႇ ၶိုၼ်ႈယႂ်ႇ ၶိုၼ်ႈယႂ်ႇ။ ပီႈၼွင်ႉတႆးႁဝ်း ၵႄႈၵႄႈၵဵင်ႇၵဵင်ႇ မီးတင်းၼမ်ၶႃႈ။ ဢွၵ်ႇၵၼ်မႃးပၼ်တၢင်းႁူႉတၢင်းႁၼ်ၵၼ် ႁႂ်ႈပီႈၼွင်ႉတႆးႁဝ်းလႆႈၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉ ပေႃးၽႂ်ဢမ်ႇၸိူၵ်ႈၼႆၵေႃႈ ဢွၵ်ႇၵႂႃႇလႆႈၶႃႈ။ ပေႃးၽႂ်ၸိူၵ်ႈၵေႃႈ သျႄးတေႃႇ မၼ်းပဵၼ်တၢင်းႁူႉၶႃႈ။ ၵူၼ်းၵိူတ်ႇပီ พ.ศ. ဢၼ်မႅၼ်ႈၵၼ်ၼႃႇ ဢၼ်မႅၼ်ႈၵၼ်ၼႆႉ ပဵၼ်ၵူၼ်းၵိူတ်ႇပီ พ.ศ. လူင်းထၢႆႉလူၺ်ႈ 0 ၼႆႉ မႅၼ်ႈၵၼ်တင်းလူင်းထၢႆႉလူၺ်ႈ 5 ၶႃႈ။ မိူၼ်ၸိူင်ႉၵိူတ်ႇပီ พ.ศ. 2530 ၵေႃႈမႅၼ်ႈၵၼ်တင်း พ.ศ. 2525 ၸိူင်ႉၼၼ်ၼႃႇ၊ 2535၊ 2545၊ 2555 ၸိူင်ႉၼၼ်ၶႃႈၼႃႇ။ မၼ်းမႅၼ်ႈၵၼ်ၶႃႈ။ ပေႃးပဵၼ်လုၵ်ႈတဝ်ႈၵေႃႈ ဢီႈသင်ၼႆႉ ဢၢႆႈၸၢႆးၼႆႉ မႅၼ်ႈၵပ်းမႄႈၼႃႇဢေႈ၊ ဢီႇၼၢင်းၼႆႉ မႅၼ်ႈၵပ်းပေႃႈၼႃႇဢေႈ။ ၶဝ်သွင်ၵေႃႉၼႆႉ မႅၼ်ႈၵၼ်ၼႃႇဢေႈ၊ ဢမ်ႇတွၼ်ႉၽိတ်းၵၼ်ႁေပွၵ်ႈ။ ၶဝ်သွင်ၵေႃႉပီႈၼွင်ႉၼႆႉၵေႃႈ မႅၼ်ႈၵၼ်ၼႃႇဢေႈ၊ ဢမ်ႇတွၼ်ႉလႃႇၵၼ်ႁေပွၵ်ႈ၊ ထွမ်ႇၵႂၢမ်းၵၼ်ၼႃႇၼႆ။ ယဝ်ႉ ပေႃးၼၼ်ၼႆႉ ၵူၼ်းၵိူတ်ႇပီ พ.ศ. ဢၼ်လူင်းထၢႆႉလူၺ်ႈ 0 ၵေႃႈ မႅၼ်ႈၵၼ်တင်းဢၼ်ပီ พ.ศ. လူင်းထၢႆႉလူၺ်ႈ 5။ ၵူၼ်းၵိူတ်ႇပီ พ.ศ. ဢၼ်လူင်းထၢႆႉလူၺ်ႈ 1 ၵေႃႈ မႅၼ်ႈၵၼ်တင်း พ.ศ. ဢၼ်လူင်းထၢႆႉလူၺ်ႈ 6။ ၵူၼ်းၵိူတ်ႇပီ พ.ศ. ဢၼ်လူင်းထၢႆႉလူၺ်ႈ 2 မႅၼ်ႈၵၼ်တင်း พ.ศ. ဢၼ်လူင်းထၢႆႉလူၺ်ႈ 7။ ၵူၼ်းၵိူတ်ႇပီ พ.ศ. ဢၼ်လူင်းထၢႆႉလူၺ်ႈ 3 မႅၼ်ႈၵၼ်တင်း พ.ศ. ဢၼ်လူင်းထၢႆႉလူၺ်ႈ 8။ ၵူၼ်းၵိူတ်ႇပီ พ.ศ. ဢၼ်လူင်းထၢႆႉလူၺ်ႈ 4 ၵေႃႈ မႅၼ်ႈၵၼ်တင်း พ.ศ. ဢၼ်လူင်းထၢႆႉလူၺ်ႈ 9 ၶႃႈ။ တၢင်းႁူႉတၢင်းႁၼ်ၶႃႈ တိုၼ်းဢဝ်ပၼ်ပီႈၼွင်ႉတႆး ႁႂ်ႈလႆႈထွမ်ႇငိၼ်းယူႇၼႆႉ ၽႂ်တီႈႁၼ်ဝႃႈမၼ်းပဵၼ်ၽွၼ်းလီ လီတႃႇပီႈၼွင်ႉတႆးႁဝ်း ႁႂ်ႈပီႈၼွင်ႉတႆးႁဝ်းလႆႈႁူႉလႆႈႁၼ် လႆႈၶိုၼ်ႈယႂ်ႇမႂ်ႇသုင် တၢင်းႁူႉဢၼ်မႂ်ႇမႂ်ႇၼႆၼႆႉၵေႃႈ သျႄးပၼ်ၶႃႈ သျႄးပၼ်ၵၼ်။ ပေႃးပီႈၼွင်ႉတႆးၵေႃႉလႂ်ႁၼ်ဝႃႈ တၢင်းႁူႉၼႆႉ ႁဝ်းႁူႉသဵင်ႈဢႃႉ ႁဝ်းဢမ်ႇၶႂ်ႈငိၼ်းၼႆၵေႃႈ ႁဝ်းဢမ်ႇၶႂ်ႈထွမ်ႇ ႁဝ်းဢမ်ႇၼၼ်ၼႆၵေႃႈ ဢွၵ်ႇၵႂႃႇလႆႈၶႃႈ။ ပေႃးဝႃႈ ပီႈၼွင်ႉတႆး ပေႃးၶိုၼ်းသႄႉၼႄ ပီႈၼွင်ႉတႆးၸၼ်ၶႃၵၼ်လူင်းၼႆ ၶိုၼ်ႈတူၼ်ႈမႆႉဢမ်ႇသုတ်းလႆႈၵေႃႈၶႃႈ။ ႁႃတေၶိုၼ်ႈၸၼ်ၵၼ်လူင်း ႁႃတေၶိုၼ်ႈတႅပ်းၶႃတင်ႇ ႁႃတေၼင်ႈတႅပ်းၶႃတင်ႇ ႁႃတေၶိုၼ်ႈၸၼ်ၵၼ်လူင်း ႁႃတေၼင်ႈတႅပ်းၶႃတင်ႇ ဢၼ်ၼႆႉတႄႉ ပီႈၼွင်ႉတႆးႁဝ်း မိူဝ်ႈလႂ်မၼ်းတေၶိုၼ်ႈယႂ်ႇၶႃႈ။ ပီႈၼွင်ႉတႆး ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်လူး ၸွႆႈၵၼ်ယု ၸွႆႈၵၼ်ဢီး ၸွႆႈၵၼ် ၼင်ႇႁိုဝ်မၼ်းတေၶိုၼ်ႈယႂ်ႇမႂ်ႇသုင်ၼႆ ၸွႆႈၵၼ်ၸၼ်ၶိုၼ်ႈၶႃႈဢေႃႈ။ ဢမ်ႇၸႂ်ႈၸွႆႈၵၼ်ၸၼ်လူင်း ၸွႆႈၵၼ်ပေႃးၶိုၼ်းၵမ်ႉၶႃႁႂ်ႈၵႅၼ်ႇၶႅင်ႁႂ်ႈလႆႈတေႃႇၶိုၼ်ႈ ႁႂ်ႈပိူၼ်ႈၼင်ႈလႆႈမၼ်ႈၵိုမ်း ဢမ်ႇၸႂ်ႈတႅပ်းၶႃတင်ႇၵၼ်ပႅတ်ႈ။ ဢမ်ႇၸႂ်ႈၶႃႈႁဝ်းႁူႉၼႃႇလႅတ်းၼႃႇလႄႈ မႃးပျႃးဢၼ်တၢင်းႁူႉတၢင်းလႅတ်း ဢမ်ႇၸႂ်ႈၶႃႈ။ ၶႃႈပႄႉမႃးလၢတ်ႈပၼ်တၢင်းႁူႉပၢႆးႁၼ် ဢၼ်တီႈၶႃႈပႄႉလႆႈၵႂႃႇႁဵၼ်းမႃးလႄႈ မိူဝ်ႈၼႆႉလုင်းမေႃႁဝ်းလႆႈၶျိူၼ်းမႃးတႄႉတႄႉဝႃႈဝႃႈလႄႈ လႆႈမႃးလၢတ်ႈပၼ် တၢင်းႁူႉတၢင်းႁၼ်ပၼ်ပီႈၼွင်ႉတႆးႁဝ်းလႆႈထွမ်ႇငိၼ်းၼႆႉ။ ၶႂ်ႈပီႈၼွင်ႉတႆးႁဝ်းၼႆႉလႆႈႁူႉတၢင်းႁူႉ ဢၼ်တီႈႁူႉယဝ်ႉ ႁႂ်ႈႁူႉထႅင်ႈ၊ ဢၼ်ႁူႉၵေႃႈ ႁႂ်ႈပေႃးလႆႈႁူႉလႄႈ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၼႆႉ ႁႂ်ႈတႆးႁဝ်းပေႃးလႆႈၵွၼ်းၶေႃဝၼ်းၼိုင်ႈၼႆလႄႈ မႃးပိုတ်ႇၽူၺ်ၶႃႈၼႃႇ။ တီႈတႄႉၶႃႈ မီးယူႇမီးၵိၼ်ယူႇၶႃႈ။ ၶႃႈၵေႃႈတဵမ်ထူၼ်ႈၵူႈမဵဝ်းၶႃႈ၊ လၢတ်ႈၵေႃႈလႆႈ ၵေႃႈၵႂႃႇမႃးလၢတ်ႈႁူႉ ၵေႃႈၵႂႃႇဢၼ် ၵေႃႉဢၼ်လႆႈလႃႇႁဝ်း လႆႈဝႃႈႁႅင်းသိၼ်ႇသႄႇႁဝ်းၵႂႃႇမိူဝ်ႈၵႆႈၼၼ်ႉၼႆၼႃႇ ပေႃးၵိုတ်းလီဢမ်ႇလႆႈၵေႃႈ ယႃႇပေၵိုတ်းသင်ၼႆ တေလီလိူဝ်ပိူၼ်ႈၶႃႈ။ ၶႄႈၵိုတ်းလီယင်းၵိုတ်းဢမ်ႇလႆႈၶႃႈ ၵေႃႈယႃႇပေၵိုတ်းသင်ဢဝ်ၶႃႈ။ ထွမ်ႇဢမ်ႇလႆႈၵေႃႈ ဢွၵ်ႇၵႂႃႇႁေၶႃႈ။ ႁၼ်ဢမ်ႇလႆႈၵေႃႈ တူၺ်းဢမ်ႇလႆႈၵေႃႈ ဢွၵ်ႇၵႂႃႇႁေၶႃႈ။ ပေႃးၼၼ် ၵိုတ်းလီဢမ်ႇလႆႈၵေႃႈ မၼ်းဢမ်ႇၸႂ်ႈၵူၼ်းလီယဝ်ႉၶႃႈ။ ပေႃးၵိုတ်းလီလႆႈမိူဝ်ႈလႂ်ၵေႃႈ ပဵၼ်ၵူၼ်းလီမိူဝ်ႈၼၼ်ႉၼႃႇ။ ၵမ်းၼႆႉ ၸိုဝ်ႈထႅင်ႈၶႃႈ။ ၵမ်းၼႆႉ ၶႂ်ႈထၢမ်တွင်း ပီ 12 တူဝ်သတ်းၶႃႈ၊ 12 ၼၵ်ႉၵသၢတ်ႈၶႃႈၼေႃႈ၊ 12 တူဝ်သတ်း ဢၼ်မၼ်းမႅၼ်ႈၵၼ်ၼၼ်ႉ ပီလႂ်တင်းပီလႂ်ၶႃႈ။ ဢၼ်မၼ်းမႅၼ်ႈၵၼ်ၼၼ်ႉ 12 တူဝ်သတ်းၶႃႈၼႃႇ၊ ၵူၼ်းၵိူတ်ႇပီၼူ ၵူၼ်းၵိူတ်ႇပီၼူၶႃႈၼႃႇ။ ဢေႃႈၶႃႈ။ မႅၼ်ႈၵၼ်တင်းပီဝူဝ်းၶႃႈဢေႃႈ။ ဢေႃႈၶႃႈ။ မေႃႁၵ်ႉၵၼ်ၶႃႈ။ ၵူၼ်းၵိူတ်ႇပီၼူလႄႈပီဝူဝ်းၼႆႉ ၵႃႉၶၢႆၵၼ်ၵေႃႈၶိုၼ်ႈၶႃႈဢေႃႈ။ ပိူၼ်ႈႁွင်ႉဝႃႈ တႄႇဝႃႈ မၼ်းတၢင်ႇၵၼ်တီႈၼၼ်ႈဢိတ်းၼိုင်ႈ ပီၼူလႄႈပီဝူဝ်းၼႆႉ မၼ်းပဵၼ်ပီၼူပီဝူဝ်းၼႆႉ မၼ်းပဵၼ်ၶေႃႈတႅၵ်ႇတၢင်ႇဢိတ်းၼိုင်ႈဢေႃႈ။ ၶေႃႈတႅၵ်ႇတၢင်ႇဢိတ်းၼိုင်ႈၼႆႉ ၸိူင်ႉႁိုဝ်ၼႆ မၼ်းပဵၼ် ပေႃးပီၼူပီဝူဝ်းယူႇႁူမ်ႈၵၼ်ၼႆႉ ပေႃးဝႃႈၽိတ်းၵၼ် လႃႇၵၼ် ထဵင်ၵၼ်ၼႆႉ ငိုၼ်းၶမ်းၵဵပ်းယူႇၶႃႈ။ ၵူၺ်းၵႃႈ ပေႃးဢမ်ႇၽိတ်းၵၼ် ဢမ်ႇလႃႇၵၼ် ဢမ်ႇထဵင်ၵၼ်ၼႆႉ ဢႃးလူဝ်း ၶဝ်မီးလိူဝ်ပိူၼ်ႈၼႃႇ။ ဢေႃႈၶႃႈ။ ၵႃႉၶၢႆၵၼ်ၵေႃႈမီး ၵူၼ်းပီၼူလႄႈပီဝူဝ်း တွင်းဝႆႉၶႃႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ပဵၼ်ၵူၼ်းဢၼ်ပီဢၼ်လူဝ်ႇမေႃယွမ်းၵၼ် ပေႃးယွမ်းၵၼ်လႆႈၼႆႉ မီး ၵူၼ်းပီၼူလႄႈပီဝူဝ်း ပေႃးယူႇႁူမ်ႈၵၼ် ပေႃးယွမ်းၵၼ်လႆႈၼႆႉ မီးငိုၼ်းၶမ်းၶႃႈၼႃႇ။ ၵွပ်ႈသင်လႄႈ ၼူလႄႈဝူဝ်း မၼ်းတႅၵ်ႇတၢင်ႇၵၼ်ဢိတ်းၼိုင်ႈ။ ၼူၼႆႉ တႆးဝႃႈၸိုဝ်ႈ ၼႃႈဝႃႈၼူမေႃး ၸူၸူၸွမ်းၸွၵ်း။ ဢေႃႈ။ ဝူဝ်းသမ်ႉၵႂႃႇတၢၵ်ႇလႅတ်ႇဢဝ်ၶႃႈၼႃႇ။ ဢေႃႈ။ ဝူဝ်းၼႆႉႁဵတ်းဢမ်ႇလၢတ်ႈၼႃႇ ၼူၵေႃႈႁဵတ်းယူႇ ၵူၺ်းၵႃႈလၢတ်ႈၽွင်ႈ ၵူၺ်းၵႃႈသမ်ႉလႅတ်း ၼူၼႆႉ ၵႆႉႁႃၵိၼ်ၵၢင်ၶိုၼ်းယူႇ ဝူဝ်းႁႃၵိၼ်ၵၢင်ဝၼ်း။ ၵူၺ်းၵႃႈၶဝ်ၼၼ်ႉၼႆႉ ဢၼ်ၶဝ်လီမိူၼ်ၵၼ်မဵဝ်းၼႆႉ ၶဝ်ဢမ်ႇပေႃးလၢတ်ႈမိူၼ်ၵၼ်။ ၼူၵေႃႈဢမ်ႇလၢတ်ႈ ဝူဝ်းၵေႃႈဢမ်ႇလၢတ်ႈၶႃႈ။ ဢေႃႈ။ ဢမ်ႇၸႂ်ႈလၢတ်ႈၵႂၢမ်းၵူၼ်းဢမ်ႇလႆႈလႄႈ မၼ်းဢမ်ႇလၢတ်ႈ ဢမ်ႇၸႂ်ႈၼႃႇ မၼ်းဢမ်ႇလၢတ်ႈၶႃႈ။ ၼူၵေႃႈဢမ်ႇပေႃးလၢတ်ႈ ႁဵတ်းၵိၼ်ႁႃ ဝူဝ်းၵေႃႈဢမ်ႇလၢတ်ႈ ၵိၼ်ႁႃ ယူႇဝႆႉၼၼ်ႉၼႃႇ။ ပေႃးၼၼ် ၶဝ်ဢမ်ႇလၢတ်ႈတေႃႇ ၶဝ်ဢမ်ႇလၢတ်ႈၼႆ ၶဝ်ယူႇႁူမ်ႈၵၼ်လႆႈၶႃႈ။ ပီၼူပီဝူဝ်းၼႆႉ ယူႇႁူမ်ႈၵၼ်လႆႈၶႃႈ။ ၶဝ်မႅၼ်ႈၵၼ် ၵူၺ်းၵႃႈ မၼ်းလူဝ်ႇမေႃယွမ်းၵၼ်ၼၼ်ႉၼႃႇၶႃႈ။ ၵေႃႈမီးၵႂၢမ်းတိုဝ်ႉၼႆၵေႃႈ လီၶႃႈ ဢမ်ႇပဵၼ်သင်။ ပေႃးဢမ်ႇၽိတ်းၵၼ်ၵေႃႈ ၵဵပ်းငိုၼ်းယူႇၶႃႈ။ ၵူၼ်းၼႆႉၼႃႇ ပေႃးဢမ်ႇၽိတ်းၵၼ်ၼႆ ရူၺ်းၼႃႇ။ ၵူႈတေႃႇၵႂႃႇၵေႃႈ သိူဝ်လႄႈမူၶႃႈ။ သိူဝ်လႄႈမူ သိူဝ်လႄႈမူၵေႃႈ မႅၼ်ႈၵၼ်ၶႃႈၼႃႇ။ ၵူၼ်းၵိူတ်ႇပီသိူဝ်လႄႈ ၵူၼ်းၵိူတ်ႇပီမူဢႃႈ ၵူၼ်းၵိူတ်ႇပီသိူဝ်လႄႈ ၵူၼ်းၵိူတ်ႇပီမူၼႆႉ မႅၼ်ႈၵၼ်ၼႃႇ။ ပေႃးဢဝ်ၵၼ်ၼႆ မီးငိုၼ်းမီးၶမ်း ၶိုၼ်ႈယႂ်ႇမႂ်ႇသုင်ဢႃႈ မေႃႁၵ်ႉမေႃပႅင်းၵၼ်ၼႃႇ။ ၵူၺ်းၵႃႈ ပေႃးတၢင်းႁၵ်ႉၼႆႉ မၼ်းတေမီးယူႇၼၼ်ႉမဵဝ်း။ ပေႃးဢဝ်ၵၼ်ႁိုင်ၵႂႃႇ ႁိုင်ၵႂႃႇ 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 ႁိုင်ၵႂႃႇၼႆ တေပဵၼ်သင်ၼႆၼႆႉ ၵႆႉပဵၼ်ပရၽဵတ်ႈ ထႆးပိူၼ်ႈႁွင်ႉဝႃႈ တူပ်ႇၸုပ်ႇ ဢၼ်ဝႃႈၼႃႇ။ ၽိတ်းၵၼ်ၵေႃႈ ႁၵ်ႉၵၼ် မၼ်းမီးၽိတ်းၵၼ်လႄႈ ၸင်းၵၼ်လႄႈ ၽိတ်းၵၼ်လႄႈ ႁၵ်ႉၵၼ်ၼႃႇ။ ၵေႃႈၽိတ်းၵၼ် ၵေႃႈႁၵ်ႉၵၼ်။ ပီသိူဝ်လႄႈ ပီမူၼႆႉၼႃႇ ႁၵ်ႉၵၼ်ၶႃႈ။ မေႃႁၵ်ႉၵၼ်။ ဢေႃႈ ယိၼ်းလီယိၼ်းၸူမ်းၶႃႈ တီႈမႃးလၢတ်ႈပၼ် ပေႃႈမႄႈပီႈၼွင်ႉမိူင်းတႆးႁဝ်းၼႆႉၶႃႈ။ ဝႃႈသင်ၶႃႈ ၵမ်းၶႃႈ ၶႃႈဢၢၼ်ႇဝႆႉ ၵမ်းၶႃႈဢၢၼ်ႇတေၶိုၼ်းတၼ်းၼႆႉ ၸိုဝ်ႈသဵင်။ ဢူဝ်ႇၶေႇ။ ၵွပ်ႈပိူဝ်ႈၶႃႈႁဵၼ်းမႃးၼႆႉ မၼ်းပဵၼ်ၼမ်ႉႁူႉပၢႆးၶႄႇလႄႈ ၼမ်ႉႁူႉပၢႆးထႆး ၼမ်ႉႁူႉပၢႆးဢင်းၵိတ်ႉၶဝ် ယဝ်ႉၵေႃႈ ၶႃႈလႆႈမႃးႁဵၼ်းတၢင်းၼႆႉၼႆႉ ႁိုင်ၼႃႇ။ ၶႃႈၼႆႉ လုၵ်ႈပေႃႈတႆးမႄႈတႆး တႆးထူၼ်ႈၼဝ်ႈၸႅတ်ႈၸႅတ်ႈ ၵူၺ်းၵႃႈ ၶႃႈလၢတ်ႈၵႂၢမ်းတႆး ဢမ်ႇပီႈသေတႃႉၵေႃႈ ၵူၼ်းႁဝ်းၼႆႉ ဢမ်ႇလူဝ်ႇႁႂ်ႈမၼ်း ပေႉပေႉ ဢၼ်ဝႃႈၼၼ်ႉၼႃႇ မၼ်းဢမ်ႇမီးသင်ပေႉၶႃႈ ၼႂ်းၵမ်ႇၽႃႇၼႆႉ မၼ်းဢမ်ႇမီးသင်သူမ်ပုၼ်းပႅပ်ႇတီႈသုတ်း။ ၵူၼ်းႁဝ်းဢမ်ႇမီးၽႂ်ၶႅမ်ႉလႅပ်ႈ ႁူဝ်ၽႅဝ်တိၼ်လႆႈၵူႈမဵဝ်းၶႃႈ။ ပေႃးၼၼ်ၼႆႉ ပေႃးၵူၼ်းမီးပိၺ်ႇၺႃႇၼႆႉ ပိူၼ်ႈတေလၢတ်ႈႁႃဢေႃႈၶႃႈ။ ပိူၼ်ႈပႂ်ႉႁႂ်ႈမၼ်းပေႃးတႆး မႂ်းမႃးတႆး မႂ်းလူဝ်ႇလၢတ်ႈတႆးသဵင်ႈသဵင်ႈၼႆ။ ပေႃးၼၼ်ၵေႃႈ လုၵ်ႈၵေႃႈ မၼ်းဢမ်ႇမီးသွၼ်ၶႃႈလူး ၼမ်ႁူႉမၢင်မဵဝ်း ၼႂ်းမိူင်းတႆးၶႃႈ။ လုၵ်ႈၵေႃႈ ႁဵၼ်းတၢင်ႇဝၢၼ်ႈတၢင်ႇမိူင်း ပေႃးႁဵၼ်းတၢင်ႇဝၢၼ်ႈတၢင်ႇမိူင်းမႃးၵေႃႈ ႁႂ်ႈၶဝ်သွၼ်ပၼ်ႁဝ်းပဵၼ်တႆးၼႃႇ ပေႃးဢမ်ႇၸႂ်ႈတႆးၵေႃႈ ဢမ်ႇႁဵၼ်းၼႆ ႁဝ်းၵေႃႈဢမ်ႇလႆႈဢဝ်ၼႃႇ ၼမ်ႁူႉပိူၼ်ႈၶႃႈ။ ပေႃးၼၼ်ၼႆႉ ၵေႃႈတေလႆႈမႃးလၢတ်ႈပၼ်။ တႄႉၵေႃႈ တေၽဵၼ်ႈၶိုၼ်းၼႃႇ တေၶိုၼ်းထႅင်ႈဢိတ်းၵေႃႈ တေမေႃၼမ်တူဝ်ၼႆႉၶႃႈ တေတိုၵ်ႉမႃးမႂ်ႇၶႃႈ။ ၽႂ်မေႃသင်ၵေႃႈ ႁဵတ်းၵႂႃႇ တဵမ်တဵမ်ထူၼ်ႈထူၼ်ႈၶႃႈ။ ယိၼ်းၸူမ်းၸွမ်း ဢၢတ်ႇၸိၼ်ႇသႄႇၶႃႈ။ ဢူဝ်ႇၶေႇ ပေႃးၼၼ်ၼႆ ၶႃႈလၢတ်ႈၼႆႉ မၼ်းၵေႃႈ လေႃးလေႃးလၢႆလၢႆမဵဝ်း။ လေႃးၵႂၢမ်းထႆးဢိတ်းၼႃႇ။ မိူၼ်ၸဝ်ႈတႃႇသႅင်ၵႆႉဝႃႈၼႃႇ ဝၢၼ်ႈယၢင်းလေႃးၸဵင်းတုင်ဢႃႈ ယၢင်းၵေႃႈလေႃး တႆးၵေႃႈလေႃး ထႆးၵေႃႈလေႃး မၢၼ်ႈၵေႃႈလေႃး ၶႄႇၵေႃႈလေႃး ႁဝ်းပဵၼ်တႆးလေႃးၶႃႈၼႆႉ လေႃး လေႃးပေႃႈလႄႈမႄႈပွင်ၵၼ် ဢွၵ်ႇမႃးပဵၼ်ႁဝ်းၼႆႉၶႃႈ။ ၼႆႉၶႃႈ ၶၢမ်ႈၵႂႃႇႁဵၼ်းမႃး လၢႆလၢႆတီႈ လၢႆလၢႆတၢင်းလႄႈ မၼ်းပွင်ၵၼ် ပွင်ႇၸႂ်ၶႃႈ။ ၵူၼ်းႁူႉၵူၼ်းလႅၼ်ႈၼႆႉ ထွမ်ႇၵၼ်ၼႆၵေႃႈ ႁူႉၶႃႈၼႃႇ။ ၵွပ်ႈပိူဝ်ႈတႆးႁဝ်း ပေႃးၶႂ်ႈမႃးသႄႉၼႄတႆးႁဝ်းၸိူင်ႉၼႆၶႃႈၼႃႇ တႆးဢၼ်ပိူၼ်ႈလႆႈၵႂႃႇႁဵၼ်းမႃး ႁိုဝ်သေတေမႃးၶႂ်ႈလၢတ်ႈၶႃႈလႃႇၼႃႇ။ မႃးသႄႉၼႄၵၼ်ၶိုၼ်းၼႆၵေႃႈ မီးႁႅင်းၸႂ်ၶႃႈၼႃႇ မီးႁႅင်းၸႂ် ၽႂ်မႃးၶႂ်ႈလၢတ်ႈထၢင်ႇ ပေႃးဢမ်ႇလၢတ်ႈထၢင်ႇၼႆ တႆးႁဝ်းသိူင်ႇဢဝ် သိမ်းဢဝ် သိူင်ႇသိမ်းဢဝ်ၵေႃႈ ပိူၼ်ႈဝႃႈ ၸၢင်ႉပႃးငႃးတၢႆၼၼ်ႉၶႃႈယဝ်ႉၼေႃႈ ဢမ်ႇတၢႆဢမ်ႇထွတ်ႇငႃးၼၼ်ႉၶႃႈယဝ်ႉ ပႃးငႃးဢမ်ႇပေႃးတၢႆ။ ဢၼ်ၼႆႉႁဝ်းဢမ်ႇၶႂ်ႈပဵၼ်ၸိူင်ႉၼၼ်ၶႃႈ ၶႂ်ႈတႆးႁဝ်းၼႆႉ ၽတ်ႉထၼႃႇ ပိၼ်ႇပႅင်သမွင်မႃး ဢမ်ႇၸႂ်ႈမႃးၼင်ႈသႄႉၼႄၵၼ် ၼင်ႈပႂ်ႉတူၺ်း ပႂ်ႉလႃႇပႂ်ႉဝၢင်းၵၼ် လူဝ်ႇမႃးပၼ်ႁႅင်းၸႂ်ၵၼ် ၼင်ႇႁိုဝ်တႆးႁဝ်းတေႁတ်းႁၢၼ် ၼင်ႇႁိုဝ်တေ တႆးႁဝ်းဢမ်ႇၸႂ်ႈႁတ်းႁၢၼ်လူၺ်ႈ မၢၵ်ႇၵွင်ႈဢမ်ႇလဵဝ် တႃႇလဵဝ်မၼ်းၸႂ်ႉပၢၵ်ႇၵႃၵူၺ်းၶႃႈ ၸဝ်ႈပေႃႈဝုၼ်းၸုမ်ႉႁဝ်းၵႆႉလၢတ်ႈၼေႃႈ ၸႂ်ႉပၢၵ်ႇၵႃၵူၺ်းၶႃႈ။ ပေႃးၼၼ်ၼႆႉ ႁဝ်းလူဝ်ႇမႃးပၼ်တၢင်းႁူႉတၢင်းႁၼ်ၵၼ်တိၵ်းတိၵ်း ၽႂ်ႁူႉႁၢင်ႈၵေႃႈ ပီႈႁူႉၼိုင်ႈၼွင်ႉႁူႉသွင် ထႅမ်ၵၼ်ၶိုၼ်ႈတိၵ်းတိၵ်း ယဝ်ႉၵေႃႈပၼ်ႁႅင်းၸႂ်ၵၼ် ပေႃးပၼ်ႁႅင်းၸႂ် ႁဝ်းၵေႃႈႁတ်းဢွၵ်ႇမႃးဢုပ်ႇမႃးလၢတ်ႈမႃးၼႄ တီႈႁဝ်းလႆႈၵႂႃႇႁၢမ်ႈၵႂႃႇႁဵၼ်းမႃးၼႆႉ ၸဝ်ႈႁဝ်းႁူႉၵႅမ်ႇ ၸဝ်ႈၶႂ်ႈလၢတ်ႈၼႄ ၶႂ်ႈဢုပ်ႇၼႄ ဢၼ်ၶႂ်ႈႁူႉႁူႉထႅင်ႈ မၢင်ၵေႃႉႁူႉလိုမ်း ၼႂ်းဝိထယႃႇသၢတ်ႈ ပိူၼ်ႈလၢတ်ႈမႃး တဵၵ်းပၼ်ပိၺ်ႇၺႃႇၼႆဝႃႈ မၢင်ၼႆဝႃႈၼႃႇ ဝိထယႃႇသၢတ်ႈ ပိူၼ်ႈလၢတ်ႈမႃးဝႃႈ ၵူၼ်းႁဝ်းၼႆႉ ၼမ်ႉႁူႉၼႆႉ မူတ်းဢႃႇယုၶႃႈ။ ၼမ်ႉႁူႉဢၼ်လႂ်ၵေႃႈယဝ်ႉ ပေႃးဢမ်ႇလႆႈၸႂ်ႉ 2 ပီၼႆႉ မူတ်းယဝ်ႉၶႃႈ ဢႃႇယု တွင်းဢဝ်ၶႃႈ။ ႁူႉလႆႈၸိူင်ႉၼႆ ႁဝ်းယၢမ်ႈတူၺ်းၼင်လိူင်ႈၼိုင်ႈ ၽၢၼ်ႇၵႂႃႇ 2 ပီ ႁဝ်းဢမ်ႇတူၺ်းထႅင်ႈ ႁဝ်းမႃးတူၺ်းထႅင်ႈၵမ်း မိူၼ်ၵဝ်ယၢမ်ႈႁၼ်ၵေႃႈ ဢမ်ႇတွင်းၶႃႈ ဢမ်ႇတွင်းလႆႈတင်းလိူင်ႈၶႃႈ မိူၼ်ယၢမ်ႈႁၼ်ၵေႃႈ တႄႇဝႃႈႁဝ်းယၢမ်ႈႁၼ်ယဝ်ႉ တႄႇႁဝ်းဢမ်ႇတွင်းၶႃႈ။ ဢၼ်ၼႆႉ ၼမ်ႉႁူႉမၼ်းမီးဢႃႇယု။ ဢူဝ်ႇၶေႇ မႃးၵႆႉၵႂႃႇၽႅဝ်တီႈလႂ်ၶႃႈ လုင်းမေႃ ၽႅဝ်သိူဝ်လႄႈမူၼေႃႈ။ ဢေႃႈၶႃႈ ဢူဝ်ႇၶေႇ ၵမ်းၼႆႉမႃးတူၺ်း ၵူၼ်းဢၼ်ၵိူတ်ႇပီၵတၢႆႇလႄႈပီမႃၼႆႉ မႅၼ်ႈၵၼ်ၶႃႈ။ ပေႃးၼၼ်ၼႆႉ ၵူၼ်းၵိူတ်ႇပီၵတၢႆႇလႄႈ ပီမႃၼႆႉ မႅၼ်ႈၵၼ်ၶႃႈၼႃႇ ပီၵတၢႆႇလႄႈပီမႃ။ ၵႆႉၶႃႈ တေလၢတ်ႈထႅင်ႈၵေႃႈၶႃႈ ပေႃးဢၼ်ၶႃႈတဵမ်ဝႆႉ ၶေႃႈမုၼ်းၶႃႈၼၼ်ႉၼႃႇ ဢၼ်ၶႃႈလႆႈသဵပ်ႉဝႆႉၼႂ်း ၵေႃႈႁူႉၶႃႈ ဢွၵ်းဢေႃၶႃႈၼႆႉ ၶႃႈတေဢဝ်မႃးလၢတ်ႈပၼ်ၼႆႉ ၶႃႈၺႃးပီႈၸၢႆးၵေႃႉလႃႇၶႃႈမႃးၼႆႉ ၶႃႈပေႃး တီႇလိတ်ႉ ၶႃႈပေႃးၶလိၼ်းဢွၵ်ႇသေမူတ်းဢႃႈ။ ၸႂ်လဵၵ်ႉၵႂႃႇ ၶႃႈပေႃးၶႂ်ႈၶျႃႉဝႆႉယဝ်ႉ ၶႃႈပေႃးၶႂ်ႈလၢတ်ႈတေႃႇ ၶႃႈပေႃးၶႂ်ႈယင်ႉပိတ်းပႅတ်ႈၵၢၼ်လႆႈၼႆႉယဝ်ႉ။ ဢၼ်ၶႃႈတဵမ်မႃး ၶႃႈပေႃးလိုမ်းၵႂႃႇသဵင်ႈဢႃႈ။ လႃႇႁႅင်းၼႃႇ မိူဝ်ႈၵႆႈၼၼ်ႉၼႃႇ။ ဢၼ်ၼႆႉပဵၼ်ပွၵ်ႈထူၼ်ႈၼိုင်ႈ တီႈၶႃႈလႆႈသူတ်း ပွၵ်ႈထူၼ်ႈၼိုင်ႈဢႃႈၼႃႇ။ ၶႃႈၵႂႃႇႁဵၼ်းမႃး ၶႃႈတင်း 3 ပီပၢႆ သဵင်ႈငိုၼ်း 3 လၢၼ်ႉ 6 သႅၼ်ပၢႆၼႃႇ။ ၶႃႈဢဝ်ၼမ်ႉႁူႉမႃးလၢတ်ႈၵၼ် ၼႆႉပဵၼ်ထီႉၼိုင်ႈ ပွၵ်ႈထူၼ်ႈၼိုင်ႈ။ ၵွပ်ႈပိူဝ်ႈလုင်းမေႃႁဝ်း လႆႈၸူဝ်း ႁႂ်ႈလႆႈမႃးလၢတ်ႈပၼ် ႁႂ်ႈလႆႈမႃးလၢတ်ႈပၼ်ပီႈၼွင်ႉတႆး ႁႂ်ႈပေႃးလႆႈႁူႉၼႆၼႆႉ ၶႃႈမႃးလၢတ်ႈၵၼ်။ တီႈတႄႉ ၶႃႈဢမ်ႇလၢတ်ႈၵေႃႈလႆႈၶႃႈ။ ၶႃႈႁဵၼ်းမႃး ၶႃႈၵႂႃႇသဵင်ႈငိုၼ်းမႃးၵေႃႈ ၶႃႈဢမ်ႇလၢတ်ႈၵေႃႈလႆႈ ၶႃႈယူႇလႆႈ။ ပီၵတၢႆႇ ပီမႃၼေႃႈ၊ ပီၵတၢႆႇ ပီမႃၼႆႉ မႅၼ်ႈၵၼ်ၶႃႈ။ ၵူၺ်းၵႃႈ မၼ်းပဵၼ် ပီၵတၢႆႇလႄႈ ပီမႃၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼႆႉ မၼ်းၶႂ်ႈမီးၼၼ်ႉဢိတ်းၼေႃႈ။ ပီၵတၢႆႇလႄႈ ပီမႃၼႆႉ ၵႆႉဢၽပ်ႉလွင်ႈၵူႈၶွင်ဢႃႈ။ ၵႆႉဢၽပ်ႉလွင်ႈၵူႈၶွင်ၵေႃႈ တုၵ်ႉၼႂ်းၸႂ်။ ၸေႃႇၵႃႈႁိုဝ်သေတႃႉ တၢင်းၼႂ်းမၼ်းဢူမ်တုၵ်ႉဝႆႉဢႃႈ။ ဢူမ်တုၵ်ႉဝႆႉ ၵဵပ်းတုၵ်ႉ။ ပေႃးၼၼ်ၼႆႉ ၵူၼ်းပီၵတၢႆႇလႄႈ ပီမႃၼႆႉ မၼ်းၸၢင်ႈဢၽပ်ႉၶူႈ ၸၢင်ႈဢူမ်တုၵ်ႉၵႂႃႇဝႃႈ။ ပေႃးပီၵတၢႆႇလႄႈ ပီမႃၼႆႉ လၢတ်ႈလွင်ႈၵႃႉလွင်ႈၶၢႆ လွင်ႈႁဵတ်းလွင်ႈသၢင်ႈၼႆႉ တဵမ်ထူၼ်ႈၶႃႈ။ ပေႃးၵႃႉၶၢႆၸွမ်းၵၼ် ၵႃႉၶၢႆၸွမ်းၵၼ် ႁဵတ်းသၢင်ႈၸွမ်းၵၼ် တႄႇၼႃႈႁိူၼ်းၸွမ်းၵၼ်ၼႆၵေႃႈ ၶိုၼ်ႈယႂ်ႇမႂ်ႇသုင်လႆႈၶႃႈၼႃႇ။ ပီၵတၢႆႇလႄႈ ပီမႃၶႃႈၼႃႇ။ ယဝ်ႉၵေႃႈ ပီၵတၢႆႇ ပီမႃ မိူၼ်ၵၼ်တီႈလႂ်ၼႆ ပီၵတၢႆႇ ပီမႃ မိူၼ်ၵၼ်တီႈ မေႃဢွၼ်ၶႃႈ မေႃဢွၼ် မေႃဢွၼ်။ ပေႃးဝႃႈ မေႃဢွၼ်ၵူၼ်းဢၼ်တီႈၶဝ်မိုတ်ႈၵိုဝ်း ဝႃႈၵူၼ်းၶဝ်မိုတ်ႈၵိုဝ်း မႃသေၶႃႈ ၶူပ်းၶႃႈ။ ပေႃးၶဝ်ဝႆႉၸႂ် ၶဝ်မိုတ်ႈၵိုဝ်း ၶူပ်းၶဝ်။ မႃၼႆႉ ဢၼ်တပ်ႉရႅၵ်ႈ ၶဝ်ဝႆႉၸႂ်ၽႂ်ၶႃႈ။ ပေႃးၶဝ်လဵၼ်ႈၸွမ်း လဵၼ်ႈၸွမ်းလႄႈ မိုတ်ႈၵိုဝ်းၵၼ်မႃး ၶဝ်လႆႈဝႆႉၸႂ်။ ထိုင်ၶိင်ႇၼၼ်ႉ ၶဝ်လႆႈမေႃဢွၼ် မိူၼ်ၵၼ်ၶႃႈ။ ပေႃးႁဵတ်းၵေႃႉၵၼ် ပေႃးဢုပ်ႇၵၼ်ၼႆၵေႃႈ ပေႃးတင်းပီမႃၼႆၵေႃႈ လူဝ်ႇႁႂ်ႈမိုတ်ႈၵိုဝ်းႁူႉၸၵ်းၵၼ်ဝႆႉၶႃႈ။ ယႃႇပေၼႅတ်ႈလၢတ်ႈထၢင်ႇၼမ်ၶႃႈ။ လၢတ်ႈထၢင်ႇၼမ်ၼႆႉ ၶဝ်ဢမ်ႇဝႆႉၸႂ်ၶႃႈ။ ပေႃးမိုတ်ႈၵိုဝ်းၵၼ် ႁူႉၸၵ်းၵၼ်ႁိုင်ၼႆ လၢတ်ႈထၢင်ႇၵေႃႈ ၶဝ်တေထွမ်ႇ၊ ဢုပ်ႇထၢင်ႇၵေႃႈ ၶဝ်တေယွမ်းၶႃႈ။ ဝၢႆးမႃး ၶဝ်တေဢွၼ်ႁဝ်းၶႃႈ။ ဢၼ်ၼႆႉၶိုဝ်း ၵူၼ်းပီၵတၢႆႇလႄႈ ပီမႃၶႃႈ။ ပေႃးၽႂ်တေဢုပ်ႇၸူႉႁၵ်ႉၵေႃႈလီ ပဵၼ်ၽႂ်ၵေႃႈလီ ဢၼ်ပဵၼ်ပီၵတၢႆႇ ပီမႃၶႃႈၼႃႇ။ ႁိုဝ်ဝႃႈ ဢုပ်ႇၵႃႉဢုပ်ႇၶၢႆၵေႃႈလီ ပီၵတၢႆႇ ပီမႃ ၸႂ်ႉၶၢဝ်းယၢမ်းဢိတ်း တႄႇဝႃႈလီၶႃႈ။ ၵမ်းၼႆႉ ပီၼၵႃးလႄႈတင်း ပီၵတၢႆႇ ပီၼၵႃးလႄႈတင်း ပီၵတၢႆႇၼႆႉၵေႃႈ လီၼႃႇၶႃႈ။ မေႃႁၵ်ႉမေႃပႅင်းၵၼ်ၼႃႇ ႁၵ်ႉၵၼ် ယဝ်ႉၵေႃႈ မေႃပၼ်ႁႅင်းၸႂ်ၵၼ် ယဝ်ႉၵေႃႈ မေႃၸွႆႈလိူဝ်ၵၼ် မေႃၵမ်ႉထႅမ်ၵၼ်ၼေႃႈ။ ပေႃးတေဢဝ်ၽူဝ်မေးၵေႃႈလီ တေဢဝ်လုၵ်ႈၶိူၺ် တေဢဝ်လုၵ်ႈပႂ်ႉၵေႃႈလီ တေဢဝ်မႃးပဵၼ်ၽူဝ်ၵေႃႈလီ တေဢဝ်မႃးပဵၼ်မေးၵေႃႈလီ တေႁဵတ်းၵေႃႉၵၼ် ၵႃႉၶၢႆၵေႃႈလီၼႆၼႆႉ ႁိုဝ်ႁဵတ်း ပေႃးၵိူတ်ႇပီၼၵႃး ႁိုဝ်ႁဵတ်းၵေႃႉပီၵတၢႆႇ၊ ႁဝ်းၵိူတ်ႇပီၵတၢႆႇၵေႃႈ ႁိုဝ်ႁဵတ်းၵေႃႉပီၼၵႃး၊ ပီၼၵႃးလႄႈ ပီၵတၢႆႇ ႁဵတ်းၵေႃႉၵၼ်ၼႆႉ ၶႅမ်ႉလီၼႃႇၶႃႈ။ တဵမ်ထူၼ်ႈ သူင်ႇသိူမ် သၼပ်ႉသၼုၼ် ၵိူဝ်ႇၵုၼ် ႁိုဝ်မၼ်းပေႃး ၼင်ႇႁိုဝ်ပေႃးတေဢွင်ႇမိၼ်ၼႆႉ ၵေႃႉၶဝ်ယုမ်ႇၵၼ်ၼႆႉ ဢွင်ႇမိၼ်လႆႈၶႃႈ။ ၶႂ်ႈႁူႉၸၵ်းလီလီမႃးၼႃႇ။ လိၵ်ႈတႆးၼႆႉ ၶႃႈ ပေႃးလူင်းလႅၼ်ႇၶႃႈၼႃႇ တေႁႂ်ႈလုင်းမေႃၸွႆႈဢၢၼ်ႇၶႃႈၼႃႇ။ ဢၼ်ၼႆႉၵေႃႈၼႃႇ ၽႂ်သူင်ႇမႃးၵေႃႈ ယိၼ်းလီၶႃႈ။ ယဝ်ႉၵေႃႈ မေႃၶႃႈ မေႃဢၢၼ်ႇမေႃၶဵၼ်ၼႃႇၶႃႈ။ ၵႃႈၼႂ်းထူဝ်းရသပ်းလုင်းမေႃၼႆႉ မၼ်းၶဵၼ်ဝႆႉ ယၵ်ႉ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  မၼ်းပဵၼ်ၾွၼ်ႉသင်ၵေႃႈ ဢမ်ႇႁူႉၶႃႈၼႃႇ။ ၵမ်းၼႆႉ မႃးထႅင်ႈ ပီငူးၼႃႇ ပီငူးလႄႈတင်းဢၼ် ပီလိင်းၼႃႇ ပီငူးလႄႈတင်းပီလိင်းၼႆႉၵေႃႈ မႅၼ်ႈၵၼ်ၶႃႈ ႁၵ်ႉပႅင်းၵၼ်ၶႃႈ။ ငူးလႄႈလိင်းၼႆႉ ၶီႈလဵၼ်ႈၶႃႈ။ ငူးၵေႃႈသူင်လဵၼ်ႈ လိင်းၵေႃႈသူင်လဵၼ်ႈၼႃႇ။ ငူးလႄႈလိင်းၵေႃႈမႅၼ်ႈၵၼ်ၶႃႈ။ ၵူၺ်းၵႃႈ ငူးလႄႈလိင်းၼႆႉ ပေႃးၽႂ်မီးၸူႉႁၵ်ႉၵေႃႈလီ မီးၾႅၼ်းၵေႃႈလီ မီးဢူၺ်းၵေႃႉၵေႃႈလီ မီးသင်ၵေႃႈလီ ၵူၼ်းၸမ်ၸႂ်ၵၼ်ၼၼ်ႉၼႃႇ ၽိူၼ်ႇသၼိတ်ႉဢၼ်ၼၼ်ႉၼႃႇ။ သင်ၵဵတ်ႇတူၺ်းၼႃႇ တူၺ်းၶႃႈ ၽႂ်တီႈမီးၽူဝ်ၵေႃႈလီ မီးမေးၵေႃႈလီ ဢၼ်ပဵၼ်ပီငူး ပီလိင်းၼႆႉၼႃႇ ၶီႈႁိုင်ဢႃႈ ၶီႈႁိုင်ဢႃႈ ၶႅၼ်ဢႃႈ ၶီႈၶႅၼ်ဢႃႈ ၶီႈႁိုင် ၶီႈႁူင်ဢႃႈ ၶီႈၶႅၼ်ဢႃႈ ၶႅၼ်ၼႃႇၵေႃႈ ဢဝ်မႃးၽိတ်းၵၼ်ၼႃႇ ၶႅၼ်လၢႆၼႃႇ ၶႅၼ်ၼႃႇၵေႃႈၽိတ်းဢႃႈ မၼ်းၵေႃႈဢုပ်ႇဢီႈသင်ဢၼ်ၼၼ်ႉၼႃႇ မိူဝ်ႈဝႃးၼၼ်ႉ မၼ်းၵေႃႈဢုပ်ႇဢီႈသင်ဢီႈၼၼ်ႉၼႃႇ မိူဝ်ႈသိုၼ်းၼၼ်ႉၼႃႇ ၶႅၼ်ၵၼ်ၼႃႇၵေႃႈၽိတ်းၵၼ် တႄႉၵေႃႈႁၵ်ႉၵၼ်ၼႃႇ ပေႃးမၼ်းႁၵ်ႉလႄႈ မၼ်းၶႅၼ်ၼၼ်ႉၼႃႇ ၽႂ်ၸင်းလႄႈၶႅၼ်ၼႆႉ မီးၵႃႈ ၼၼ်ႉၼႃႇ။ ပေႃးၼၼ် ပီငူးလႄႈပီလိင်းၼႆႉ မၼ်းမႅၼ်ႈၵၼ်ၼေႃႈ မေႃႁၵ်ႉၵၼ် မေႃပႅင်းၵၼ်ၼေႃႈ ၵႃႉၶၢႆၸွမ်းၵၼ်ၵေႃႈ မေႃပၼ်ႁႅင်းၸႂ်ၵၼ်ၼေႃႈ ဢမ်ႇလႆႈၶၢႆၶူဝ်း ဢမ်ႇပဵၼ်သင်သူ ၵမ်းၵေႃႈလႆႈၶၢႆၼေႃႈ ၵမ်းၵေႃႈလႆႈၶၢႆ တႄႉၵေႃႈ မေႃပၼ်ႁႅင်းၸႂ်ၵၼ် လီၶႃႈ ၶိုၼ်ႈယႂ်ႇၶႃႈ။ ၵမ်းၼႆႉမႃးထႅင်ႈ ပီမႃႉလႄႈတင်းပီပႄႉ ပီမႃႉလႄႈတင်းပီပႄႉၼႆႉၵေႃႈ မႅၼ်ႈၵၼ်ၶႃႈဢေႃႈ သူင်ႇသိူမ်ၵၼ်ၶႃႈဢေႃႈ ၵိူဝ်ႇၼုၼ် သၼပ်ႉသၼုၼ်ၵၼ်ၶႃႈ။ ပီမႃႉလႄႈတင်းပီပႄႉၼႆႉ ပဵၼ်ပီဢၼ်တီႈ သင်ဝႃႈတႅင်ႇငၢၼ်းၵၼ်ၼႆၵေႃႈ ပဵၼ်ပီဢၼ်တီႈမီးယွတ်ႈမီးၵဵတ်ႇၼႃႇ ၸၢင်ႈပဵၼ်ၵူၼ်းမီးဢမ်းၼၢတ်ႈ ပႃႇရမီႇယႂ်ႇၼႃႇ မီးၽုင်းတၶူဝ်းယႂ်ႇ ၵၢင်လႂ်ၵေႃႈ ပိူၼ်ႈၼပ်ႉၼႃႈထိုဝ်တႃ ယဝ်ႉၵေႃႈ ပေႃးၵူၼ်းပီမႃႉလႄႈပီပႄႉ ယူႇႁူမ်ႈၵၼ်ၼႆႉ ၵူၼ်းပီမႃႉၵိုတ်းၸိုဝ်ႈ ၵူၼ်းပီပႄႉႁဵတ်းၸိူင်ႉၼၼ် ၵူၼ်းပီပႄႉၵိုတ်းၸိုဝ်ႈ ၵူၼ်းပီမႃႉႁဵတ်းၸိူင်ႉၼၼ် ဢၼ်တၢင်းႁဵတ်းၵၢၼ်သၢင်ႈၶွင်ၶဝ် ၶၢႆႉၶၢႆႉၵၼ် မိူၼ်ၵၼ် ၵိုတ်းမိူၼ်ၵၼ်ၼႆလႄႈ မၼ်းႁဵတ်းသင်ၵေႃႈ ၶၢႆႉၶၢႆႉၵၼ် လွၵ်းလၢႆးလဵဝ်ၵၼ် မိူၼ်ၵၼ်ၼႆလႄႈ ၽိတ်းၵၼ် ၽိတ်းၵၼ် မႅၼ်ႈၵၼ်ၼေႃႈ။ မၼ်းႁဵတ်းသင်ၵေႃႈ မိူၼ်ၸႂ်ၵၼ်ၵႂႃႇသဵင်ႈ။ ဢလူဝ်း ၵဝ်ၵိုတ်းဝႆႉၸိူင်ႉၼႆ ၵဝ်လူဝ်ႇၼႆ မၼ်းၵေႃႈသိုဝ်ႉမႃးၵမ်းလဵဝ် ၸပ်းဢဝ်ဢႃႈ။ ၵဝ်ၶႂ်ႈၵိၼ်ၼႆ မၼ်းၵေႃႈသိုဝ်ႉမႃးလဵဝ် ၸပ်းဢဝ်ဢႃႈ။ မၼ်းပဵၼ်ၸိူင်ႉၼႆ တႄႉမၼ်းမိူၼ်ၵၼ် ပဵၼ် ယဝ်ႉၵေႃႈ ၵႂႃႇဢႅဝ်ႇၵႂႃႇလႄႇ ၸွမ်းၵၼ်ၵေႃႈယဝ်ႉ ၸိူၵ်ႈၶျူဝ်းမိူၼ်ၵၼ်ၼႃႇ။ ၶျူဝ်းဢၼ်ၼၼ်ႉ ပဝႃႇ ပဝႃႇ ၸၢင်ႈယွင်ႈၸိူဝ်း ၵူၼ်းပီမႃႉၼႆႉ ၸၢင်ႈယွင်ႈ ပီပႄႉၵေႃႈမေႃယွင်ႈ ယွင်ႈတူဝ်ၵဝ်ႇ ယွင်ႈတူဝ်ၵဝ်ႇ သႂ်ႇၶူဝ်းၼုင်ႈၶူဝ်းယွင်ႈၼၼ်ႉၼႆၵႃႈ။ ၵႃႈလႂ်ၵေႃႈယဝ်ႉ ပီမႃႉလႄႈပီပႄႉၼႆႉ မႅၼ်ႈၵၼ်ၼႃႇ။ ၶႂ်ႈဝႃႈ မႅၼ်ႈၵၼ်သေဢမ်ႇၵႃး မီးၽုင်းတၶူဝ်းယႂ်ႇ မီးပႃႇရမီႇယႂ်ႇ။ ပေႃးၼၼ် ပီမႃႉလႄႈပီပႄႉၼႆႉ မႅၼ်ႈၵၼ် ထုၵ်ႇၵၼ်ၶႃႈၼႃႇ။ ႁိုဝ် တွင်းငၢႆႈငၢႆႈၶႃႈ ပေႃးၵူဝ်လိုမ်း တွင်းပဵၼ်ၵႂၢမ်းၵွၼ်းၼႆၶႃႈၼႃႇ။ ၼူၶီႇဝူဝ်းၵႂႃႇႁဵတ်းၼႃး။ ၼူလႄႈဝူဝ်းမႅၼ်ႈၵၼ်လူး။ ၼူၶီႇဝူဝ်းၵႂႃႇႁဵတ်းၼႃး။ ပေႃးၼူၶီႇဝူဝ်းၵႂႃႇႁဵတ်းၼႃး ၸွင်ႇႁူႉ ၽႂ်ပႄႉၽႂ်။ ၽႂ်ပႄႉၽႂ်။ ၼူပႄႉဝူဝ်း ၼူၶီႇၶေႃးဝူဝ်းၵႂႃႇႁဵတ်းၼႃး။ ပေႃးၼၼ်ၼႆႉ ၼူၶီႇဝူဝ်းၵႂႃႇႁဵတ်းၼႃး ၼႆႉ ၼူပႄႉဝူဝ်း တႄႇဝႃႈမႅၼ်ႈၵၼ်ၼႃႇ ႁဵတ်းၵေႃႉၵၼ် ၶီႇၶေႃးၵၼ်ၵႂႃႇႁဵတ်းၼႃး တႄႇဝႃႈမႅၼ်ႈၵၼ်ၼႃႇ။ မႅၼ်ႈၵၼ် တႄႇဝႃႈ ႁဝ်းၶႂ်ႈႁူႉဝႃႈ ပေႃးၵူၼ်းပီၼူပီဝူဝ်း ယူႇၵၼ်ၼႆႉ ၽႂ်တေပႄႉၽႂ်ၼႆၼႃႇ။ ပီၼူပႄႉပီဝူဝ်း ၶီႇၶေႃးဝူဝ်းၵႂႃႇႁဵတ်းၼႃး တႄႇဝႃႈ ၶဝ်ၵေႃႈႁဵတ်းၵေႃႉၵၼ် မႅၼ်ႈၵၼ် ဢမ်ႇၽိတ်းၵၼ်။ ၵမ်းၼႆႉ တွင်းထႅင်ႈ ၽႂ်မီးပၵ်ႉၵႃႇၶဵၼ်ဝႆႉၼႃႇ။ သိူဝ်ၸူဝ်းမူ ၵႂႃႇဢႅဝ်ႇထိူၼ်ႇ။ သိူဝ်လႄႈမူၼႆႉ မႅၼ်ႈၵၼ်ၼႃႇ။ ပေႃးသိူဝ်ၵိူတ်ႇၼႆႉ ၶဝ် ပေႃးတူဝ်လဵၵ်ႉလဵၵ်ႉၼႆႉၼႃႇ ၶဝ်ဢဝ်ႁႂ်ႈမႃးၵိၼ်ၼမ်ႉၼူမ်းမူၼႃႇ သိူဝ်ၼႆႉၼႃႇ။ ၼၼ်ႉလႄႈ မႅၼ်ႈၵၼ် ၶဝ်ႁႂ်ႈမႃးၵိၼ်ၼမ်ႉၼူမ်းမူဢႃႈ သိူဝ် လုၵ်ႈသိူဝ် တူၺ်းၶၢဝ်ႇ ႁၼ်ၼႂ်းသႃႇရၶတီႇ သိူဝ်ၸူဝ်းမူၵႂႃႇဢႅဝ်ႇထိူၼ်ႇၼႃႇ။ ၵမ်းၼႆႉ သိူဝ်လႄႈမူၽႂ်ပႄႉ၊ သိူဝ်ပႄႉ။ ပေႃးႁဵတ်းမႅၼ်ႈၸႂ်ၵေႃႈ သိူဝ်ႁဵတ်းၵေႃႉ ဢမ်ႇႁဵတ်းမႅၼ်ႈၸႂ် သိူဝ်ၶူပ်းၵိၼ်။ ၵူၺ်းၵႃႈ ဝၢႆးလင်ၼႆႉ ၶဝ်ၽိတ်းၵၼ်ၵူၺ်း ၶဝ်ဢမ်ႇထိုင်ၵိၼ်ၵၼ် မူသိူဝ်ၼႃႇ။ ဝႃႈပေႃးဢဝ်လိူင်ႈ 12 တူဝ်သတ်းမႃးဝႃႈၼႃႇ။ ပေႃးၼၼ်ၼႆႉ မူၸူဝ်းသိူဝ်ၵႂႃႇဢႅဝ်ႇထိူၼ်ႇ တွင်းဝႆႉ မၼ်းပဵၼ်ၵႂၢမ်းၼႃႇ။ ပေႃးဝႃႈ ၼူၶီႇၶေႃးဝူဝ်း ၵႂႃႇႁဵတ်းၼႃးၼႆၼႆႉ ဢေႃႈ ၼူလႄႈဝူဝ်းမႅၼ်ႈၵၼ်၊ သိူဝ်ၸူဝ်းမူၵႂႃႇဢႅဝ်ႇထိူၼ်ႇ ဢေႃႈ သိူဝ်လႄႈမူၼႆႉမႅၼ်ႈၵၼ် ႁဵတ်းၼၼ်ၼႃႇ။ ပေႃးၽႂ်ပႄႉ သိူဝ်ပႄႉၶႃႈ သိူဝ်ပႄႉမူ။ သိူဝ်ႁၢႆႉလိူဝ်မူလူးၼေႃႈ။ ၵမ်းၼႆႉ ၵတၢႆႇ ၼႃႇ လႅၼ်ႈ ၼႃႇ ပၼ်ႇႁွပ်ႈ ပၼ်ႇႁွပ်ႈ ၵတၢႆႇလႅၼ်ႈပၼ်ႇႁွပ်ႈ ၵွင်ၾႆးၸွမ်းမႃ ၼႃႇ ၵတၢႆႇၼႆႉၼႃႇ လႅၼ်ႈလမ်းၵၼ်ၸွမ်းမႃ ႁွပ်ႈၵွင်ၾႆး ၵေႃႈ ပၢင်တၢႆးဢႃႇ ပၢင်တၢႆးလႅၼ်ႈႁွပ်ႈၵွင်ၾႆးၸွမ်းမႃ ပၢင်တၢႆးလႄႈတင်းမႃၼႆႉ မႅၼ်ႈၵၼ်ဢႃႇ ၵတၢႆႇလႄႈမႃၼႆႉ မႅၼ်ႈၵၼ် ဢၼ်ၼႆႉႁဝ်းၶိုၼ်းမၼ်းတွင်းၵႂႃႇ ၵတၢႆႇလႅၼ်ႈႁွပ်ႈၵွင်ၾႆးၸွမ်းမႃၼႆႉ မၼ်းတွင်းၵၼ်။ ၵမ်းၼႆႉ ၵတၢႆႇလႄႈမႃ ၽႂ်ပႄႉၶႃႈ၊ ၽႂ်ပႄႉၵၼ် ၽႂ်ယူႇၵၼ် မႅၼ်ႈၵၼ်ၼႃႇ တႄႉၽႂ်ပႄႉၵၼ်။ မႃပႄႉၵတၢႆႇဢႃႇ။ ႁဵတ်းႁိုဝ်မႃပႄႉၵတၢႆႇ၊ ၵတၢႆႇလူဝ်ႇလႅၼ်ႈ မႃလူဝ်ႇလမ်း ၼႆႉ ႁိုဝ်တွင်း ႁိုဝ်တွင်း ယဝ်ႉၵေႃႈ ထႅင်ႈဢၼ်ၼိုင်ႈ မင်းၵွၼ်း ၼႆၶႃႈဝႃႈၼႃႇ မင်းၵွၼ်း ၽယႃးၼၢၵ်ႈၶဝ်ၼႆႉ ၽယႃးၼၢၵ်ႈ ႁႃဝႅၼ်ၶမ်း မႃးမၼ်ႈၵႆႇ ၼႃႇ။ ၽယႃးၼၢၵ်ႈလႄႈၵႆႇ မႅၼ်ႈၵၼ်ဢႃႇ။ ၼႆလႄႈ ပိူၼ်ႈႁွင်ႉဝႃႈ ႁႂ်ႈမၼ်းတွင်းၸပ်းသူပ်းဢႃႇ။ ၽယႃးၼၢၵ်ႈ ႁႃဝႅၼ်ၶမ်း မႃးမၼ်ႈၵႆႇ။ ၼၢၵ်ႈလႄႈၵႆႇ ၽႂ်ပႄႉ၊ ၼၢၵ်ႈလႄႈၵႆႇ ၽႂ်ပႄႉ၊ ၵႆႇပႄႉၶႃႈ။ ၵေႃႈၽင်ၼႆ ၼၢၵ်ႈတေလႆႈၵႂႃႇႁႃဝႅၼ်ၶမ်းမႃးပၼ်ၵႆႇ၊ ၵႆႇယူႇလၢႆလၢႆၵေႃႈလႆႈဢဝ်ဝႅၼ်ၶမ်း ၵႆႇပႄႉၼၢၵ်ႈၶႃႈ။ ဢေႃႈ ယူႇၵၼ်ၼႃႇ ၵႆႇၵႂႃႇမႅၼ်ႈၵၼ် တႄႉၵႆႇၼႆႉပႄႉၼၢၵ်ႈ။ ပေႃးၼၼ်ၼႃႇ ၼၢၵ်ႈႁႃဝႅၼ်ၶမ်းမႃးမၼ်ႈၵႆႇ။ ၵမ်းၼႆႉ လိင်းလႄႈငူး ႁဝ်းတေလႆႈႁိုင်တွင်းဢႃႈ လိင်းလႄႈငူးမႅၼ်ႈၵၼ်။ လိင်းလၵ်ႉတူၺ်းငူးလဵၼ်ႈၼမ်ႉ လိင်းလၵ်ႉတူၺ်းငူးလဵၼ်ႈၼမ်ႉ ငူးလဵၼ်ႈၼမ်ႉ ပွပ်ႇပႅပ်ႇပႅပ်ႇ လိင်းၵေႃႈယူႇၼႂ်းၵိင်ႇမႆႉ ငွၵ်းတူၺ်းၼႃႇ။ လိင်းလႄႈငူးၼႆႉမႅၼ်ႈၵၼ် တႄႉ လိင်းလႄႈငူး ၽႂ်ပႄႉ ၼႃႇ။ ပေႃးတေဝႃႈပႄႉၼႆ ငူးပႄႉလိင်းဢႃႈ၊ ငူးပႄႉလိင်း ၼႃႇ၊ ငူးပႄႉလိင်းၶႃႈ။ ၶႂ်ႈလဵၼ်ႈၵေႃႈလဵၼ်ႈဢဝ် ပေႃးငူးၸႂ်လမ်မႃးပပ်ႉၼႃႇ ငူးပႄႉလိင်းဢႃႈ။ ဢၼ်ၼၼ်ႉ ငူးလႄႈလိင်းၼႆႉမႅၼ်ႈၵၼ်။ ႁိုဝ်တွင်းသူပ်းၵေႃႈ လိင်းလၵ်ႉတူၺ်းငူးလဵၼ်ႈၼမ်ႉ ၼႃႇ။ ၵမ်းၼႆႉမႃးၵူႈ မႃႉၶႃႈ မႃႉ မႃႉလႄႈတင်းပႄႉၼႆႉ မႅၼ်ႈၵၼ် မႅၼ်ႈၵၼ်ၼေႃႈ။ ႁဝ်းတေႁဵတ်းလႄႈ ႁႂ်ႈမၼ်းတွင်းဢႃႈ ၼႆ မႃႉ ၸိပ်ႇၼႆႉ ၵႂၢမ်းတႆးဝႃႈႁိုဝ် ၵႂၢမ်းၺႃးတႆးလႃႇႁဝ်းထႅင်ႈၼႆႉ ၸိပ်ႇဢႃႈ ဢုပ်ႇၵၼ်ၼႃႇ။ ဢုပ်ႇၵၼ်ၼႃႇ ဢုပ်ႇၵၼ်ၵဝ်းၵၼ်။ မႃႉဢုပ်ႇပႄႉယူႇၵၢင်လႅတ်ႇ ႁိုဝ်တွင်းသူပ်းၼႃႇ မႃႉဢုပ်ႇပႄႉယူႇၵၢင်လႅတ်ႇ။ ဢေႃႈ မႃႉဢုပ်ႇပႄႉယူႇၵၢင်လႅတ်ႇၼႆႉ မၼ်းပဵၼ်ၵႂၢမ်းၸၢပ်ႈလႅပ်ႈၶႃႈလူး။ မႃႉဢုပ်ႇပႄႉယူႇၵၢင်လႅတ်ႇၼႆႉၼႆႉ ပိူၼ်ႈၵေႃႈတေတွင်းၼႃႇ။ ဢေႃႈ မႃႉလႄႈပႄႉၼႆႉ မၼ်းမႅၼ်ႈၵၼ်။ ၵေႃႈလႄႈ မႃႉလႄႈပႄႉ ၽႂ်ပႄႉ ၽႂ်ပႄႉၵၼ် ပႄႉၼႆႉ ပႄႉမႃႉ ပႄႉတိုၼ်ႇမႃႉ မႃႉၶႂ်ႈႁၢႆႉၵေႃႈမႃႉ ၵူၼ်းဢၼ် ၵူၼ်းလႃႇလႃႇလႃႇၼႆႉၼႃႇ ၵၢၼ်ႉၵူၼ်းၼိမ်ဢႃႈ မၼ်းပေႃးလႃႇလႃႇ ႁိူဝ်ႉယဝ်ႉဢႃႈ ၵူၼ်းၼိမ်ၼႆႉ ၼိမ်ၸိုင်ၵိုဝ်ႈၼၼ်ႉ မၼ်းတွပ်ႇဝႃႈ မၼ်းပႄႉၵူၼ်းလႃႇ ၵူၼ်းလႃႇယိင်းလႃႇ ယိင်းၸႂ်လမ် ယိင်းၽိတ်းၸႂ် မၼ်းမိူဝ်ႈယင်း မၼ်းတွပ်ႇယင်း မၼ်းလၢတ်ႈၼႃႇ လႃႇၵၼ်ၼႆႉ။ ပေႃးၼၼ်ၼႆႉ ပႄႉၼႆႉ ပႄႉမႃႉ တႄႇဝႃႈ မႃႉလႄႈပႄႉၼႆႉ မႅၼ်ႈၵၼ် မႅၼ်ႈၵၼ်လႄႈ ၽႂ်ပႄႉၽႂ်ၼႆၼႃႇ ပဵၼ်ၸိူင်ႉၼၼ်ၼႃႇ ပဵၼ်ၸိူင်ႉၼႆ။ ၵမ်းၼႆႉ တေထၢမ်မႃးထႅင်ႈ လုင်းမေႃ။ ဢေႃႈ လႆႈတၢင်းႁူႉၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ထိုင်ၶေႃႈထီႉ 7 ယဝ်ႉၶႃႈ။ ၵူၼ်းလၢဝ်ၵေႃႈၼမ်။ ပီဢၼ်မႃႉပၼ်ႁဝ်းငိုၼ်းၶမ်းလႆႈၼၼ်ႉ ပဵၼ်ပီလႂ်ၶႃႈ။ ယွၼ်းႁႂ်ႈၸိၼ်းသႄႇႁဝ်းလၢတ်ႈပၼ်။ မိူၼ်ၼင်ႇဝႃႈ ႁဝ်းၶႂ်ႈႁႂ်ႈၵေႃႉလႂ်မႃႉပၼ်ႁဝ်းငိုၼ်းၶမ်း ၸူၵ်ႈလၢပ်ႈ ႁဝ်းတေသိုဝ်ႉထူင်ငိုၼ်း ႁဝ်းတေသိုဝ်ႉၵပဝ်ႇငိုၼ်း ႁဝ်းၶႂ်ႈလႆႈၸူၵ်ႈလၢပ်ႈၼႆ ၵေႃႉလႂ်တေပဵၼ်ၵူၼ်းတီႈမႃႉပၼ်ႁဝ်းမေႃႈငိုၼ်းမေႃႈၶမ်းလႆႈၼႆၶႃႈ။ ႁႂ်ႈႁူႉလွင်ႈၼႆၶႃႈ။ ဢေႃႈ လိူင်ႈငိုၼ်းလိူင်ႈၶမ်းဢႃႈ။ ဢေႃႈၶႃႈ။ ဢေႃႈ ၽႂ်ၶႂ်ႈႁူႉလိူင်ႈငိုၼ်းလိူင်ႈၶမ်း မႃးထွမ်ႇၼႃႈ။ ၵေႃႉလႂ်သေဢမ်ႇဝႃႈ ၵိူတ်ႇပီလိင်း ၵိူတ်ႇပီၼူ ႁႂ်ႈၵႂႃႇႁႃၵူၼ်းဢၼ်ၵိူတ်ႇပီၼၵႃး ၽၢၵ်ႇၶဝ်သိုဝ်ႉၵပဝ်ႇပၼ်ႁဝ်းၵေႃႈလႆႈ။ ဢမ်ႇၼၼ်ၵေႃႈ ႁဝ်းသိုဝ်ႉၵပဝ်ႇမႃးယဝ်ႉ ၶဝ်သူးတွင်း ဢဝ်ငိုၼ်းၸွမ်းၼႂ်းထူင်ပၼ်ႁဝ်း ပဵၼ်ငိုၼ်းၽၢၼ်ထူင်ပၼ်ႁဝ်းၵေႃႈလႆႈ။ ယဝ်ႉ ၵပဝ်ႇၼၼ်ႉ တေပဵၼ်ၵပဝ်ႇငိုၼ်း ၵပဝ်ႇၶမ်းႁဝ်းၼႃႇ။ ၵူၼ်းၵိူတ်ႇပီလိင်း ၵိူတ်ႇပီၼူၼႃႇ ႁႂ်ႈၵႂႃႇႁႃၵူၼ်းဢၼ်ၵိူတ်ႇပီၼၵႃး သူးတွင်းပၼ် ၵပဝ်ႇငိုၼ်း ၵပဝ်ႇၶမ်းႁဝ်း၊ ဢမ်ႇၼၼ် ႁႂ်ႈၽၢၵ်ႇငိုၼ်းၼႆႉ သိုဝ်ႉၵပဝ်ႇငိုၼ်း ၵပဝ်ႇၶမ်းပၼ်ႁဝ်း၊ ဢမ်ႇၼၼ်ၵေႃႈ ႁႂ်ႈၶဝ်ဢဝ်ငိုၼ်းဢဝ်ၶမ်းၼႆႉလႄႈ ၶဝ်သူးတွင်းၼႆႉလႄႈ ၸွမ်းထူင်ပၼ်ႁဝ်း ဢဝ်ငိုၼ်းပဵၼ်ငိုၼ်းၽၢၼ်ထူင်။ ႁဵတ်းၼႆၼႆၼႆႉ ၵူၼ်းဢၼ်ၵိူတ်ႇပီလိင်းၵေႃႈလီ ၵိူတ်ႇပီၼူၵေႃႈလီၼႆႉၼႆႉ ပီၼၵႃးၼၼ်ႉ တေၵမ်ႉတေထွၵ်ႈ တေမျွၵ်ႈ တေပၼ်ၽွၼ်းလီ လွင်ႈငိုၼ်းၶမ်းၼႃႇ ပဵၼ်ၵွၼ်ႈငိုၼ်းၵွၼ်ႈၶမ်း ပဵၼ်မေႃႇငိုၼ်းမေႃႇၶမ်း ပဵၼ်ႁိပ်ႇငိုၼ်းႁိပ်ႇၶမ်း တႃႇၵူၼ်းပီဝွၵ်ႈလႄႈပီၼူၼႆႉ ပဵၼ်ပီၼၵႃးၼၼ်ႉယဝ်ႉၼႃႇ။ ၵမ်းမႃး ပေႃးတေပိတ်းလႆႈ ႁဝ်းၵေႃႈလႆႈဢၢၼ်ႇဢဝ်။ ဢေႃႈၶႃႈ။ တႄႇဝႃႈ ၵူၼ်းလႃႇႁဝ်းၵေႃႈၼမ်ၼႃႇ။ ပေႃးလႃႇႁဝ်းၼမ်ၼႆ ႁဝ်းတေလႆႈပွၵ်ႈလဵဝ်ၼႃႇ ၵေႃႈႁဝ်းဢမ်ႇလႆႈထႅင်ႈဢႃႈ ဢမ်ႇလၢတ်ႈဢႃႈ ၵဵပ်းဝႆႉၵေႃႉလဵဝ်ၼႃႇ ၼမ်ႁူဝ်။ မီးထႅင်ႈ ပေႃးၽႂ်ၵိူတ်ႇပီငူး လႄႈပီၵႆႇ ၽႂ်ၵိူတ်ႇပီငူးၼႃႇ ထွမ်ႇဝႆႉၼႃႇ ၵူၼ်းၵိူတ်ႇပီငူး လႄႈပီၵႆႇ ဢၼ်ပဵၼ်မေႃႇငိုၼ်းမေႃႇၶမ်း ႁိပ်ႇငိုၼ်းႁိပ်ႇၶမ်းၶဝ်ၼၼ်ႉ တေပဵၼ်ၵူၼ်းၵိူတ်ႇပီဝူဝ်းၼႃႇ။ ပေႃးၽႂ်ၵိူတ်ႇပီငူး လႄႈပီၵႆႇၼႆႉ ႁႂ်ႈၵႂႃႇႁႃၵူၼ်းၵိူတ်ႇပီဝူဝ်း ႁႂ်ႈႁႃငိုၼ်းၽၢၼ်ထူင် ၸွမ်းထူင် ၼႂ်းၵပဝ်ႇပၼ်ၵေႃႈလႆႈ သူးတွင်းႁႂ်ႈ ႁႂ်ႈမီးၶမ်း ႁႂ်ႈမႂ်းႁဵတ်းမႃးၵႃႉၶိုၼ်ႈ မႂ်းၵဵပ်းငိုၼ်းၶမ်းယူႇၼႆ။ ဝၼ်းၼၼ်ႉၼႆႉ မီးၶမ်း မႂ်းၵဵပ်းငိုၼ်းၶမ်းယူႇၼႆၼႆႉ သူးတွင်းပၼ်ၼႆ သႂ်ႇၼႂ်းၵပဝ်ႇပၼ် ယဝ်ႉၵေႃႈ ၺွပ်းၵပဝ်ႇ သူးတွင်းဢဝ်ပၼ်ထႅင်ႈၵမ်း။ ယဝ်ႉၵေႃႈ ဢမ်ႇၼၼ်ၵေႃႈ ႁႂ်ႈၽၢၵ်ႇငိုၼ်းၶဝ် သိုဝ်ႉၵပဝ်ႇၵေႃႈလႆႈ ႁဵတ်းၼႆၵေႃႈလႆႈ။ ဢၼ်ၼႆႉ ၵူၼ်းၵိူတ်ႇပီငူးလႄႈ ပီၼၵႃးၼႆႉ ၵူၼ်းၵိူတ်ႇပီငူးၵွၼ်ႇတေႃႈ ၵူၼ်းၵိူတ်ႇပီငူးလႄႈ ပီၵႆႇၼႆႉ ပီဝူဝ်းၼၼ်ႉ ပဵၼ်ႁိပ်ႇငိုၼ်းႁိပ်ႇၶမ်းၶဝ်ၼႃႇ။ ပေႃးၶႂ်ႈယွၼ်းၸူၵ်ႈယွၼ်းလၢပ်ႈ ယွၼ်းငိုၼ်းယွၼ်းၶမ်းၼႆၵေႃႈ ယွၼ်းတီႈဢၼ်ၵူၼ်းၵိူတ်ႇပီဝူဝ်းၶႃႈ ၸၢၼ်ႈပီငူးလႄႈ ပီၵႆႇၼႆႉၶႃႈၼႃႇ။ မႃးတူၺ်းထႅင်ႈ ၵူၼ်းဢၼ်ၵိူတ်ႇပီသိူဝ်လႄႈ ပီမႃႉၼႃႇ ႁိပ်ႇငိုၼ်းႁိပ်ႇၶမ်း ဢုမ်ငိုၼ်းဢုမ်ၶမ်းၶဝ်ၼၼ်ႉ ပဵၼ်ၵူၼ်းၵိူတ်ႇပီမႃဢေႃႈ။ ၵူၼ်းၵိူတ်ႇပီမႃ ပေႃးၼၼ်ၼႆႉ ပေႃးၽႂ်ၵိူတ်ႇ ပေႃးၼၼ် ၽႂ်ၵိူတ်ႇပီသိူဝ်ၵေႃႈလီ ပီမႃႉၵေႃႈလီၼႃႇ ႁႂ်ႈလႆႈၵႂႃႇႁႃ ၵူၼ်းဢၼ်ၵိူတ်ႇပီမႃ ဢဝ်ငိုၼ်းၸွမ်းၼႂ်းၵပဝ်ႇပၼ်ႁဝ်းဢေႈ ဢဝ်ငိုၼ်းၶဝ်ၶႅၼ်းလီ ငိုၼ်းၶဝ်ၸပ်းတူဝ်ၶဝ်မႃးၼၼ်ႉၼႃႇ ငိုၼ်းၶဝ်ၸပ်းတူဝ်ၶဝ်မႃးၼၼ်ႉ ၸုၵ်းၼႂ်းၵပဝ်ႇၶဝ်ၼၼ်ႉ သူးတွင်းႁႂ်ႈသႂ်ႇထူင်ႁဝ်း ၺွပ်းထူင်ႁဝ်း ႁႂ်ႈငိုၼ်းၼႆႉပဵၼ်ထူင်ငိုၼ်းထူင်ၶမ်းမႃး ႁႂ်ႈမႂ်းၵဵပ်းငိုၼ်းၵဵပ်းၶမ်းယူႇ ႁႂ်ႈမႂ်းၵႆႉႁိမ်းမႃးၵႃႉၶိုၼ်ႈ ႁႂ်ႈမႂ်းႁဵတ်းသင်ၵေႃႈ သူမ်မူတ်းတင်းၸႂ် သူမ်ပရၢတ်ႉထၼႃႇမူတ်း တုၵ်ႉသိင်ႇတုၵ်ႉယၢင်ႇ တုၵ်ႉၵူႈမဵဝ်း ႁႂ်ႈပျေႉၸုင်ႇတဵမ်ထူၼ်ႈ မိူၼ်ၵၢင်ၸႂ်ၼႂ်းၶေႃး မႂ်းသူးတွင်းပရၢတ်ႉထၼႃႇၼၼ်ႉၼႆႉ သူးတွင်းပၼ်ၼၼ်ႉၼႆႉ ဢဝ်ၵႂႃႇၵႃႉၵႂႃႇၶၢႆၵေႃႈ ႁိမ်းမႃးၵႃႉၶိုၼ်ႈၵမ်းလဵဝ်ၶႃႈၼႃႇ။ ဢမ်ႇၼၼ်ၵေႃႈ ပေႃးတေဢွၵ်ႇတၢင်းဢွၵ်ႇတၢင်း ယွၼ်းပွၼ်းဢၼ်ၵူၼ်းၵိူတ်ႇပီမႃႁႂ်ႈၼႆၵၼ်ၼႃႇ ပၼ်ပွၼ်းပၼ်ႁဝ်းႁိုဝ်ၼေႃႈ တေၵႂႃႇၵႃႉၵႂႃႇၶၢႆ လႆႈငိုၼ်းလႆႈၶမ်းၼမ်ၼမ်ၼႆၼႃႇ။ ဢၼ်ၼၼ်ႉ ပေႃးၵူၼ်းၵိူတ်ႇပီသိူဝ်လႄႈပီမႃၼႆႉ ဢၼ်ၼႆႉ သူးတွင်းတီႈပီမႃၶႃႈၼႃႇ။ ပေႃးၽႂ်ၵိူတ်ႇပီမူ ၽႂ်ၵိူတ်ႇပီမူၶႃႈၼႃႇ ၽႂ်ၵိူတ်ႇပီမူလႄႈ ၵိူတ်ႇပီၵတၢႆႇ ထွမ်ႇဝႆႉၶႃႈၼႃႇ။ ၽႂ်ၵိူတ်ႇပီမူလႄႈပီၵတၢႆႇၼႆႉ ထူင်ငိုၼ်းထူင်ၶမ်းၶဝ် ႁိပ်ႇငိုၼ်းႁိပ်ႇၶမ်းၶဝ် ဢုမ်ငိုၼ်းဢုမ်ၶမ်းၶဝ်ၼၼ်ႉ မေႃႇငိုၼ်းမေႃႇၶမ်းၶဝ်ၼၼ်ႉ ပဵၼ်ၵူၼ်းၵိူတ်ႇပီပႄႉၶႃႈဢေႃႈၼႃႇ။ ပေႃးၽႂ်ၵိူတ်ႇပီမူလႄႈပီၵတၢႆႇ ႁႂ်ႈၵႂႃႇႁႃၵူၼ်းၵိူတ်ႇပီပႄႉ သူးတွင်းပၼ်ငိုၼ်းၶဝ်ၼၼ်ႉ သူးတွင်းၶဝ် သူးတွင်းပၼ်ငိုၼ်း ဢၼ်ၸပ်းတူဝ်ၶဝ် ဢၼ်ၸပ်းတူဝ်ၶဝ်ၶႅၼ်းလီၼႃႇ ၸပ်းတူဝ်ၵိူတ်ႇပီပႄႉ ၸပ်းတူဝ်မၼ်းၼၼ်ႉၼႃႇ ယဝ်ႉၵေႃႈ သူးတွင်းပၼ်ပႂ်မႂ်ႇမႂ်ႇၵေႃႈလႆႈ ပႂ်ၵဝ်ႇၵေႃႈ ပႂ်မႂ်ႇၶႅၼ်းၶႅၼ်းၶႃႈဝႃႈ သူးတွင်းပၼ်ၼႆၵေႃႈ ပႂ်ယႂ်ႇၵေႃႈ ႁႂ်ႈလီၵႃႈၼၼ်ႉၼႃႇ ပႂ်ယႂ်ႇလႆႈငိုၼ်းၼမ်ၶႃႈ ႁႃငိုၼ်းလႆႈၼမ် ယဝ်ႉၵေႃႈ သူးတွင်းပၼ်ႁႂ်ႈတႄႉ ထီႇတိူဝ်ႉလဵၵ်ႉတိူဝ်ႉႁူၺ်ၼႆၵေႃႈလႆႈၼႃႇ ၵေႃႈၸွမ်းၼႂ်းထူင်ဝႆႉ ၺွပ်းၵပဝ်ႇ သူးတွင်းပၼ်ထႅင်ႈ ႁႂ်ႈၼႆၼႃႇ ၶဝ်သူးတွင်းပၼ်ႁဝ်းၼႃႇ။ ဢမ်ႇၼၼ်ၵေႃႈ ယွၼ်းငိုၼ်းတီႈၶဝ်ၵေႃႈလႆႈ ယွၼ်းငိုၼ်းတီႈၶဝ် ပေႃးတေဢွၵ်ႇတၢင်းတၢင်းၵႃႉၶၢႆ ယွၼ်းငိုၼ်းတီႈၶဝ် ပဵၼ်ၶွၼ်ႈထူင် ယႃႇပေၸႂ်ႉၸၢႆႇ ၵႃႉၶၢႆ သူးတွင်းလွင်ႈငိုၼ်းလွင်ႈၶမ်း ၵၢၼ်ငိုၼ်း ပေႃးၶႂ်ႈလီၼႆ သူးတွင်းတီႈၶဝ်ၸွမ်းၼႆ ၶဝ်ပၼ်ပွၼ်းမင်ႇၵလႃႇပၼ်။ ပီမူ ပီၵတၢႆႇၼႆ သူးတွင်းတီႈပီပႄႉ ၵေႃႈတေလီၶႃႈ။ ၵမ်းၼႆႉ ပေႃးၵူၼ်းၵိူတ်ႇပီဝူဝ်းၼႃႇ ပီဝူဝ်း ပီမႃ ပီပႄႉ ပေႃးၵိူတ်ႇပီဝူဝ်း ပီမႃ ပီပႄႉၼႆႉ ႁႂ်ႈၵႂႃႇသူးတွင်းတီႈၵူၼ်းၵိူတ်ႇပီၼၵႃးၶႃႈ။ ပေႃးၵူၼ်းၵိူတ်ႇပီၼၵႃးၼႆႉ ပၼ်မင်ႇၵလႃႇပၼ်ၶဝ်ၶႃႈ။ ဢဝ်ငိုၼ်းပၼ် မိူၼ်တီႈဝႃႈၼၼ်ႉၼႃႇ သူးတွင်းဢဝ်ၵပဝ်ႇပၼ် ၽၢၵ်ႇၶဝ်သိုဝ်ႉၵပဝ်ႇၵေႃႈလီ ယွၼ်းပိူၼ်ႈၵႂႃႇၵႃႉၶၢႆ ယွၼ်းငိုၼ်းတီႈၶဝ်ၵေႃႈလီ ယွၼ်းပွၼ်းတီႈၶဝ်ၵေႃႈလီၼႃႇ။ ၵူၼ်းၵိူတ်ႇပီဝူဝ်း ပီမႃ ပီပႄႉ သူးတွင်းတီႈၵူၼ်းၵိူတ်ႇပီၼၵႃးၶႃႈ။ တေပဵၼ်ၽွၼ်းလီတႃႇတူဝ်ၶဝ်ၶႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇ မီးလွင်ႈၼႃႇၶႃႈ။ ဢေႃႈၶႃႈ။ ၶႃႈ ၶႂ်ႈပိတ်းလႆႈ ဢဝ်ၵူၼ်းလႃႇႁဝ်းၼမ်ၼႃႇ ၵေႃႈမီးႁႅင်းၸႂ် ဢမ်ႇလႆႈထႅင်ႈ။ ၵေႃႈတူဝ်ဝႃႈ ၶႂ်ႈထုၵ်ႇႁူၺ် ၶႂ်ႈမီးလၢပ်ႈၶႃႈ။ ပီလႂ်မီးၶေႃႉ ဢူၼ်ႈၵျူဝ်ႇဢူၼ်ႈလိူဝ်ပိူၼ်ႈ ၼႃႇ ပေႃးဝႃႈပီမီးၶေႃႉ ႁဝ်းၶႃႈ ႁဝ်းပီလႂ်မီးၶေႃႉၼႆ ႁဝ်းၶႃႈၶႂ်ႈႁူႉၸိူင်ႉၼၼ် တေလႆႈႁူႉလႆႈၸိူင်ႉၶႃႈၼႆ။ ဢေႃႈ။ ၶေႃႉ မီးၶေႃႉမီး။ ဢေႃႈၶႃႈ။ ဢၵျူဝ်းဢၼ်ၼႆႉ။ ဢူဝ်ႇၶေႇ ဢူဝ်ႇၶေႇ။ တင်းၵူၼ်းယိင်းၵူၼ်းၸၢႆးၶႃႈ။ ဢေႃႈ ၼႂ်းတမ်ႇႁႃးၶႄႇပူဝ်ႇရၢၼ်ႇ ဢၼ်ၶဵၼ်ဝႆႉ ပရမၢၼ်းလၢႆၽၼ်းပီၵွၼ်ႇၼၼ်ႉ လႆႈၶဵၼ်ဝႆႉဝႃႈ လႆႈၶဵၼ်ဢဝ်ဝႆႉဝႃႈ ၵူၼ်းၸၢႆးၵေႃႈလီ ၵူၼ်းယိင်းၵေႃႈလီ ဢၼ်တူၵ်းယူႇၼႂ်းပီၸွမ်းၼႆႉ ဢဝ်တူဝ်သုတ်းထၢႆႉၶႃႈၼႃႇ။ ဢၼ်တူၵ်းယူႇၼႂ်းပီၸွမ်းၼႆႉၼႆႉ ပိူၼ်ႈႁွင်ႉဝႃႈ ပဵၼ်ပီဢၼ်ဢႃႇယုၶဝ်ႈၶေႃႉၼႆၶႃႈ။ ဢေႃႈ ၸူဝ်ႈဢူၼ်ၸူဝ်ႈပိူဝ်ႈသုတ်းယွတ်ႈ သုတ်းသုတ်းဢႃႉ တူၵ်းတၢမ်ႇသုတ်းဢႃႉ ပိူၼ်ႈႁွင်ႉဝႃႈ ပီၶဝ်ႈၶေႃႉ။ ပီၶဝ်ႈၶေႃႉၼႆႉ တေမီးႁဵတ်ႇၵၢၼ်ႁၢင်ႈၽွင်ႈၼႆၼႆႉ မီးၵၢၼ်ယုၵ်ႉယၢႆႉ ပိၼ်ႇပႅင် ဢုပတ်ႉတိႁဵတ်ႇ ယၢင်ႇလႂ်ယၢင်ႇၼိုင်ႈ ႁိုဝ် ဢၢတ်ႇတေထုၵ်ႇယၢင်ႇ တူၵ်းငၢၼ်း ဢူၵ်းႁၵ်း ၽိတ်းထဵင်ၵၼ် ၸွမ်းၼႆႉၼႃႇ မီးၵၢၼ်ယၢႆႉငၢၼ်း ပိၼ်ႇငၢၼ်း တူၼ်လႆႈဢွၵ်ႇၸၢၵ်ႇငၢၼ်း ၽိတ်းၵၼ်တင်းၸူႉ ၸူႉၵေႃႈမီးၵေႃႉမႂ်ႇ လိူၵ်ႈၵၼ် လူတ်ႉလူမ်ႉ မီးဢုပတ်ႉတိႁဵတ်ႇ ၸဵပ်းပူၺ်ႇ ၵႃႈထၢၼ်ႇႁၼ် ၸွမ်းၼႆႉတင်းသဵင်ႈၶႃႈ။ ဢၼ်ၼႆႉၼႆႉ ပဵၼ်ပိူၼ်ႈႁွင်ႉဝႃႈ ဢႃႇယုၶဝ်ႈၶေႃႉၶႃႈ။ ထွမ်ႇဝႆႉလီလီၶႃႈၼႃႇ။ ၵူၼ်းၸၢႆး ဢႃႇယုၵႃႈႁိုဝ်ယဝ်ႉ တူၺ်းတူဝ်သုတ်းထၢႆႉမၼ်းၼႃႇ ဢႃႇယုလူင်းထၢႆႉလူၺ်ႈၼႃႇ 2 ဢဝ်ၵူၼ်းၸၢႆးဢွၼ်တၢင်းၼႃႇ။ ၵူတ်းလၢႆႉၵွၼ်ႇၶႃႈ ၵူတ်းလၢႆႉ ၵူတ်းသျႄးၵွၼ်ႇ ႁႂ်ႈသၵ်းဢိတ်းၼိုင်ႈ တေၶျလူၺ်ႇၶဵတ်ႉလပ်ႉ ၵေႃႈတေပိတ်းယဝ်ႉၶႃႈ။ ပေႃးပိတ်းယဝ်ႉၼႆၵေႃႈ တူၺ်းၶိင်ႇၶၢဝ်းယၢမ်းလီၵေႃႈ ႁႃႁူဝ်ၶေႃႈမႂ်ႇမႂ်ႇမႃးပၼ်ထႅင်ႈ။ ပေႃးဢမ်ႇၼၼ်ၵေႃႈ ဢၢတ်ႇတေဢမ်ႇလႆႈထႅင်ႈၵေႃႈလႆႈ။ ပေႃးမၼ်းၵေႃႈ ၺႃးၵူၼ်းလႃႇဝႃႈ လိူဝ်ၽြႃးၸဝ်ႈၵွၼ်ႇၼႃႇ ၼႆႁူႉၼၼ်ႉၸိူင်ႉၼၼ်ၸိူင်ႉၼႆ ဢမ်ႇၸႂ်ႈၶႃႈ။ မိူဝ်ႈၽြႃးၸဝ်ႈၵိူတ်ႇမႃးမႂ်ႇမႂ်ႇၵေႃႈ မီးၽၢမ်းပႅတ်ႇၵေႃႉ ပႅတ်ႇၵေႃႉႁႃႈၵေႃႉ တွင်းလိုမ်း တွင်းလိုမ်း ၵႂႃႇတမ်ႇၼၢႆးၽြႃးပုတ်ႉထၸဝ်ႈဝႃႈ တေလႆႈပဵၼ် ပေႃးဢွၵ်ႇပူတ်ႇၼႆ တေလႆႈပဵၼ်ၽြႃးၸဝ်ႈၼႃႇ၊ ပေႃးဝႃႈယူႇၼႂ်းဝၢၼ်ႈၼႂ်းမိူင်းၼႆ တေလႆႈပဵၼ်မႁႃရႃႇၸႃႇလူင်ၼႃႇ မႁႃၸၵ်ႉၵဝတ်ႉတိလူင်ၼႃႇ။ မီးတႄႇမိူဝ်ႈပၢၼ်ၽြႃးၸဝ်ႈၵိူတ်ႇယဝ်ႉ တႄႇမိူဝ်ႈပၢၼ်ၽြႃးၸဝ်ႈပႆႇၵိူတ်ႇၼႃႇၶႃႈၼေႃႈ၊ ၵိူတ်ႇဝႃႈၸဝ်ႈမီးၽြႃးမႃးတမ်ႇၼၢႆးၼႆႉ တႄႇမိူဝ်ႈပၢၼ်ၽြႃးၸဝ်ႈပႆႇၵိူတ်ႇယဝ်ႉၶႃႈ။ ႁူဝ်ရႃႇသၢတ်ႈၼႆႉၼႃႇ မီးမႃး သင်ၵေႇၼႃႇ ပိူၼ်ႈပလူမ်း ပုတ်ႉထ ဢီႈသင်ၼႃႇ ပလူမ်းၽိသဵၵ်ႇ ၽြႃးၸဝ်ႈယူႇႁေႃၼႆႉ ရႃႇၸၵၢၼ်ထီႉ 10 ၼႃႇ ပိူၼ်ႈၵေႃႈယင်းၶျိူၼ်းၽၢမ်းၶျိူၼ်းႁွၼ် မႃးပရၵွပ်ႇၽိထီၼႃႇ။ ပေႃးၼၼ်ၼႆႉ ပေႃးဢၼ်ၵေႃႉလႃႇႁဝ်း မၼ်းၵေႃႈဝႃႈ လိူဝ်ၽြႃးၸဝ်ႈၼၼ်ႉၼႃႇ ဢမ်ႇလိူဝ်ၽြႃးၸဝ်ႈၶႃႈ။ မၼ်းတေမိူဝ်ႈပၢၼ်ၽြႃးၸဝ်ႈတိုၵ်ႉၵိူတ်ႇမႃးမႂ်ႇ ႁိုဝ် တေမိူဝ်ႈပႆႇၵိူတ်ႇၵေႃႈ ပေႃးမီးယဝ်ႉၶႃႈ။ သျႄးပၼ်ဢဝ်ၶႃႈ รักเธอคนเดียว ဢေႃႈၶႃႈ ဢေႃႈ ၶွပ်ႈလီၼမ်ၼမ်ၶႃႈ။ ဢေႃႈ คิดถึงกันบ้างไหม ဢေႃႈၶႃႈ ပႆႇဢွၵ်ႇလႄႈၶႃႈ။ လၢႆႉသူတ်းၶรั้งแรก ပေႃးၺႃးၵူၼ်းလႃႇ ဢွၵ်ႇၼင်သိုဝ်သမ်ႉႁၢႆႉ။ မိူဝ်ႈၵႆႈ ပႆႇလၢတ်ႈၼႃႇ မိူဝ်ႈၵႆႈ ပေႃးပႂ်ႉလုင်းမေႃမၼ်းၼႃႇ ၸွႆႈသျႄးပၼ်ဢိတ်းၶႃႈ ၸွႆႈသျႄး ၸွႆႈလၢႆႉပၼ်ဢိတ်း ယဝ်ႉၵေႃႈ ၶႃႈတေမွၵ်ႇၶဵတ်ႉလပ်ႉ ၶဵတ်ႉဝိၸႃး သုတ်းယွတ်ႈ။ မီးၵူၼ်းထၢမ်ၸိၼ်းသႄႇဝႃႈ ယူႇထႅဝ်လႂ်ၶႃႈ ၶႂ်ႈၵႂႃႇၸူးတူၺ်း ယဝ်ႉၵေႃႈ ယွၼ်းပိူဝ်းထူဝ်းၸွင်ႇလႆႈၶႃႈ။ ဢေႃႈ ပီႈတေၵၼ်လႄႈ တေႃႈလဵဝ်ၶႃႈၼႆႉ ၶႃႈပႂ်ႉၶဝ်လၢႆႉၶဝ်သျႄးဢိတ်းၼိုင်ႈ ပေႃးၶဝ်လၢႆႉၶဝ်သျႄးဢိတ်းၼိုင်ႈ တေႃႈလဵဝ်ၼႆႉ မီး 49 ပေႃးမီး 51 ၵေႃႉ ပေႃးမီးၵူၼ်းၶဝ်ႈတူၺ်း 51 ၵေႃႉ ဢူဝ်ႈ 52 ဢႃႈ လၢတ်ႈဢႃႈ ဢူဝ်ႇၶေႇ ယွမ်းဢဝ်ၼႄႇ ယွမ်းဢႃႈ ပေႃးမီး 52 ပေႃးမီး 52 ႁဝ်းတေပိုတ်ႇၽုၺ်ႇၶႂၢမ်းလပ်ႉ ဢၼ်ၼႆႉတေပဵၼ်ၶႂၢမ်း 14 14 ဢေႃႈ လီ ႁဝ်းတေပိုတ်ႇၽုၺ်ႇၶဵတ်ႉလပ်ႉဢႃႈၼႃႇ ပေႃးယွမ်းႁဝ်းပိုတ်ႇ ၶဵတ်ႉလပ်ႉၼႆႉ ပဵၼ်ၶဵတ်ႉလပ်ႉသုတ်းယွတ်ႈ တွင်းဝႆႉၼႃႇ တွင်းဝႆႉ ၵႂႃႇၸႂ်ႉၵပ်းလုၵ်ႈၵပ်းလၢၼ် မွၵ်ႇလုၵ်ႈမွၵ်ႇလၢၼ် လႆႈမူတ်း လႆႈသဵင်ႈမူတ်းဢႃႈၶႃႈ တွင်းဝႆႉၶႃႈ။ ပဵၼ်ဢႃႇယုၶဝ်ႈၶေႃႈ ဢႃႇယုၶဝ်ႈၶေႃႈ မိူၼ်တီႈႁဝ်းဝႃႈၼႃႇ ပေႃးၽႂ်ဢႃႇယုၶဝ်ႈၶေႃႈၼႆ တေမီးၵၢၼ်ယုၵ်ႉယၢႆႉ ပိၼ်ႇပႅင်ႇ တိူၼ်းတၢင်း တူၵ်းငၢၼ်း ၽိတ်းထဵင် လိူၵ်ႈလႃး ၶႃႈၾၼ်း မီးသႃႇရၽတ်းဢႃႈၼႃႇ ဢုပတ်ႉတိႁဵတ်ႇ ဢူဝ်ႇၶေႇ ၶွပ်ႈၶုၼ်းၼမ်ၼမ်ၶႃႈ တီႈသျႄးပၼ် ၵေႃႈတေလႆႈပိုတ်ႇၽုၺ်ႇၶႂၢမ်းလပ်ႉဢဝ်ၼႃႇ ၵူၼ်းၸၢႆးၵေႃႉလႂ်ၵေႃႈယဝ်ႉၼႃႇ ဢႃႇယုၼႃႇ လူင်းတႂ်ႈလူၺ်ႈ 2 ၼႃႇ 2 ၶူပ်ႇ 2 ပီ 12 ပီ 22 ပီ 32 ပီ 42 ပီ 52 ပီ 62 ပီ 72 ပီ 82 ပီ 92 ပီ 102 ပီၼႃႇ ဢၼ်လူင်းတႂ်ႈလူၺ်ႈ 2 တင်းသဵင်ႈၼၼ်ႉ ပေႃးပဵၼ်ၵူၼ်းၸၢႆးၼႃႇ ပီၼၼ်ႉပဵၼ်ပီဢႃႇယုၶဝ်ႈၶေႃႈ ၸၢင်ႈၸဵပ်းပူၺ်ႇ ဢုပတ်ႉတိႁဵတ်ႇ ၶျုၵ်ႉၶျိူၼ် ၼႃႇ မီးဢုပတ်ႉတိ ယုၵ်ႉယၢႆႉ ပိၼ်ႇပႅင်ႇ ၽိတ်းထဵင် ၵပ်းပီႈၼွင်ႉ ပေႃႇရိဝၢၼ်း လုၵ်ႈၼွင်ႉ တပႄး ပဵၼ်ၵႂႃႇလႆႈသဵင်ႈၶႃႈ။ ဢႃႇယုၶေႃႈၶေႃႈ ဢၼ်ၼႆႉ ၶႅတ်ႉလပ်ႉဝိၶျႃးၼႆႉၼႃႇ တွင်းဝႆႉၶႃႈ ၸႂ်ႉလႆႈတေႃႇၸူဝ်ႈၶႃႈၼႆႉ မွၵ်ႇလုၵ်ႈမွၵ်ႇလၢၼ်လႆႈၶႃႈ ပိူၼ်ႈသူႇမွၵ်ႇၵၼ်ၶႃႈၼႆႉ။ ၵႃႈၶႅတ်ႉဝိၶျႃးၼႆႉၵေႃႈ ၸႂ်ႉဝေႇလႃးႁဵၼ်း 1 ဝၼ်းၶႃႈၼႃႇ။ တႄႉၼႆႉ ၶႃႈမႃးယွႆႈသဵင်ႈဢဝ် ပေႃးပဵၼ်မၢၵ်ႇမႆႉၵေႃႈ ၶႃႈမႃးၵၼ်ႇဢဝ် ႁိုင်လိူဝ်ၵႃႈၼမ်ႉၵေႃႈ ၼမ်ႉၵေႃႈ ၶႃႈဢဝ်ၼမ်ႉၼႆႉၵၼ်ႇၵၼ်ႇဢဝ် လိူဝ်ၵႃႈသႂ် မိူၼ်ၼင်ႇၼမ်ႉၽဵတ်ႉၼၼ်ႉ ၼမ်ႉယွတ်ႈလဵဝ်ၵူၺ်းၶႃႈ ၶႃႈမႃးပၼ်ႇၼႃႇ။ ယဝ်ႉၵေႃႈ ၵူၼ်းၸၢႆး ဢႃႇယုလူင်းထၢႆႉလူၺ်ႈ 5 ၶႃႈ။ သင်ၵဵတ်ႇၼႃႇ ထႆးၶဝ်ဝႃႈ เบญจเพส လူင်းထၢႆႉလူၺ်ႈ 5 5 ၶူပ်ႇ 5 ပီ 15 ပီ 25 ပီ 35 ပီ ၸိူဝ်းၼႆႉ ဢႃႇယုၶဝ်ၶေႃႈသဵင်ႈသဵင်ႈၶႃႈ။ လႄႈ လူင်းထၢႆႉလူၺ်ႈ 5 ၼႆႉ ၸၢင်ႈၵိူတ်ႇဢုပတ်ႉတိႁဵတ်ႇ တၢႆႁူင် ၸၢင်ႈၾႅၼ်းလိူၵ်ႈ ၸၢင်ႈယုၵ်ႉယၢႆႉငၢၼ်း ပိၼ်ႇပႅင် မီးၵၢၼ်ပိၼ်ႇပႅင်ၼႂ်းၸီးဝိတ်ႉၶรั้งใหญ่ လူင်းထၢႆႉလူၺ်ႈ 5 လူင်းထၢႆႉလူၺ်ႈ 2 လူင်းထၢႆႉလူၺ်ႈ 5 လႄႈ တူဝ်သုတ်းထၢႆႉၶႃႈ လူင်းထၢႆႉလူၺ်ႈ 8 ၶႃႈ။ ဢၼ်ၼႆႉ ၵူၼ်းၸၢႆးၶႃႈၼႃႇ လူင်းထွမ်ႇလီလီၼႃႇ ၼႆႉၵူၼ်းၸၢႆးၶႃႈ။ ဢႃႇယုလူင်းထၢႆႉလူၺ်ႈ 8 ဢႃႇယု 8 ပီ 18 ပီ 28 ပီ 38 ပီ 48 ပီ ၸွမ်းၼႆႉ လူင်းထၢႆႉလူၺ်ႈ 8 တင်းသဵင်ႈၼႆႉ ဢၼ်ၼႆႉၵေႃႈ ဢႃႇယုၶဝ်ၶေႃႈၶႃႈ။ ပေႃးမိူဝ်ႈလႂ်ၵူၼ်းၸၢႆးၼႃႇ တွင်းဝႆႉၶႃႈၼႃႇ မွၵ်ႇလုၵ်ႈမွၵ်ႇလၢၼ် မွၵ်ႇပီႈမွၵ်ႇၼွင်ႉ မွၵ်ႇၵၼ်ၵႂႃႇၶႃႈ လႆႈၵုသူဝ်ႇၶႃႈၼႃႇ။ ဢမ်ႇလူဝ်ႇၵႂႃႇတူၺ်းပေႇတၢင်ႇတီႈလႂ်ၶႃႈ ႁူႉၵမ်းလဵဝ်ၶႃႈ။ ပေႃးတွင်းသၢမ်ၶေႃႈၼႆႉ ၵူၼ်းၸၢႆးဢၼ်ဢႃႇယုလူင်းတၢႆႉလူၺ်ႈ 2 5 8 ၸႂ်ႈႁူင်ထွင်းၶႃႈၼႃႇ 2 5 8 ၼႃႇ။ ပေႃးလူင်းထၢႆႉလူၺ်ႈ 2 5 8 ၼႃႇ ဢႃႇယုလူင်းထၢႆႉလူၺ်ႈ 2 5 8 ၼၼ်ႉ ပီၼၼ်ႉပဵၼ်ပီဢၼ်ၸူဝ်ႈၶဝ်ႈၶေႃႈ ၸၢင်ႈမီးၶတီႇၶႂၢမ်း မီးဢုပတ်ႉတိႁဵတ်ႇ ၸဵပ်းပူၺ်ႇ เสียชีวิต တၢႆႁူင် ယုၵ်ႉယၢႆႉပိၼ်ႇပႅင် တူၵ်းငၢၼ်း ဢူၵ်းႁၵ်း ဢမ်ႇသူမ်ဝၢင်ၼႂ်းၸီးဝိတ်ႉ ၽိတ်းၽၢတ်ႇ ၸဵင်ႉ ထုၵ်ႇယုမ်ႇငိုၼ်းၶိုၼ်း သုမ်းငိုၼ်း ၶၢတ်ႇတိုၼ်း တွင်းၼႆႉ တွင်းဝႆႉ ယႃႇပေႁဵတ်းၼႃႇ ယႃႇႁဵတ်းၵၢၼ်ၼင်ႇ ပဵၼ်ပီယၢမ်ႈလိူဝ်ပိူၼ်ႈၼႃႇ တွင်းဝႆႉၼႃႇ မွၵ်ႇလုၵ်ႈမွၵ်ႇလၢၼ် မွၵ်ႇပီႈၼွင်ႉၸၢဝ်းၶိူဝ်းတႆးၼႆႉ မၼ်းၵေႃႈၶိုၼ်ႈယႂ်ႇမႂ်ႇသုင် တွင်းဝႆႉ။ ပေႃးတူၵ်းပီၼၼ်ႉမႃး တေဢမ်ႇလူဝ်ႇၵႂႃႇတူၺ်းပေႇတၢင်ႇတီႈလႂ်ၵေႃႈႁူႉယဝ်ႉ။ ၸူဝ်ႈၵေႃႈၼႆႉ ၶဝ်ႈၶေႃႈၼွႆႉလႄႈ 25 လူးၼႆႉ ၼႆႁဵတ်းၸိူင်ႉၼၼ်ၼႃႇ ၼႃႇ။ ႁဵတ်းႁႃပီၼႆႉၼႆႉ ႁဵတ်းဢၼ်ပေႃးယူႇပေႃးၵိၼ်ၼႆႉၵေႃႈ ပေႃးဢမ်ႇႁဵတ်းႁၢင်ႈယႂ်ႇဢႃႈ ဢမ်ႇလူင်းတိုၼ်းၼမ်ဢႃႈ ႁဵတ်းၼႆၶႃႈၼႃႇ။ ဢၼ်ၼႆႉ သဵင်ႈသဵင်ႈ ၵႂႃႇတၢင်းၵႆဢမ်ႇၵႂႃႇ ယူႇႁိူၼ်းၼမ်လိူဝ်သေ ဢွၵ်ႇတၢင်းႁဵတ်းၼႆ တေလီဢႃႈ။ ယဝ်ႉ ၵမ်းၼႆႉမႃးတီႈမႄႈယိင်းဢႃႈ ၵမ်းၼႆႉမႄႈယိင်း မႄႈယိင်းႁဝ်းထွမ်ႇဝႆႉလီလီၶႃႈၼႃႈ။ မႄႈယိင်း ဢၼ်ယူႇၼႂ်းမိူင်းတႆးႁဝ်းၵေႃႈလီ မိူင်းထႆးၵေႃႈလီ ၵူႈမိူင်းမိူင်းၵေႃႈလီ သျႄးပၼ်ၵၼ်ၶႃႈ မွၵ်ႇပၼ်ၵၼ်ႁႂ်ႈႁူႉ။ မႄႈယိင်းၵေႃႉလႂ်ၵေႃႈလီၼႆႉ တေဢမ်ႇလႆႈၺႃး ၵူၼ်းၸၢႆးမႃးပႅတ်ႉလႅၼ် တေဢမ်ႇလႆႈၺႃး ဢူၺ်းၵေႃႉမႃးလွၵ်ႇလူင်း တေဢမ်ႇလႆႈၺႃး ပိူၼ်ႈမႃးၸူၵ်းဢႃႈ ႁဵတ်းၵၢၼ်ယဝ်ႉၵေႃႈ လူႉသုမ်းၶၢတ်ႇတိုၼ်း တေဢမ်ႇလႆႈၺႃး ဢုပတ်ႉတိႁဵတ်ႇ တေဢမ်ႇလႆႈတူၵ်းငၢၼ်း တေဢမ်ႇလႆႈမီးပၼ်ႁႃႁၢင်ႈၼၼ်ႉၼႆ ႁႂ်ႈလႆႈထွမ်ႇဝႆႉၶႃႈၼႃႈ မႄႈယိင်းၶႃႈ။ သျႄးပၼ်မႄႈယိင်းၼမ်ၼမ်ၶႃႈ။ ဢၼ်ၼႆႉတေထိုင်မႄႈယိင်းဢေႃႈ။ မႄႈယိင်းၵေႃႉလႂ်ၵေႃႈယဝ်ႉ ဢၼ်ဢႃႇယုလႆႈ လူင်းထၢႆႉလူၺ်ႈ 1 ၼႃႇ 1 ပီ 11 ပီ 21 ပီ ၼႃႇ ၸၢင်ႈၺႃးမဵၵ်ႉ ၺႃးၶူမ်ႇၶိုၼ်ႈ ၸိူဝ်းၼႆႉၼႃႇ 31 ပီ ယဝ်ႉၵေႃႈ 41 ပီ 51 ပီ 61 ပီ ၸိူဝ်းၼႆႉၶႃႈ။ ပီၸိူဝ်းၼႆႉ ပဵၼ်ပီဢၼ်တီႈမီးပၼ်ႁႃယႂ်ႇလူင်ၼမ်ၼမ်ၶႃႈ ၼၢင်းယိင်းၼႆႉၼႃႇ။ လူင်းထၢႆႉလူၺ်ႈ 1 ၶႃႈၼႃႇ။ ၵေႃႈၼႆႉ မႃးထႅင်ႈတူဝ် မီးၵူၼ်းဝႃႈ อย่างนั้นไม่ต้องทำงาน ၼႃႇ။ ႁဵတ်းၵၢၼ်လႆႈယူႇၶႃႈ တႄႇႁဝ်းဢမ်ႇႁဵတ်းဢၼ်သဵင်ႈ ႁဝ်းဢမ်ႇႁဵတ်းဢၼ်သဵင်ႈ ႁဝ်းႁဵတ်းၵၢၼ်ၶွင်ႁဝ်းပၵတိ မိူၼ်ႁဝ်းပဵၼ်လုၵ်ႈၼွင်ႉၵေႃႈ ထမ်းငၢၼ်းပၵတိ တႄႇႁဝ်းဢမ်ႇၵႂႃႇလူင်းတိုၼ်းၼင်ႇတီႈမၼ်းပဵၼ်ၶွင်ႁဝ်းဢႃႈ။ ပေႃးၵႂႃႇလူင်းတိုၼ်းပုပ်ႉ မၼ်းၵေႃႈ ၸဵင်ႉသုမ်း။ ပေႃးၼၼ်ၼႆႉ ႁဝ်းၵေႃႈႁဵတ်းလႆႈယူႇ ၵူၺ်းၵႃႈ ယႃႇပေႁဵတ်းဢၼ်မၼ်းပူၼ်ႉတူဝ်ႁဝ်းၵႂႃႇ ႁဵတ်းၼႂ်းဢၼ်ႁဝ်းၶွပ်ႇၶဵတ်ႇ ႁဝ်းၶူပ်ႉၶုမ်းလႆႈ ပွင်ႇၸႂ်ၶႃႈၼေႃႈ။ ပေႃးၼၼ် မႄႈယိင်းဢၼ်ဢႃႇယုလူင်းထၢႆႉလူၺ်ႈတူဝ် 4 ထႅင်ႈၶႃႈ။ ဢႃႇယု 4 ပီ 14 ပီ ၸၢင်ႈသေသူတ်းသေသိင်ႇၼၼ်ႉၼႃႇ 24 ပီ 34 ပီ 44 ပီ ၸိူဝ်းၼႆႉပဵၼ်ပီဢႃႇယုၶဝ်ႈၶေႃႈၶႃႈ။ ႁႂ်ႈလႆႈမီးသတိၼမ်ၼမ်။ ယဝ်ႉထႅင်ႈပီၶႃႈ ပီသုတ်းထၢႆႉ သမ်ရပ်ႉၼၢင်းယိင်းၶႃႈ ဢႃႇယုလူင်းထၢႆႉလူၺ်ႈ 7 ၶႃႈ။ ဢႃႇယု 7 ပီ 17 ပီ 27 ပီ 37 ပီ 47 ပီ 57 ပီ ၼႆႉပဵၼ်ဢႃႇယုၶဝ်ႈၶေႃႈၶႃႈ။ မႄႈယိင်းၼႆႉ မီးယၢင်ႇ 147 ၵူၼ်းၸၢႆးမီးယၢင်ႇ 258 ၼႃႇ။ ၵူၼ်းၸၢႆးၼႆႉ ဢႃႇယု 258 ႁႂ်ႈလႆႈလဝင်း လူင်းထၢႆႉလူၺ်ႈ 2 လူင်းထၢႆႉလူၺ်ႈ 5 လူင်းထၢႆႉလူၺ်ႈ 8 ပဵၼ်ဢႃႇယုၶဝ်ႈၶေႃႈ။ မႄႈယိင်းၼႆႉ လူင်းထၢႆႉလူၺ်ႈ 1 လူင်းထၢႆႉလူၺ်ႈ 4 လူင်းထၢႆႉလူၺ်ႈ 7 ႁႂ်ႈလဝင်း 147 ၵူၼ်းၸၢႆး 258 မႄႈယိင်း 147 ႁႂ်ႈလႆႈလဝင်း။ ဢၼ်ၼႆႉ မွၵ်ႇပီႈမွၵ်ႇၼွင်ႉ မႅပ်ႇဢူၺ်းၵေႃႉဢူၺ်းသႄႈ ဢဝ်ဝႆႉသွၼ် ဢဝ်ဝႆႉမွၵ်ႇပၼ် ၵူၼ်းဢၼ်ႁဝ်းမိုတ်ႈၵိုဝ်းၸမ်ၸႂ် ယႃႇပေလၢတ်ႈၵႂႃႇပႆလူၺ်ႈၼႃႇ။ ၵမ်းတေၺႃးလႃႇ မိူၼ်ႁဝ်းသိၼ်းသေမိူဝ်ႈၵႆႈၼႃႇ ၺႃးလႃႇ ၺႃးလႃႇၵေႃႈပဵၼ်ႁၢင်ႈၵႃႈ ႁဝ်းၶႂ်ႈႁႂ်ႈပီႈၼွင်ႉတႆးႁဝ်းလႆႈႁူႉပိၺ်ႇၺႃႇ ၶႂ်ႈပီႈၼွင်ႉတႆးလႆႈၶိုၼ်ႈယႂ်ႇ လႃႇၵႃႈၼႆႉၵေႃႈ ဢမ်ႇပဵၼ်သင်ၶႃႈ။ ပေႃးၵူၼ်းလႃႇႁဝ်းၵေႃႈ ပီႈၼွင်ႉတႆးႁဝ်း ၶိုၼ်ႈယႂ်ႇတႃႇ ႁႃႈၵေႃႉ 10 ၵေႃႉ 100 ၵေႃႉ 1000 ၵေႃႉ မိုၼ်ႇၵေႃႉ သႅၼ်ၵေႃႉၼႆ ႁဝ်းပေႉၸႂ်ႁႂ်ႈပိူၼ်ႈလႃႇ။ တႆးတေႃႇတႆးလႃႇၵၼ်ၼႆႉ ႁႂ်ႈပိူၼ်ႈပေႃးယွင်ႈဢၢမ်း တင်းၵမ်ႇၽႃႇၵႃႈဝႃႈ တႆးတေႃႇတႆးၼႆႉ ၶဝ်ၵႄႈၼႃႇ ၶဝ်လႃႇၵၼ်ၶိုၼ်းၼႆႉ ႁႂ်ႈပိူၼ်ႈပေႃးယွင်ႈဢၢမ်းဢႃႈ။ ပေႃးတႆးၼိုင်ႈၵေႃႉလႃႇၶႃႈၼိုင်ႈၵမ်းၼႆႉ လႃႇတႆးၼင်ႇၵၼ်ၼႆႉ ႁႂ်ႈတႆးပေႃးၶိုၼ်ႈယႂ်ႇ ႁႃႈၵေႃႉ 10 ၵေႃႉ လိူဝ်ၵေႃႉလႃႇၶႃႈၼႆႉ ၵေႃႉတေႃႇ 10 ၶႃႈယွမ်းဢႃႈ။ ၵေႃႉတေႃႇသွင်ၵေႃႈ ၶႃႈယွမ်းဢႃႈ။ ၵူၼ်းတႆးလႃႇၶႃႈၵေႃႈ ၵူၼ်းဢၼ်တႆးဢၼ်ထွမ်ႇယိၼ်းၶႃႈၼႆႉ ၶိုၼ်ႈယႂ်ႇသွင်ၵေႃႉၼၼ်ႉၼႆႉ ၶႃႈယွမ်းၵမ်းလဵဝ်။ ယွမ်းႁႂ်ႈၶဝ်လႃႇၶႃႈၵေႃႈ မၼ်းတႆးတေၶိုၼ်ႈယႂ်ႇသွင်ၵေႃႉၼႆႉၶိုၼ်းၼႃႇ။ ၶႃႈယွမ်းႁႂ်ႈတႆးတေႃႇတႆးလႃႇၶႃႈ ပိူဝ်ႈႁႂ်ႈတႆးတေႃႇတႆးၶိုၼ်ႈယႂ်ႇ။ ပေႃးၶဝ်လႃႇၶႃႈလႄႈ ၶဝ်မီးၸီးဝိတ်ႉလီ တႆးဢၼ်ထွမ်ႇယိၼ်းၵႂႃႇၶိုၼ်ႈယႂ်ႇၼႆႉ ၶႃႈယွမ်းႁႂ်ႈၶဝ်လႃႇ။ ပေႃးၶဝ်လႃႇလႄႈ ၸီးဝိတ်ႉၶဝ်မိူၼ်ၵဝ်ႇၼႆႉ ၵဵပ်းသူပ်းပႆၵိၼ်ၶဝ်ႈဢေႃႈလႃႈ။ ပေႃးတႆးတေႃႇတႆးလႃႇၵၼ်ၼႆႉ ၵူၼ်းတင်းၵမ်ႇၽႃႇၼႆႉ ပိူၼ်ႈတေယုၵ်ႉယွင်ႈမိူၼ်ထိမ်းမူပၢၼ်ႇ တိတ်းထမ်ႈၼၢင်းၼွၼ်းၼႆႉၶႃႈၼႃႇ။ လူဝ်ႇလႃႇၵၼ်ၼမ်ၼမ်ဢေႃႈ။ ပေႃးလႃႇၵၼ်ၼႆႉ ၶိုၼ်ႈယႂ်ႇၸိူင်ႉၼၼ်။ သျႄးထီးဝီးတင်းၵမ်ႇၽႃႇၼၼ်ႉ လီလႃႇၵၼ်ၼေႃႈ။ ပေႃးလႃႇၵၼ်ၼႆႉ ပိူၼ်ႈသျႄးတင်းၵမ်ႇၽႃႇ ပိူၼ်ႈယုၵ်ႉယွင်ႈၸိူင်ႉၼၼ်ၼႆႉ ဢမ်ႇဢၢႆပိူၼ်ႈၼႃႇ။ ၵႂႃႇတူၵ်းဝၢၼ်ႈမိူင်းလႂ်ၵေႃႈယဝ်ႉ ပေႃးလၢတ်ႈၵႂၢမ်းတႆးၼႆႉ ႁဝ်းဢမ်ႇဢၢႆ။ ၵူၺ်းၵႃႈ တႆးတေႃႇတႆးလႃႇၵၼ်ၼႆႉ ႁဝ်းဢၢႆၼႃႇ။ ဢၢႆၼႃႇ ဢၢႆၼႃႇ တႆးတေႃႇတႆးလႃႇၵၼ်ၼႆႉ။ ႁဝ်းၵႂႃႇတူၵ်းမိူင်းလႂ် ႁဝ်းလၢတ်ႈၵႂၢမ်းတႆး ႁဝ်းဢမ်ႇဢၢႆ။ ၵူၺ်းၵႃႈ တႆးတေႃႇတႆး ၶိုၼ်းမႃးလႃႇၵၼ်ၼႆႉ ဢၢႆ ဢၢႆၼႃႇ ဢၢႆ ဢၢႆ ဢူဝ်ႈ ဢၢႆ။ ယဝ်ႉၼေႃႈ ႁဝ်းတေသရုပ်ႉဢဝ်ၶႃႈၼႃႇ။ ပေႃးၽႂ်ၶႂ်ႈတိတ်းတေႃႇႁဝ်းၼႆၵေႃႈ မၢႆၽူင်းၶႃႈ ၶဵၼ်ဝႆႉၶႃႈ။ တေၶဵၼ်မႃးၵေႃႈ ႁဝ်းဢဝ်ပျႃးၼႆၵေႃႈလႆႈၶႃႈၼႃႇ။ လၢတ်ႈသွင်လၢတ်ႈ။ မၢႆၽူင်းၶႃႈ 065 ၼႃႇ 6699 363။ ၽႂ်ၶႂ်ႈတူၺ်းတူင်ႇၸိၼ်းၵပ်းသိၼ်ႇသႄႇၼႃႇ တိတ်းတေႃႇမႃးတီႈမၢႆၽူင်းၼႆႉၶႃႈ 065 6699 363 ၶႃႈ။ ထွမ်ႇတူၺ်းထႅင်ႈၵမ်းၶႃႈၼႃႇ။ ၽႂ်ၶႂ်ႈတိတ်းတေႃႇ ၶျိူၼ်းၵႂႃႇၸတ်းႁူင်းၸုၺ်ႉ ဢမ်ႇၼၼ်ၵေႃႈ တူတူင်ႇၸိၼ်းၵပ်းသိၼ်ႇသႄႇ ၵေႃႈတိတ်းတေႃႇမႃးလႆႈၶႃႈ မၢႆၽူင်း 065 6699 363 ယူႇတီႈၵဵင်းမႆႇၶႃႈ ယူႇတီႈဢမ်းၽိူဝ်းမႄႈလိမ်းၶႃႈ။ ၸႂ်ႈလႃႈ ၶဝ်ႈမႃးယူႇထႅဝ်ၼႆႉ ယူႇထႅဝ်ၼႆႉၼၼ်ႉလႄႈ။ ဢူဝ်ႇၶေႇ တီႈ ဢူဝ်ႇၶေႇ မၢႆၽူင်းၵေႃႈလႆႈၶႃႈယဝ်ႉၼေႃႈ။ ယဝ်ႉႁဝ်းဢၢၼ်ႇတူၺ်းၶႃႈလူး။ ဢၼ်ၽႂ်ယၢင်ႇၼၼ်ႉ ဢမ်ႇဢၢၼ်ႇၼႃႇၶႃႈယဝ်ႉ ၵူၼ်းလၢဝ်ၼမ်ၼႃႇၼႆႉၼေႃႈ ဢၢၼ်ႇၵေႃႈၸႂ်လဵၵ်ႉၸႂ်ၼွႆႉ။ ၶဝ်ထၢမ်ၼၼ်ႉၼႃႇ ယူႇထႅဝ်လႂ်ၶႃႈ။ မႂ်ႇသုင်ၶႃႈၼႃႇ ပေႃးၼၼ်ၵေႃႈ ႁဝ်းသိၼ်ႇသႄႇ သိၼ်ႇသႄႇ တေဝႃႈမႂ်ႇၵေႃႈဢမ်ႇၸႂ်ႈ ႁဝ်းၵေႃႈ တူၺ်းပေႇတၢင်ႇၵလႃး ၸတ်းႁူင်းၸုၺ်ႉမႃးလႆႈႁိမ်း 10 ပီဢႃႈ။ ယဝ်ႉၵေႃႈ ၵႂႃႇႁဵၼ်းၵေႃႈ သဵင်ႈငိုၼ်းၼႆႉ ပေႃးလူမ်လူမ်တင်းသဵင်ႈၵေႃႈ ၵူႈမဵဝ်းမဵဝ်းၼႃႇ ၵေႃႈႁိမ်း 5 လၢၼ်ႉပၢႆဢႃႈ။ တႄႇၵႃႈႁူင်းၸုၺ်ႉၵႃႈၼႆႉ ၶႃႈၸႂ်ႉဝေးလႃးၵႂႃႇႁဵၼ်း 3 ပီၵႃႈၼႃႇ ၸူမ်းမႃးမႂ်ႇမႂ်ႇၼႆႉ ႁပ်ႉပွႆႉမႃး ဢၼ်ၼႆႉၼႆႉ သဵင်ႈ 3 လၢၼ်ႉပၢႆ 3,650,000 ဢၼ်ၼၼ်ႉၵေႃႈ မီးဝႂ်ပရၵၢတ်ႇမူတ်းၶႃႈ။ ယဝ်ႉၵေႃႈ တဵမ်ထူၼ်ႈၼေႃႈၶႃႈၼေႃႈ။ ယဝ်ႉၵေႃႈ မႂ်ႇသုင်ယိၼ်းလီၼမ်ၼမ်ၶႃႈ။ ပေႃးပၼ်ႁႅင်းၸႂ်ၵေႃႈ ဝၼ်းၼႃႈမႃး ဢမ်ႇၼၼ်ၵေႃႈ ဝၼ်းလႂ်ဝၼ်းလင် ပေႃးတၼ်းမႃး မီးၶၢဝ်းယၢမ်းမႃးၵေႃႈ မႃးပၼ်ႁူဝ်ၶေႃႈမႂ်ႇၶႃႈၼေႃႈ လုင်းမေႃၼေႃႈ။ ဢေႃႈၶႃႈ။ ပေႃးၵေႃႈ မႃးပၼ်ၼမ်ႉႁူႉမႂ်ႇ ပီႈၼွင်ႉတႆးႁဝ်း ၶိုၼ်ႈယႂ်ႇမႂ်ႇသုင်လႆႈၵွၼ်းၶေႃ ဝၼ်းၼိုင်ႈ ၸဝ်ႉၸဝ်ႉႁေၶႃႈ။ သႃႇ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈတၢင်းႁူႉမႂ်ႇမႂ်ႇ မိူဝ်ႈၼႆႉၵေႃႈ သြႃႇၸိၼ်းသႄႇ ပဵၼ်တူင်ႇၸိၼ်းၶႃႈၼေႃႈ ပဵၼ်တၢင်ႇမိူင်းၶႄႇၶႃႈ ၵေႃႈလၢတ်ႈလေႃးၵႂၢမ်းတႆးၽွင်ႈ ထႆးၽွင်ႈ မိူၼ်ၶႃႈၶႃႈ ၶႃႈၵေႃႈ မိူဝ်ႈလၢတ်ႈမႂ်ႇမႂ်ႇၵေႃႈ လေႃးၸိူင်ႉၼၼ်ၶႃႈ ၵေႃႈၽိုၵ်းၵႂႃႇလွႆးလွႆး မိူဝ်ႈလဵဝ်ၵေႃႈ ၶႃႈၵေႃႈ သတိ သတိယူႇ မိူဝ်ႈလၢတ်ႈၼၼ်ႉ မၢင်ၵမ်းမၢင်ၶေႃႈၵေႃႈ တိုၵ်ႉပႃးယူႇၶႃႈ ၵႂၢမ်းတႆးၵေႃႈ တိုၵ်ႉပႃး လႆႈသတိႁဵတ်းလၢတ်ႈ မိူဝ်ႈၶႃႈလၢတ်ႈမႂ်ႇၵေႃႈ မိူၼ်ၼၼ်ၶႃႈ လႄႈၵေႃႈ မၼ်းၸဝ်ႈတိုၵ်ႉၵႂႃႇ လုၵ်ႉမိူင်းလူင်မႃး ယူႇမိူင်းလူင်ၶႃႈ ၵေႃႈမႃးထိုင်ၵႃႈၼႆႉၵေႃႈ ၶႃႈၵေႃႈ ယွၼ်းႁႂ်ႈၸဝ်ႈမႃးပၼ်တၢင်းႁူႉပီႈၼွင်ႉႁဝ်း မႃးဢွၵ်ႇလၢႆးၵၢၼ်ၸွမ်းၶႃႈ မိူဝ်ႈၼႆႉၸဝ်ႈၵေႃႈ လိုဝ်ႈၵၢၼ်လိုဝ်ႈငၢၼ်းႁေ မႃးပၼ်ၶၢဝ်းယၢမ်းၼႆၵေႃႈ ၵျေးၸူးယႂ်ႇတႄႉတႄႉၶႃႈ။ ဝၼ်းၼႃႈမႃး ပေႃးဝႃႈႁဝ်းၶႃႈ လႆႈမီးၶၢဝ်းယၢမ်းၼႃႇ ပေႃးၸဝ်ႈတၼ်းၼႆ ႁဝ်းၶႃႈတေႁွင်ႉမႃးထႅင်ႈ။ ဢၼ်ႁဝ်းၶႃႈၶႂ်ႈႁူႉၼႆႉ မီးထႅင်ႈတင်းၼမ်ၶႃႈ။ လွင်ႈႁူင်ၸုၺ်ႉၼႆႉ ပီႈၼွင်ႉတႆးႁဝ်းၵေႃႈ ၵူၼ်းႁူႉၵေႃႈ ဢမ်ႇပႆႇၼမ်။ မၼ်း ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉၸိူင်ႉၼႆၶႃႈ။ ပိူၼ်ႈၸႂ်ႉႁူင်ၸုၺ်ႉ တူၺ်းတႃႇတေႁဵတ်းဝၢၼ်ႈမိူင်း တႃႇတေႁဵတ်းၵၢတ်ႇ တႃႇတေႁဵတ်းႁိူၼ်း တႃႇတေတင်ႈၶွမ်ႇပၼီႇ ၵူႈမဵဝ်းၵူႈမဵဝ်းၶႃႈၼႃႇ ပိူၼ်ႈတူၺ်းၸိူင်ႉၼႆၶႃႈ။ ဢၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇၵေႃႈ တေႃႈလဵဝ်ၼႆႉၵေႃႈ ၵူၼ်းတူၺ်းၸိူင်ႉၼႆၶႃႈၼၼ်ႉ။ ဢေႃႈ ၵေႃႈမီး ၵူၼ်းတူၺ်းၸိူင်ႉၼႆၶႃႈ။ မီးၶႅပ်းႁၢင်ႈပၼ်တူၺ်းၶႃႈ ဢၼ်ဢမေႇရိၵၢၼ်ႇၼႃႇ။ ပဵၼ်ၸွမ်ၸိုင်ႈလူင်မိူင်းဢမေႇရိၵၢၼ်ႇၵေႃႈ တေႃႈလဵဝ်ၶႃႈၼႃႇ။ ၵမ်း ၵမ်း ထူၼ်း ထၢမ်ၼႃႇၶႃႈၼႃႇ။ ႁႄႇလူဝ်ႇၶႃႈ။ မၼ်းၸဝ်ႈတူၺ်းၸိူင်ႉၼႆၶႃႈ။ မၼ်းၸဝ်ႈတေပေႉၼႂ်းမိူင်း တေလိူၵ်ႈတင်ႈၵေႃႈ တူၺ်းၸိူင်ႉၼႆၶႃႈ။ တေတူၺ်း ဢေႃႈ ၵမ်းၵွၼ်ႇၶႃႈၼႃႇ ဢမ်ႇပႆႇတၼ်း တူၺ်းၼႃႇၶႃႈ။ ႁဝ်းၶႃႈဝႃႈ ၸႂ်ႈဝႃႈ ပႆႇတၢင်ႇဢၼ်တႅမ်ႇတႅမ်ႇၶႃႈ သုင်တႄႉတႄႉၶႃႈဢေႃႈ။ သုင်မိူၼ်ၼႂ်းလုမ်ႈၾႃႉၼႆႉ မိူင်း 7-Eleven ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈတူၺ်းၶႃႈဢေႃႈ။ 7-Eleven ၸဝ်ႈသူ CP ၼႃႇ။ ၵေႃႈ ႁဝ်းၶႃႈ ယိၼ်းလီယိၼ်းၸူမ်းၶႃႈ တီႈမၼ်းၸဝ်ႈ လႆႈသလႃႇဝေးလႃး ဢဝ်ၶၢဝ်းယၢမ်းသုၼ်ႇတူဝ် ႁႂ်ႈမႃးဢွၵ်ႇမႃးလၢတ်ႈ ႁဝ်းၶႃႈ ၶတ်းၸႂ်ထွမ်ႇၼေႃႈ။ ပွင်ႇၽွင်ႈ ပွင်ႇၽွင်ႈၼႃႇ မၼ်းလေႃးၵၼ် ၼႆၶႃႈ ၼႆၶႃႈ တူဝ်ႇၼၼ်ႇထရမ်ႉၶႃႈ။ ဢၼ်ၼႆႉၶႃႈၼႃႇ တေပၼ်တူၺ်းၶႃႈ။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼၼ်ႇထရမ်ႉၶႃႈ။ သမႆၼၼ်ႉ ထမ်းထုရၵိတ်ႉယူႇသိင်ႇၵပူဝ်ႇ ပေႃးလႆႈၸဵင်ႇဢဝ်ၶႃႈ။ ယဝ်ႉၵေႃႈ လႆႈၶျိူၼ်းသိၼ်ႇသႄႇၼႆႉ ၵေႃႉၼႆႉ သိၼ်ႇသႄႇတႃႇတပ်ႉလူၵ်ႈၼႆႉ ၶဝ်သွင်ၵေႃႉပေႃႈလုၵ်ႈ ၶဝ်သိၼ်ႇသႄႇသွင်ၵေႃႉၼႆႉ လႆႈမႃး ၵႂႃႇၸတ်းႁူင်းၸုၺ်ႉပၼ် ပရထႃးၼႃးထိပေႃးတီး တူဝ်ႇၼၼ်ႇထရမ်ႉ ၸၢၵ်ႇထုရၵိတ်ႉပေႃးလႆႈၸဵင်ႇၼႆႉ ၵၢႆပဵၼ်ၶိုၼ်ႈယႂ်ႇမႂ်ႇသုင်လႄႈ လႆႈပဵၼ်ပရထႃးၼႃးထိပေႃးတီး ၶွင်သႁရတ်ႉဢမေႇရိၵႃႇ တေႃႇထိုင်တေႃႈလဵဝ်ၼႆႉၶႃႈ။ ဢၼ်ၼႆႉၶိုဝ်းႁူင်းၸုၺ်ႉၶႃႈ။ ၶဝ်ဢဝ်လၵ်းထၢၼ်ၼႄဝႃႈ ပဵၼ်ႁူဝ်ပဝ်ႈလူင် ပရထႃးၼႃးထိပေႃးတီး တူဝ်ႇၼၼ်ႇထရမ်ႉ ပဝ်ႈလူင် မိူင်းဢမေႇရိၵႃႇၼႆႉၼႃႇ ပိူၼ်ႈယင်းသူၼ်ၸႂ် ပိူၼ်ႈႁဵတ်းပၢႆးမၢၵ်ႈမီး မိူဝ်ႈပိူၼ်ႈၼႃႈတေၶိုၼ်ႈပဵၼ်ၸွမ်ပွင်ၸိုင်ႈ တေပဵၼ်ႁူဝ်ပဝ်ႈၼႆႉၼေႃႈ ၵေႃႈလႆႈၵႂႃႇႁွင်ႉ သိၼ်ႇသႄႇ ၸုၺ်ႉၼႆႉ ႁွင်ႉသိၼ်ႇသႄႇၼႆႉၵၼ်ၼႃႇ ၵႂႃႇၸတ်းပၼ် မႃး သိၼ်ႇသႄႇ ၸၼ်ႉသုင် ပိူၼ်ႈႁွင်ႉဝႃႈ လုမ်ႈၾႃႉၼၼ်ႉၼႃႇ။ တီႈႁဝ်းလႆႈၵႂႃႇႁဵၼ်းမႃးၼႆႉ ထႆးၼႆႉ ၶဝ်ႁွင်ႉလရတပ်ႉလူၵ်ႈၼႆႉၼေႃႈ။ ၵေႃႈတၢင်းတႆးႁဝ်းၵေႃႈဝႃႈ ၸၼ်ႉလုမ်ႈၾႃႉၼၼ်ႉၶႃႈၼႃႇ။ ပဵၼ်ၵူၼ်းႁူႉတႄႉ မေႃတႄႉႁေၵေႃႈ ပိူၼ်ႈၵေႃႈလႆႈၵႂႃႇတူၺ်းပၼ် ၸဝ်ႈၵေႃႈလႆႈၶိုၼ်း ၵႂႃႇသိုပ်ႇႁဵၼ်းမႃး တင်ႈတူဝ်လႆႈၼႃႇ။ ဢွင်ႇမႅင်ႇၵူႈမဵဝ်း ဢွင်ႇမၢၼ်ၵူႈမဵဝ်း လိူၵ်ႈတင်ႈၵေႃႈလႆႈပေႉပိူၼ်ႈ ၵၢၼ်မၢၵ်ႈမီးၵေႃႈၶိုၼ်းႁိူဝ်ႈႁိူင်းပိူင်းသႂ်ၼႃႇၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ပွင်ႇဝႃႈ ႁဝ်းၶႃႈၸူၵ်ႈလီၶႃႈ ပီႈၼွင်ႉတႆးႁဝ်း ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ႁူႉမႃးမေႃမႃးၵေႃႈ ႁႂ်ႈဢွၵ်ႇမႃးလၢတ်ႈၵၼ် ႁႂ်ႈၵႆႉၵႆႉမႃးဢုပ်ႇမႃးလၢတ်ႈၼႃႇ ႁဝ်းၶႃႈတေလႆႈတၢင်းႁူႉ ၸွမ်းၶဝ်ၸဝ်ႈ ႁဝ်းၶႃႈၵေႃႈၶႂ်ႈႁူႉ ၼေႃႈ။ ဢၼ်ႁဝ်းၶႃႈမေႃၼႆႉ ဢိတ်းဢွၼ်ႇၵူၺ်းၼႃႇ၊ ဢၼ်ပိူၼ်ႈမေႃၼႆႉ ပိူၼ်ႈမေႃၼမ်ၼႃႇ။ ပေႃးဝႃႈတႅၵ်ႈၵၼ်တူၺ်းၵေႃႈ ႁဝ်းၼႆႉပဵၼ်လႅင်းႁိင်ႇႁွႆႈၼႃႇ၊ ပိူၼ်ႈသမ်ႉပဵၼ်လႅင်းလိူၼ်ၼၼ်ႉၼႃႇ၊ လိူၼ်လႅင်းၼႃႇ၊ သၢႆလိူၼ်လႅင်း မိူၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် တၢင်းႁူႉၼႂ်းၵမ်ႇၽႃႇၼႆႉ မၼ်းဢမ်ႇသုတ်းဢမ်ႇသဵင်ႈလႆႈ၊ မၼ်းမီးတီႈတိုၵ်းလႆႈၼႃႇ။ ႁဝ်းၶႃႈၵႂႃႇယွၼ်း ႁႂ်ႈၸဝ်ႈဝႆႉၶၢဝ်းယၢမ်းႁေ မႃးလၢတ်ႈၵၼ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်းၼႃႇ။ ၶွပ်ႈၸႂ်တႄႉတႄႉၶႃႈ၊ ၵျေးၸူးယႂ်ႇတႄႉတႄႉၶႃႈ။ လႆႈထွမ်ႇလႆႈငိၼ်းမိူၼ်ၵၼ်ၶႃႈၼေႃႈ။ သင်ဝႃႈ ၶႂ်ႈတွင်ႈထၢမ်မႃး ဢၼ်လႂ်ပွင်ႇ ဢၼ်လႂ်ဢမ်ႇပွင်ႇၸႂ် လႄႈ ၶႂ်ႈထၢမ်မႃး လွင်ႈၸဝ်ႈၵဝ်ႇ ၵိူတ်ႇထၢတ်ႈဢီႈသင် ပဵၼ်ရႃႇသီႇဢီႈသင် တူဝ်ပိုင်ႈတူဝ်သတ်း ပဵၼ်ဢီႈသင်ၼႆၵေႃႈ ၸဝ်ႈပၼ်ဝႆႉ ပိူဝ်ႇထူဝ်းၼၼ်ႉၼႃႇ ၵပ်းသိုပ်ႇတူၺ်းၵၼ်ၼႃႇ။ ၶႂ်ႈႁွင်ႉမိူဝ်းတူၺ်း တီႈႁေႃတီႈႁိူၼ်း ၽုၺ်ႇလၢၼ်ႉမႂ်ႇ ၶၢႆၶူဝ်းၶၢႆလဵင်းႁႃႉ ဢၼ်ပိုတ်ႇပၢႆးမၢၵ်ႈမီး ၵႃႉၶၢႆ ၵူႈလွင်ႈၵူႈမဵဝ်း ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင် တေမၢၵ်ႈတေမီးၼၼ်ႉၵေႃႈ ပေႃႈမႄႈပီႈၼွင်ႉၶဝ် ႁွင်ႉၸဝ်ႈလႆႈၶႃႈ။ ႁွင်ႉၸဝ်ႈမိူဝ်းတီႈႁိူၼ်းႁေ တီႈလၢၼ်ႉႁေ တေလႆႈဢုပ်ႇၵၼ်ဝႃႈ ႁဵတ်းၸိူင်ႉႁိုဝ် ႁႂ်ႈလီလိူဝ်ၵဝ်ႇၼၼ်ႉၼေႃႈ၊ လီယဝ်ႉလီထႅင်ႈ လူၺ်းယဝ်ႉလူၺ်းထႅင်ႈ မီးယဝ်ႉမီးထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈၼၼ်ႉၼႃႇ။ ၼင်ႇႁိုဝ်ႁဝ်းတေၵျႃႉ ၼင်ႇႁိုဝ်ႁဝ်းတေမၢၵ်ႈမီး ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်ၸွမ်းၵမ်ႇၽႃႇၼၼ်ႉ ႁဝ်းၶႃႈမီးၵူၼ်းႁူႉၸိူင်ႉၼႆ မႃးပေႃႇမႃးပၼ်ပဵၼ်ပီႈၼွင်ႉတႆးႁဝ်းၼႆၵေႃႈ ႁဝ်းၶႃႈၸူမ်းတႄႉတႄႉၶႃႈ။ မိူဝ်ႈၼႆႉၵေႃႈ လႆႈယွၼ်းဢၶႂၢင်ႉႁႂ်ႈၸဝ်ႈမႃးဢုပ်ႇ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၵေႃႈ လႆႈႁူႉလႆႈငိၼ်းၵႂႃႇယဝ်ႉၼေႃႈ။ ၶႃႈ သြႃႇၶူးမိူင်းလီၵေႃႈ တူဝ်တႅၼ်းပေႃႈမႄႈပီႈၼွင်ႉၶဝ် ၵျေးၸူးတၢင်ႇမၼ်းၸဝ်ႈတႄႉတႄႉၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ ၶႃႈ မႂ်ႇသုင်ၶႃႈ။ ဝၼ်းၼႃႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။